ၼင်ႈဢၼတ်ႉတဝိပတ်ႉသၼႃႇၽႃႇဝၼႃႇ ႁႃႁၼ်ယွတ်ႈထမ်းဢၼတ်ႉတ 2 ၸူဝ်ႈမူင်းတဵမ်။ ၵွၼ်ႇတေၼင်ႈပတိပတ်ႉၵူႈၵမ်းၼႆ ၶႃႈႁဝ်းၽွမ်ႉၵၼ်ဝႆႈသႃ ရတၼႃႇသၢမ်ၸဝ်ႈၵွၼ်ႇ။ ပုတ်ႉထင်ႇ တီႈပုတ်ႉထၸဝ်ႈၼၼ်ႉ ပူႇၸေႇမိ ႁဝ်းၶႃႈဝႆႈၶႃႈဢေႃႈ။ သႃႇ ထမ်ႇမင်ႇ တီႈထမ်ႇမၼတ်ႉတၸဝ်ႈၼၼ်ႉ ပူႇၸေႇမိ ႁဝ်းၶႃႈဝႆႈၶႃႈဢေႃႈ။ သႃႇ သင်ႇၶင်ႇ ဢရိယပႅတ်ႇၸဝ်ႈၼၼ်ႉ ပူႇၸေႇမိ ႁဝ်းၶႃႈဝႆႈၶႃႈဢေႃႈ။ သႃႇ တေႃႇသိုပ်ႇၵႂႃႇ ႁဝ်းတေလႆႈလူႇၶၼ်ႇထႃႇႁႃႈပိူင် တီႈၽြႃးတြႃးသင်ႇၶႃႇၵွၼ်ႇ။ ဢိမႃႇႁင်ႇ ဢတ်ႉတၽႃႇဝင်ႇ ပုတ်ႉထသ်သ ပရိၸ်ႉၸႃႇမိ။ ၵႃႈတီႈ ၶၼ်ႇထႃႇ ႁႃႈပိူင် တီႈၺႅပ်ႈၼႆႉ လူႇတၢၼ်းပုတ်ႉထၸဝ်ႈႁဝ်းဢေႃႈ။ ဢိမႃႇႁင်ႇ ဢတ်ႉတၽႃႇဝင်ႇ ထမ်ႇမသ်သ ပရိၸ်ႉၸႃႇမိ။ ၵႃႈတီႈ ၶၼ်ႇထႃႇ ႁႃႈပိူင် တီႈၺႅပ်ႈၼႆႉ လူႇတၢၼ်းထမ်ႇမၸဝ်ႈႁဝ်းဢေႃႈ။ ဢိမႃႇႁင်ႇ ဢတ်ႉတၽႃႇဝင်ႇ သင်ႇၶသ်သ ပရိၸ်ႉၸႃႇမိ။ ၵႃႈတီႈ ၶၼ်ႇထႃႇ ႁႃႈပိူင် တီႈၺႅပ်ႈၼႆႉ လူႇတၢၼ်းဢရိယသင်ႇၶႃႇၸဝ်ႈႁဝ်းဢေႃႈ။ တေႃႇသိုပ်ႇၵႂႃႇ ႁဝ်းၶႃႈဢွၼ်ၵၼ် ၼပ်ႉႁူဝ်လူင်း တီႈပုၼ်ႇၺႃႇၵေႃးပၼ်ႇတေႃး ဢရိယၽႄႇၸဝ်ႈၵူႈၸဝ်ႈၸဝ်ႈၵွၼ်ႇ။ ဢရိယၸဝ်ႈၵူႈၸဝ်ႈၸဝ်ႈၶႃႈ ၼႂ်းယၢမ်းမိူဝ်ႈလႂ်ၵေႃႈလီ ဢၼ်ၶႃႈႁဝ်းဢမ်ႇႁူႉသေလႄႈ တၢင်းၵၢမ်ႇလူင်သၢမ်ပိူင် လႆႈဝူၼ်ႉၽိတ်း လႆႈလၢတ်ႈၽိတ်း လႆႈႁဵတ်းၽိတ်းမႃးၸိူဝ်းၼၼ်ႉ ၶႅၼ်းတေႃႈ ပူတ်းပွႆႇဝၢင်း ၶႂၢင်းပၼ်ၶႃႈႁဝ်းၶဝ် ယႃႇႁႂ်ႈပဵၼ် ဢၼ်ႇတရၢႆးလူင် ဢၼ်ႁႄႉတပ်ႉ မၵ်ႉၽူဝ်ႇၼိပ်ႉပၢၼ်ႇၼၼ်ႉ သၵၼ်ႇတိၶၼေႃး။ မၼေႃးၵမ်ႇမင်ႇ ဝၸီႇၵမ်ႇမင်ႇ ၵႃႇယၵမ်ႇမင်ႇ ၸႂ်ဢမ်ႇႁူႉလႄႈ ဝူၼ်ႉၽိတ်း သူပ်းလၢတ်ႈၽိတ်း တူဝ်ႁဵတ်းၽိတ်း ၽိတ်းမႃးတီႈ ဢရိယၸဝ်ႈၵူႈၸဝ်ႈၸဝ်ႈ ဢၼ်ပူၼ်ႉၵႂႃႇ မဵတ်ႉႁိၼ်မဵတ်ႉသၢႆး ၼမ်ႉၵွင်းၵႃႇၼၼ်ႉ ၶိင်ႇၼႆႉယၢမ်းၼႆႉၸိုင် ၶႃႈႁဝ်းၵေႃႈ ပဵၼ်သြႃႇသုမႃးၶဝ် ပေႃးဢုၼ်ႇတီႈ ဝိၸိတထမ်ႇမ တၢင်တူဝ် ဢရိယၸဝ်ႈၶဝ်ၵူႈၸဝ်ႈၸဝ်ႈ ဢၼ်ပူၼ်ႉၵႂႃႇ မဵတ်ႉႁိၼ်မဵတ်ႉသၢႆး ၼမ်ႉၵွင်းၵႃႇၼၼ်ႉ ၶိင်ႇၼႆႉယၢမ်းၼႆႉၸိုင် သင်ဝႃႈ ၸဝ်ႈၶဝ်ၵူႈၸဝ်ႈၵူႈပႃး ယေႃးၵီႇၶဝ်ၵူႈၵေႃႉၵူႈၵူၼ်း ၸႂ်ဢမ်ႇႁူႉလႄႈ ဝူၼ်ႉၽိတ်း သူပ်းလၢတ်ႈၽိတ်း တူဝ်ႁဵတ်းၽိတ်း ၽိတ်းမႃးတီႈတူၼ်တူဝ်ၸဝ်ႈႁဝ်း တင်းလင်ၼၼ်ႉၼႆသင် ၽွင်းယၢမ်းမိူဝ်ႈလဵဝ်ၼၼ်ႉၼႆသင်ၼႆၵေႃႈ ၵူဝ်ၸၢင်ႈပဵၼ်ဢၼ်ႇတရၢႆး ဢၼ်ႁႄႉတပ်ႉမၵ်ႉၽူဝ်ႇၼိပ်ႉပၢၼ်ႇၸဝ်ႈ ဝႆႉၸႂ်ႁတ်းႁတ်းၼၼ်ႉသေ ပႃႇဝတြႃးပၼ် ယႃႇလႆႈပဵၼ်ဢၼ်ႇတရၢႆး ႁႄႉတပ်ႉမၵ်ႉၽူဝ်ႇၼိပ်ႉပၢၼ်ႇ တေႃႇၼႆႉၵႂႃႇ ဝၼ်းတႃႇမိူဝ်းတႃႇ ႁႂ်ႈၸူမ်းၵၼ်ႁႃႁၼ် တုၵ်ႉၶ ႁူႉတုၵ်ႉၶ ပဵၼ်ဢၼတ်ႉတယဝ်ႉလႄႈ ဢဝ်ဢၼတ်ႉတ တတ်းပႅတ်ႈ ဢတ်ႉတ တိတ်ႉထိ ဝိၸိၵိတ်ႉသႃႇ ၵိလေႇသႃႇၼၼ်ႉ လႆႈမူတ်းသဵင်ႈၵဵင်ႈႁၢႆၵႂႃႇ ၼႂ်းၽဝၸၢတ်ႈ ၼႂ်းႁၢင်ႈၽႅင်မၼ်း ႁႂ်ႈလႆႈႁပ်ႉဝႆႉ ၽူဝ်ႇၺၢၼ်ႇ ႁပ်ႉၶၢမ်ႇပူၺ်ၼိပ်ႉပၢၼ်ႇ ၵတ်းယဵၼ်ၶၼ်ၶၼ်ၽႂ်းၽႂ်း သေၵမ်းလူၺ်ႈတႃႉၼေႃႈ။ သႃႇထု သႃႇထု သႃႇထု။ လၢႆးၵၢၼ်ၼင်ႈ ဢၼတ်ႉတဝိပတ်ႉသၼႃႇ ၽႃႇဝၼႃႇ ႁၼ်ယွတ်ႈထမ်းဢၼတ်ႉတၼႆႉၼႆ ဢွၼ်တၢင်းသုတ်းၼႆႉၵေႃႈ ၼင်ႈၶႃၵႆႇၵုတ်ႇ ၶႃၶႂႃထပ်းတၢင်ႇၶႃသၢႆႉၵေႃႈလႆႈ ဢမ်ႇၼၼ် ၶႃသၢႆႉထပ်းတၢင်ႇၶႃၶႂႃၵေႃႈလႆႈ မိုဝ်းသွင်ၶွၼ်တၢင်ႇတတ်း ၽယၢမ်းၼႆႉ ဝႆႉတူဝ်သိုဝ်ႈသိုဝ်ႈ ယႃႇပေၶဵင်ႈၼႃႇ ယႃႇပေယွၼ်ႇယၢၼ်းၼႃႇ။ ၽယၢမ်းၼႆႉ ႁႂ်ႈႁဝ်းလပ်းႁူၼိူဝ်ႉ ပိုတ်ႇႁူၺၢၼ်ႇပိင်ႇၺႃႇ၊ လပ်းတႃၼိူဝ်ႉ ပိုတ်ႇတႃၺၢၼ်ႇပိင်ႇၺႃႇ၊ ယၵ်ႉတူၺ်းတီႈမၼေႃးဝိၺၢၼ်ႇ ထၢတ်ႈၸႂ်တီႈဢၼ်ၵူႈၼၼ်ႉ ဢၼ်လႂ်သေဢၼ်ၼၼ်ႉၼႆ တီႈမၼ်းၽုတ်းပေႃႇၵိူတ်ႇၶိုၼ်ႈပဵၼ်မႃးၼၼ်ႉ ႁႂ်ႈႁဝ်းမေႃဝၢင်းပဵၼ်ဢၼတ်ႉတလႆႈ။ ဢွၼ်တၢင်းႁဝ်းပႆႇႁၼ်ၸဵပ်း ပႆႇႁၼ်တုၵ်ႉၶ ပႆႇပွင်ႇၸႂ်ၼိူဝ်ဢၼတ်ႉတတိူဝ်ႉၵေႃႈ တူၺ်းတီႈလူမ်း ထူၺ်ႈသႂ်ၶဝ်ႈဢွၵ်ႇဢွၼ်တၢင်း၊ ထူၺ်ႈ ထူၺ်ႈၸႂ်ၶဝ်ႈယၢဝ်းယၢဝ်း ထူၺ်ႈၸႂ်ဢွၵ်ႇယၢဝ်းယၢဝ်း ထူၺ်ႈၸႂ်ၶဝ်ႈလိုၵ်ႉလိုၵ်ႉ ထူၺ်ႈၸႂ်ဢွၵ်ႇလိုၵ်ႉလိုၵ်ႉ။ ၶဝ်ႈၵိူတ်ႇဢွၵ်ႇတၢႆ ၶဝ်ႈပဵၼ်ဢွၵ်ႇလူႉ ပွင်းၵိူတ်ႇဝႅပ်ႈတၢႆၼႆ ဢမ်ႇၸႂ်ႈဝႃႈ ႁဝ်းတူၺ်းဢွၵ်ႇလၢႆလၢႆၼႆႉ ႁဝ်းမီးၺၢၼ်ႇတၢင်းႁၼ် ၸိုဝ်ႈၸႂ်ႈ ၺၢၼ်ႇတၢင်းဝူၼ်ႉ ၸိုဝ်ႈၸႂ်ႈႁၼ် သၽေႃးတီႈမၼ်းဢမ်ႇဢုပ်ႉပိူင်ႇလႆႈ ဢဝ်တင်ႈတႄႇၸိၵ်းႁူဝ်တေႃႇပၢႆတိၼ်ၼၼ်ႉ မီးဢၼ်လႂ်ၽွင်ႈလႃႇ ၼႆ တီႈဝႃႈပဵၼ်ႁဝ်း မီးႁဝ်း တီႈဢၼ်ႁဝ်းဢုပ်ႉပိူင်ႇၽွင်းငမ်းမၼ်းလႆႈၼၼ်ႉ တွင်ႉလူမ်းထူၺ်ႈၸႂ်ၶဝ်ႈဢွၵ်ႇ ၶဝ်ႈယဝ်ႉဢမ်ႇဢွၵ်ႇၵေႃႈဢမ်ႇလႆႈ ဢွၵ်ႇယဝ်ႉဢမ်ႇၶဝ်ႈၵေႃႈဢမ်ႇလႆႈ ပွင်းယဝ်ႉဢမ်ႇဝႅပ်ႈၵေႃႈဢမ်ႇလႆႈ ဝႅပ်ႈယဝ်ႉဢမ်ႇပွင်းၶိုၼ်းၼႆၵေႃႈဢမ်ႇလႆႈ။ ၶဝ်ႈယဝ်ႉဢမ်ႇဢွၵ်ႇၵေႃႈတၢႆ ဢွၵ်ႇယဝ်ႉဢမ်ႇၶဝ်ႈၵေႃႈတၢႆ ပွင်းယဝ်ႉဢမ်ႇဝႅပ်ႈၵေႃႈတၢႆ ဝႅပ်ႈယဝ်ႉဢမ်ႇပွင်းၶိုၼ်းၼႆၵေႃႈတၢႆၼႆ။ ပေႃးတၢႆယဝ်ႉၵေႃႈၵိူတ်ႇ ၵိူတ်ႇယဝ်ႉၵေႃႈတၢႆ လိူဝ်သေၵိူတ်ႇတၢႆၼႆႉ ဢမ်ႇမီးဢၼ်လႂ်ထႅင်ႈၼႆ။ တၢင်းလင်ပူၼ်ႉမႃးၵေႃႈယဝ်ႉ တၢင်းၼႃႈဢၼ်တေထိုင်ၼၼ်ႉၼႆၵေႃႈယဝ်ႉ မီးလွင်ႈတၢင်းတိူင်းၼၼ်ႉတိၵ်းတိၵ်း။ ၵွပ်ႈပိူဝ်ႈၼၼ်ၼႆႉ ႁဝ်းတေဢဝ်သင်မၼ်းတႄႉတႄႉၼႆႉ ႁႂ်ႈႁဝ်းပေႃးပွင်ႇၸႅင်ႈလႅင်းသႂ်ၼႆႉ ၵိူတ်ႇမႃးၸၢတ်ႈၼိုင်ႈ ဢမ်ႇမျၢတ်ႈၵေႃႈ ယႃႇပေႁႂ်ႈသုမ်းၼၼ်ႉၼႃႇ။ ၵိူတ်ႇမႃးပဵၼ်ၵူၼ်းၼိုင်ႈၸၢတ်ႈ ဢမ်ႇမျၢတ်ႈၵေႃႈ ယႃႇပေႁႂ်ႈသုမ်းၼႆႉ။ ႁဝ်းၵိူတ်ႇမႃးပဵၼ်ၵူၼ်းၼႆႉ ႁဝ်းဢမ်ႇသုမ်းမူႇၵေႃႈ ဢမ်ႇသၢင်ႇထုၵ်ႇ။ ၵွပ်ႈပိူဝ်ႈၼၼ်လႄႈ ပိူင်လူင်မၼ်းတႄႉၼႆႉၵေႃႈ ႁႂ်ႈႁဝ်းပေႃးပွင်ႇၸႅင်ႈလႅင်းသႂ်ဝႃႈ တီႈဢၼ်မဵဝ်း ထုၵ်ႇလီလုမ်းလႃးတူၺ်းထိုင် ၼႆႉၵေႃႈပဵၼ်လွင်ႈၼိုင်ႈ။ မဵဝ်းတီႈဢၼ်မၼ်းပေႃးထုၵ်ႇႁၵ်ႉတူဝ်ၵူဝ်တၢႆၼႃႇ ၼႆႉၵေႃႈပဵၼ်လွင်ႈၼိုင်ႈ။ ပေႃးၼၼ် လွင်ႈဢၼ်ႁဝ်းမႃးႁဵတ်းၵၢၼ်တၢင်းလီ ၵူႈၸိူဝ်ႉၵူႈလွင်ႈၼၼ်ႉၵေႃႈ ဢမ်ႇထုၵ်ႇလီႁၵ်ႉတူဝ်ၵူဝ်တၢႆပူၼ်ႉၼႆႉ။ တင်းပိုတ်းတင်းမူတ်းတင်းသဵင်ႈၼႆႉ လွင်ႈၵၢၼ်လီလႄႈၵၢၼ်မိူၵ်ႈၼၼ်ႉ မၼ်းမီးဝႆႉသွင်ပိူင်ၼႆႉ။ လွင်ႈဝူၼ်ႉဢမ်ႇလီ လၢတ်ႈဢမ်ႇလီ ႁဵတ်းဢမ်ႇလီၼႆႉ ဢၼ်ၼႆႉမၼ်းပဵၼ်ၵမ်ႈၼမ်ၼႆႉ မၼ်းပူၼ်ႉလႆႈ ပေႃးယူႇၸွမ်းလေႃးၵ ယူႇၸွမ်းႁေႃၸွမ်းႁိူၼ်း ယူႇၸွမ်းႁဵတ်းၸွမ်းႁႃၸွမ်းသၢင်ႈၼၼ်ႉ တိုၼ်းတေဢမ်ႇပူၼ်ႉလႆႈ။ မၢင်ၽွင်ႈမၢင်ပွၵ်ႈၼႆႉ ၶဝ်ယူႇၼႂ်းသႃႇသၼႃႇၵေႃႈ ပေႃးဢမ်ႇၸပ်းတီႈၸပ်းတၢင်း မၼ်းၵေႃႈယင်းၸၢင်ႈပဵၼ်ယူႇ လွင်ႈဝူၼ်ႉၽိတ်းလၢတ်ႈၽိတ်းႁဵတ်းၽိတ်းၼၼ်ႉ။ ၼၼ်ႉလႄႈ လွင်ႈၽိတ်းလႄႈလွင်ႈဢမ်ႇၽိတ်း လွင်ႈမၢၼ်ႇမႅၼ်ႈလႄႈလွင်ႈဢမ်ႇမၢၼ်ႇမႅၼ်ႈၼၼ်ႉၼႆႉၵေႃႈ ႁဝ်းပေႃးပွင်ႇၸႅင်ႈလႅင်းသႂ်ၵႂႃႇ။ ၼႂ်းလေႃးၵတင်းမူတ်းတင်းသဵင်ႈၼႆႉ မၼ်းမီးလွင်ႈဝူၼ်ႉၽိတ်းလၢတ်ႈၽိတ်း ႁဵတ်းၽိတ်းယူႇသေႇသေႇ။ ဢၼ်ႁဝ်းႁၼ်ယူႇၼၼ်ႉ ဝၢၼ်ႈမိူင်းၼႆႉ ၶိုၼ်ႈယႂ်ႇမႂ်ႇသုင်မႃးယူႇသေတႃႉၼႆၵေႃႈ ၸႂ်ၵူၼ်း တၢင်းလၢတ်ႈၵူၼ်း ၵၢၼ်ႁဵတ်းၵူၼ်းၼႆႉ မၼ်းၶိုၼ်ႈယႂ်ႇ မၼ်းႁဵတ်းသင်ၵေႃႈ ႁဵတ်းၵႂႃႇၵႃႈဝႃႈၵႃႈပဵၼ်ဢႃႈ။ မၼ်းယူႇလၢႆၵူၼ်းႁဝ်းၼၼ်ႉ တၢၼ်ႇဝႃႈတေလီၵႂႃႇတိၵ်းတိၵ်းၼႆႉ မၼ်းမီးဢႃႈ။ တေႃႈၼႆႉၵႂႃႇ မၼ်းတေမိူၵ်ႈၼမ်ၶိုၼ်ႈၼမ်ၶိုၼ်ႈ။ ဝၢၼ်ႈမိူင်းၶိုၼ်ႈယႂ်ႇမႃးၵႃႈႁိုဝ်ၼႆၵေႃႈ ၵူၼ်းၼႆႉမိူၵ်ႈၼမ်မႃးၵႃႈၼၼ်ႉ။ လႄႈၵေႃႈ ဝၼ်းၼၼ်ႉလႄႈ တၢၼ်ႇမၼ်းတေၸၢမ်ႇပိူၼ်ႈၼႆႉ မၼ်းဝူၼ်ႉယူႇတင်းဝၼ်းတင်းၶိုၼ်းၼႃႇ။ မၼ်းတေၸၢမ်ႇလွင်ႈပိူၼ်ႈၼၼ်ႉ လွင်ႈတၢင်းဝူၼ်ႉဢမ်ႇလီၼၼ်ႉ လွင်ႈတၢင်းၶွႆပိူၼ်ႈ ဢၼ်ပိူၼ်ႈမၢၵ်ႈမီးလီပဵၼ် လွင်ႈတၢင်းတီႈဢၼ်ၶႂ်ႈပိူၼ်ႈလူႉပိူၼ်ႈသုမ်း ဢမ်ႇၼႃႇလူဝ်ႇပိူၼ်ႈၸိူဝ်းၼႆႉၼႆႉ မၼ်းတိုၼ်းဝူၼ်ႉယူႇ ၼႂ်းၸႂ်ဝႆႉသေႇသေႇ။ ၵူၼ်းၼႂ်းလူၵ်ႈလေႃးၵ တီႈဢၼ်တိုၵ်ႉႁဵတ်းတိုၵ်ႉသၢင်ႈၼၼ်ႉ ၶႂ်ႈယႂ်ႇၵေႃႈယႂ်ႇ ၶႂ်ႈမီးၸိူဝ်ႉမီးၼႆႉ မၼ်းတိုၼ်းမီးလွင်ႈတၢင်းပႆဝူၼ်ႉၸိူဝ်းၼႆႉဝႆႉသေႇသေႇ။ ၶုၼ်မိူင်းဝၢၼ်ႈမိူင်းၵေႃႈ ဢၼ်တေယူႇၸွမ်းတြႃးၼႆႉ မၼ်းဢမ်ႇပေႃးသူႈမီးၼၼ်ႉၼႃႇ။ မၼ်းတိုၼ်းတေဢမ်ႇၽႃႈလႆႈလႃးလႃးၼၼ်ႉၼႃႇ။ ယူႇလႆႈလႄႈ ပေႃးႁၼ်ပိူၼ်ႈၶိုၼ်ႈယႂ်ႇမႂ်ႇသုင်မႃးၼႆႉ ႁမ်ႉမေႃၶွႆပိူၼ်ႈၼၼ်ႉၼႃႇ။ ဢမ်ႇလူဝ်ႇဝႃႈ လွင်ႈဝၢၼ်ႈလွင်ႈၶူင်ႇ လွင်ႈႁိမ်းႁွမ်းၸမ်ၵၼ် ပေႃးမီးဢႃႈ။ ၼႂ်းဝၢၼ်ႈၼႂ်းၶူင်ႇလဵဝ်ၵၼ်ၵေႃႈ ဢမ်ႇလူဝ်ႇဝႃႈ တၢင်ႇဝၢၼ်ႈတၢင်ႇမိူင်းတိူဝ်ႉ ဢၼ်ႁိမ်းႁွမ်းၸမ်ႁဝ်းဝႆႉ။ ၵမ်ႈၼမ်ၼႆႉ ၼႂ်းပၢၵ်ႇပုၼ်ႈၼႆႉ မၼ်းမီးယူႇ 99 ပုၼ်ႈၼႃႇ။ ဢၼ်တႃႇဝူၼ်ႉ ၼင်ႇႁိုဝ်လႄႈ တေၶိုင်ပွင်ၵၢၼ်ၸိူဝ်း ၼင်ႇႁိုဝ်လႄႈ တေၶိုတ်းၵၢပ်ႈၶိုတ်းပၢၼ်လိူဝ်ပိူၼ်ႈ ၼင်ႇႁိုဝ်လႄႈ တေၶႅမ်ႉတေလႅပ်ႈလိူဝ်ပိူၼ်ႈ ၼင်ႇႁိုဝ်လႄႈ တေပေႉပိူၼ်ႈလႆႈၼၼ်ႉၼႆၵေႃႈ မၼ်းဝူၼ်ႉယူႇ တိုၼ်းၶိုၼ်း တိုၼ်းၶိုၼ်းၼႃႇ။ ဝူၼ်ႉပဵၼ်ဝၼ်းဝၼ်း ဝူၼ်ႉပဵၼ်ဝူင်ႈဝူင်ႈ ဝူၼ်ႉပဵၼ်လိူၼ်လိူၼ်ၼႃႇ။ လွင်ႈတၢင်းဝူၼ်ႉလီၼႆႉ ၵမ်ႈၼမ်ၼႆႉ မၼ်းပဵၼ်ၼၼ်။ ၼင်ႇႁိုဝ်လႄႈ တေႁႃမႃး လွင်ႈတၢင်းဢၼ်ၽိတ်းဢၼ် ႁူႉဝႃႈမၼ်းမၢၼ်ႇမႅၼ်ႈလႄႈ မၼ်းတိုၼ်းမိူၼ်ၸႂ်လူး ၵၢၼ်လေႃးၵၼၼ်ႉ မၼ်းလူဝ်ႇမိူၵ်ႈတႄႉတႄႉၵွၼ်ႇၼႃႇ မၼ်းၸင်ႇတေမိူၼ်ၸႂ်ဢႃႈ။ ပေႃးၵၢပ်ႈပၢၼ်မိူဝ်ႈလဵဝ်ၼႆႉ ၵူၼ်းသိုဝ်ႈၵူၼ်းယူဝ်းၼႆႉ မၼ်းဢိုပ်းဢႃႈ။ ၵၢပ်ႈပၢၼ်မိူဝ်ႈလဵဝ်ၼႆႉ မၼ်းပဵၼ်ၵၢပ်ႈပၢၼ် ပုတ်ႉထသႃႇသၼႃႇႁဝ်းၵေႃႈ တူၵ်းၶိုင်ႈဢႃႈ။ လေႃးလႄးသုၼ်ႇသၢၼ်ၵၼ်မူတ်းဢႃႈ။ ပေႃးဢမ်ႇၶတ်းၸႂ် ဢမ်ႇႁႃတႄႉတႄႉ ဢမ်ႇမီးၺၢၼ်ႇပိင်ႇၺႃႇတႄႉတႄႉၼႆၵေႃႈ မၼ်းၸၢင်ႈၵႂႃႇသဵၼ်ႈတၢင်းၽိတ်းယူႇတိၵ်းတိၵ်းၼၼ်ႉၼႃႇ။ ၵွပ်ႈပိူဝ်ႈၼၼ်လႄႈ ၼႂ်းလေႃးၵၼႆႉ လွင်ႈတၢင်းဝူၼ်ႉၽိတ်းၼႆႉ မၼ်းတိုၼ်းမီးပၢႆးၼမ်။ ပိူၼ်ႈပဵင်းႁဝ်း ႁဝ်းပဵင်းပိူၼ်ႈ၊ ပိူၼ်ႈၼိူဝ်ႁဝ်း ႁဝ်းၼိူဝ်ပိူၼ်ႈ၊ ပိူၼ်ႈတႅမ်ႇၼိူဝ်ႁဝ်း တႅမ်ႇၼိူဝ်ပိူၼ်ႈ ၸိူင်ႉၼႆ ပဵၼ်တီႈဢၼ်ၼႃႇလူဝ်ႇၸႂ်ႁဝ်းဝႆႉၵူၺ်းၼႆၼႆႉ မၼ်းပဵၼ်ၸိူင်ႉၼၼ်ၼႃႇ။ ၵူၼ်းၼႂ်းလူၵ်ႈလေႃးၵၼႆႉ ဢၼ်ၼႆႉႁွင်ႉဝႃႈ ၸႂ်ဝူၼ်ႉဢမ်ႇလီဝႃႈ။ သူပ်းၼႃႇ သူပ်းၼႆႉ မၼ်းမီးၼႃႇ ဢၼ်လႃႈလႄႈသင် လွင်ႈတၢင်း လၢတ်ႈမႃးလူၺ်ႈ ႁွင်ႉဝႃႈ လွင်ႈတၢင်းဝူၼ်ႉဢမ်ႇလီၼႆႉ ႁွင်ႉဝႃႈ မၼေႃးတုၸရိူၵ်ႈၼႆၼႃႇ။ လွင်ႈတၢင်းလၢတ်ႈဢမ်ႇလီၼႆႉ ႁွင်ႉဝႃႈ ဝၸီႇတုၸရိူၵ်ႈၼႆၼႃႇ။ ၼႂ်းဝၸီႇတုၸရိူၵ်ႈၼႆႉ မၼ်းသမ်ႉမႃးၵပ်းၵၢႆႇၼႂ်းလွင်ႈတၢင်း ဝႃႈလဵၼ်ႈဝႃႈလေႃႇ ဝႃႈပႅတ်ႉဝႃႈလႅၼ် ဝႃႈၵမ်းပႅတ်ႉၵမ်းလႅၼ် ဝႃႈၵမ်းႁိူၼ်း တၢင်းၼွၵ်ႈ ဢဝ်ၶဝ်ႈမႃးတၢင်းၼႂ်း တၢင်းၼႂ်းဢဝ်ဢွၵ်ႇၵႂႃႇတၢင်းၼွၵ်ႈ ဝႃႈၵမ်းႁၢႆႉၵမ်းၸၢမ်း ဝႃႈၵမ်းလဵၼ်ႈၵမ်းလေႃႇလႄႈသင် ၼၼ်ႉၵေႃႈ ပေႃးၸႅၵ်ႇပဵၼ်ထႅင်ႈပိူင်ၼိုင်ႈ ဢၼ်လဵင်ႉတွင်ႉ ႁွင်ႉဝႃႈ မိတ်ႉသႃႇၼႆႉ မိတ်ႉသႃႇဝႃႇၸႃႇ မိတ်ႉသႃႇၵမ်ႇမၼ်ႇတ မိတ်ႉသႃႇဢႃႇၸီႇဝၼႆႉ ၵၢၼ်လၢတ်ႈ ၵၢၼ်လဵင်ႉသူပ်းလႄႈသင် ၵၢၼ်လၢတ်ႈၸႃၼႆႉ မၼ်းမႅၼ်ႈလႄႈသင် မိတ်ႉသႃႇၵမ်ႇမၼ်ႇတ ၵၢၼ်တီႈဢၼ်ႁဵတ်းယူႇၼၼ်ႉလႄႈ ၽိတ်းလႄႈသင် မိတ်ႉသႃႇဢႃႇၸီႇဝ မိတ်ႉသႃႇၵမ်ႇမၼ်ႇတ ၵၢၼ်လဵင်ႉတွင်ႉလဵင်ႉသႆႈ ၵၢၼ်ၼၼ်ႉ တႃႇတေႁဵတ်းႁႂ်ႈ တူဝ်ၸဝ်ႈၵဝ်ႇၶိုၼ်ႈယႂ်ႇမႂ်ႇသုင် ၸိူဝ်းၼၼ်ႉ မၼ်းပဵၼ်ၵၢၼ်တီႈႁဵတ်း ၵမ်ႈၼမ်ၼႆႉ မၼ်းပဵၼ် မိတ်ႉသႃႇဝႃႇၸႃႇ လွင်ႈတၢင်းလဵင်ႉ ဢႃႇယုဢသၢၵ်ႈလႄႈသင် လွင်ႈတၢင်းဝႃႈၵမ်းပႅတ်ႉၵမ်းလႅၼ်လႄႈသင်ၼႆႉၵေႃႈ မၼ်းပႃးၸွမ်းၵၼ်သဵင်ႈသဵင်ႈ။ ၼႂ်းလေႃးၵၼႆႉ မၼ်းပဵၼ်ၸိူင်ႉၼၼ် လွင်ႈတၢင်းဝူၼ်ႉဢမ်ႇလီ လၢတ်ႈဢမ်ႇလီ မီးသီႇပိူင်ၼႃႇ၊ လွင်ႈတၢင်းႁဵတ်းဢမ်ႇလီ မီးသၢမ်ပိူင်ၼၼ်ႉၼႃႇ။ ဢဝ်တူဝ်ၸႂ်ပိူၼ်ႈတၢႆၼႆႉ လႄႈဢဝ်ၶူဝ်းၶွင်ပိူၼ်ႈၼႆႉ ၵူတ်ႉၽူဝ်ၵူတ်ႉမေးပိူၼ်ႈၼႆႉ ၸိူဝ်းၼႆႉ မၼ်းယူႇၵပ်းၵၢႆႇလူၺ်ႈလွင်ႈသိၼ်သဵင်ႈသဵင်ႈ။ ပေႃးတေဝႃႈမၼ်းၼႆႉၵေႃႈ မၼ်းမႃးယဝ်ႉတီႈ သမ်ႇမႃႇဝႃႇၸႃႇ သမ်ႇမႃႇၵမ်ႇမၼ်ႇတ မိတ်ႉသႃႇဝႃႇၸႃႇ မိတ်ႉသႃႇၵမ်ႇမၼ်ႇတ မိတ်ႉသႃႇဢႃႇၸီႇဝ။ ၸင်ႇဝႃႈ ၵၢၼ်တႃႇတေလႆႈမႃးလဵင်ႉတွင်ႉလဵင်ႉသႆႈၼႆႉ မၼ်းႁဵတ်းၵႂႃႇၵႃႈဝႃႈၵႃႈပဵၼ် ၼႂ်းလူၵ်ႈလေႃးၵၼႆႉ ၽိတ်းဢမ်ႇႁူႉထုၵ်ႇဢမ်ႇႁူႉ မၼ်းႁဵတ်းၵႂႃႇၵႃႈဝႃႈၵႃႈပဵၼ်။ တႃႇတေလဵင်ႉသူပ်းလဵင်ႉတွင်ႉၼၼ်ႉၵေႃႈ မၼ်းၸၢင်ႈဢဝ်ဢႃႇယုဢသၢၵ်ႈသၢႆၸႂ်ပိူၼ်ႈ ၶႃႈပိူၼ်ႈတၢႆဝႆႉၵူၺ်းဢႃႈ။ ဝႃႈပဵၼ်သင် ဢီႈၸိူဝ်ႉဢီႈလွင်ႈၼႆႉၵေႃႈ ၸင်ႇဝႃႈ လွင်ႈတၢင်းလၢတ်ႈဢမ်ႇလီ လွင်ႈတၢင်းဝူၼ်ႉဢမ်ႇလီလႄႈ လၢတ်ႈဢမ်ႇလီလႄႈ ႁဵတ်းဢမ်ႇလီၼႆႉ ဢဝ်တူဝ်ၸဝ်ႈၵဝ်ႇ ၵႂႃႇႁဵတ်းလွင်ႈတၢင်းမိူၵ်ႈတၢင်းလိူင်ႇ ၵႂႃႇႁဵတ်းႁႂ်ႈပိူၼ်ႈလူႉပိူၼ်ႈတၢႆ ဢဝ်ဢသၢၵ်ႈသၢႆၸႂ်ပိူၼ်ႈတၢႆ လႆႈမႃးလူၺ်ႈမၼ်း ၸိုၼ်ႈပွတ်ႇၶၢဝ်သႂ် ႁွင်ႉဝႃႈ မၼေႃးတုၸရိူၵ်ႈသၢမ် ဝၸီႇတုၸရိူၵ်ႈသီႇ ၵႃႇယတုၸရိူၵ်ႈသၢမ် ၼၼ်ႉၼႃႇ ႁွင်ႉဝႃႈ မၼေႃးတုၸရိူၵ်ႈသၢမ်ၵေႃႈ ဢၼ်ပိူၼ်ႈ မီးၶႂ်ႈလႆႈၶွင်ပိူၼ်ႈ ပဵၼ်လေႃးၽၶႂ်ႈလႆႈၶွင်ပိူၼ်ႈ ႁၼ်ပိူၼ်ႈတူၵ်းသုမ်းသမ်ႉ ပေႇဢူၵ်းပေႇၸႂ် ၶႂ်ႈပိူၼ်ႈလူႉပိူၼ်ႈတၢႆ ယုမ်ႇယမ် ယုမ်ႇယမ်တြႃးၼၼ်ႉၼႃႇ ႁဵတ်းလီလႆႈလီ ဢမ်ႇမီး ႁဵတ်းႁၢႆႉလႆႈႁၢႆႉ ဢမ်ႇမီး။ ၽႂ်မီးႁႅင်း ၽႂ်မီးဝႃႇမီးႁႅင်း ၽႂ်လႅတ်း ၽႂ်သႅပ်ႇၵေႃႈ မၼ်းလီၵူၺ်း ၼႆႁဝ်းဝႃႈ ၵွပ်ႈပိူဝ်ႈမီးလွင်ႈတၢင်းယုမ်ႇၽိတ်းဝႆႉ ၶဝ်ဝူၼ်ႉၸိူင်ႉၼၼ်ၼႆႉ ၵူၼ်းဢၼ်ႁဵတ်းတြႃး ၵူၼ်းဢၼ်ႁႃၵိၼ်ယူႇၸွမ်းမိုဝ်ႉၸွမ်းဝၼ်းၼႆႉ မၼ်းတိုၼ်းပဵၼ်ၸိူင်ႉၼၼ်ၵမ်ႈၼမ်။ ၵၢၼ်ဢၼ်လၢတ်ႈဢၼ်ၸႃၼၼ်ႉၵေႃႈ လၢတ်ႈၵႂႃႇၵႃႈဝႃႈၵႃႈပဵၼ် မၢၼ်ႇၼႃႇမႅၼ်ႈၼႃႇ ဢမ်ႇႁူႉ။ ပေႃးဝႃႈမၼ်းသင်ႇထုၵ်ႇၵပ်းတူဝ်ၸဝ်ႈၵဝ်ႇၵေႃႈယဝ်ႉ တူဝ်ၸဝ်ႈၵဝ်ႇတေလႆႈမျၢတ်ႈလိူဝ်ပိူၼ်ႈ လီလိူဝ်ပိူၼ်ႈ သၵ်ႉသႃႇလိူဝ်ပိူၼ်ႈ ယူႇၼိူဝ်ပိူၼ်ႈၼႆၵေႃႈယဝ်ႉဢႃႈ ၶႂ်ႈလၢတ်ႈသင်ၵေႃႈ လၢတ်ႈၵႂႃႇၵႃႈဝႃႈၵႃႈပဵၼ်ဢႃႈ။ တေပႅတ်ႉၸိူဝ်ႉၵေႃႈ ပႅတ်ႉၵႂႃႇၵူႈၸိူဝ်ႉၵူႈလွင်ႈၼၼ်ႉၼႃႇ။ ဝႃႈလၢႆးၸွမ်းၼႆၵေႃႈ ဝႃႈလၢႆးၸၢမ်းၼၼ်ႉၼႃႇ။ ၼႆႉမၼ်းၵပ်းၵၢႆႇလူၺ်ႈလွင်ႈတၢင်းလၢတ်ႈဢမ်ႇလီ မီးသီႇပိူင်၊ လွင်ႈတၢင်းႁဵတ်းဢမ်ႇလီ မီးသၢမ်ပိူင်၊ ဢဝ်တူဝ်ၸႂ်ပိူၼ်ႈတၢႆလႄႈသင် လၵ်ႉဢဝ်ၶူဝ်းၶွင်ပိူၼ်ႈလႄႈသင် ၵူတ်ႉၽူဝ်ၵူတ်ႉမေးပိူၼ်ႈယူႇၸိူဝ်းၼၼ်ႉလႄႈသင်ၼႆႉ ဢၼ်ၼႆႉမၼ်းၵပ်းၵၢႆႇလူၺ်ႈလွင်ႈတၢင်းဝူၼ်ႉဢမ်ႇလီ လၢတ်ႈဢမ်ႇလီ ႁဵတ်းဢမ်ႇလီၼႆႉ မၼ်းပဵၼ်ၸိူင်ႉၼၼ်တိၵ်းတိၵ်း တေႃႇထိုင်ဝၼ်းမိူဝ်ႈလဵဝ် တေႃႇထိုင်ၼႆႉ တေႃႇထိုင်ဝၼ်းၼႃႈမႃးၼႆႉ မၼ်းၶႂ်ႈလီၼမ်လိူဝ်ၼႆႉ ပဵၼ်လိူဝ်ၼႆႉ ၵိုၼ်းလိူဝ်ၼႆႉ ဢၼ်မိူၵ်ႈဢၼ်လိူင်ႇၼႆႉ တေၼမ်ၶိုၼ်ႈ၊ ဢၼ်မျၢတ်ႈၼႆႉ မၼ်းတေၵႄႇ။ ႁဵတ်းၵႂႃႇႁဵတ်းမႃးၼႆႉၼႆႉ ၵူၼ်းပိူၼ်ႈၶႂ်ႈႁႃတၢင်းသဵၼ်ႈတၢင်းလီၼႆႉ မၼ်းယူႇၸမ်ဝဵင်းၸမ်မိူင်းလႄႈဢႃႈ။ ပၢႆႈၶဝ်ႈထိူၼ်ႇၶဝ်ႈထမ်ႈၶဝ်ႈႁူး တီႈတီႈၼၼ်ႈၼႃႇ။ မၼ်းၵတ်းယဵၼ် မၼ်းလႆႈသုၵ်ႉသီႇသုၵ်ႉသၵ်ႉဢႃႈ။ မၼ်းပဵၼ်ၸိူင်ႉၼၼ်ပႅတ်ႈဢႃႈ။ တႃႇပၢၼ်ၽွင်းယၢမ်းလဵဝ် တေႃႈၼႆႉၵႂႃႇတၢင်းၼႃႈၼႆႉ ပဵၼ်ၸိူင်ႉၼႆတိၵ်းတိၵ်းဢႃႈ။ မၼ်းမီးမိူဝ်ႈယဝ်ႉ မိူဝ်ႈသုတ်း မိူဝ်ႈတိုၵ်းဢႃႈ။ ၵေႃႈၼႆ ပေႃးပဵၼ်ၸိူင်ႉၼၼ်ၼၼ်ႉလူးၼႆ မၢင်ၽဝ်ႇမၢင်ပွၵ်ႈၼႆ ၵၢၼ်ၶဝ်ႈမႃးၼႂ်းသႃႇသၼႃႇၼႆႉၵေႃႈ ၼင်ႇၼၼ်ၼင်ႇၵဝ်ႇ ၶဝ်ႈမႃး ဢမ်ႇႁဵတ်းၵၢၼ်တြႃး ၵၢၼ်ၽြႃးတြႃးသင်ႇၶႃႇ ဢမ်ႇႁဵတ်း ဢမ်ႇၸၢင်ႈ ဢမ်ႇတိုဝ်း ဢမ်ႇၵမ် တူဝ်ယူႇၸွမ်း ၸႂ်ယင်းယူႇၼႂ်းဝၢၼ်ႈၸိူဝ်းၼႆႉ တူဝ်လႆႈယူႇတီႈၸွမ်း ၸႂ်သမ်ႉမူၼ်ႈၶုၵ်းၸႂ်လႆႈ ဢၼ်ပျေႃႇဢၼ်မူၼ်ႈဢၼ်သိူဝ်းတီႈဝၢၼ်ႈၸိူဝ်းၼႆႉ မၼ်းၵေႃႈမီးပႅတ်ႈၼေႃႈ။ ၵေႃႈထၢမ်ၸႂ်ႁဵတ်းႁိုဝ်လႄႈ ၵေႃႈၵႃႈလႆႈယိူၼ်ႉတူဝ်လႆႈ ပဵၼ်ဝုၼ်ၸဝ်ႈဝုၼ်ၸၢင်း ဝႆႉၵႃႈၸႂ်ၼႆႉ သမ်ႉမၼ်းၸႂ်ပဵၼ်ဝုၼ်ၸဝ်ႈဝုၼ်ၸၢင်း ၶႂ်ႈႁၢႆႉလႄႈသေ ၸဝ်ႈႁိူၼ်းပေႃႈႁိူၼ်းမႄႈႁိူၼ်းၼင်ႇၵဝ်ႇ ၵေႃႈၸၢင်ႈမီး ဢမ်ႇၸႂ်ႈဝႃႈယူႇၼႂ်းသႃႇသၼႃႇလႄႈ မၼ်းတေလႆႈဝႃႈဝူၼ်ႉလီၵႂႃႇ ၵူႈၸိူဝ်ႉၵူႈလွင်ႈ မၼ်းပဵၼ်လႆႈၼင်ႇၵဝ်ႇ။ လွင်ႈတၢင်းလၢတ်ႈၼၼ်ႉ မၼ်းၼင်ႇၼၼ်ၼင်ႇၵဝ်ႇ။ ဢမ်ႇၸႂ်ႈဝႃႈယူႇၼႂ်းသႃႇသၼႃႇ ပေႃးဢမ်ႇမေႃယၢင်ႈၸွမ်းသဵၼ်ႈတၢင်းမၼ်းၼႆၵေႃႈ လၢတ်ႈၵႃႈဝႃႈၵႃႈပဵၼ် တူဝ်တႄႉပဵၼ်မုၼ်ၸဝ်ႈ တၢင်းလၢတ်ႈၼႆႉ မၼ်းပဵၼ်မုၼ်ၸဝ်ႈသေဢိတ်းၼႆၵေႃႈမီး။ ယူႇၼႂ်းသႃႇသၼႃႇသေတႃႉၼႆၵေႃႈ ၵၢၼ်တၢင်းႁဵတ်းၸဝ်ႈၵဝ်ႇၼၼ်ႉ ႁဵတ်းၵႂႃႇၵႃႈဝႃႈၵႃႈပဵၼ် ၽိတ်းလႃႈထုၵ်ႇဝႃႈဢမ်ႇႁူႉ ပေႃးၼႃႇလိူဝ်ၵူၼ်းဝၢၼ်ႈၵူၼ်းႁိူၼ်းၵႂႃႇၸိူင်ႉၼႆ ဢၼ်ၼႆႉၵေႃႈ သင်မီး ဢမ်ႇမီးတႄႉ ဢမ်ႇၸႂ်ႈၼႃႇၶႃႈ။ ပိူဝ်ႈလႃႈ မၢင်ၽဝ်ႇမၢင်ပွၵ်ႈၼႆႉ ပျႃးၼႄ မၢင်ၽဝ်ႇမၢင်ပွၵ်ႈၼႆႉ လၵ်ႉႁဵတ်းၸိူင်ႉၼႆၵေႃႈ မၼ်းမီးၵႃႈႁဝ်းဝႃႈ။ ပိူဝ်ႈၵၢၼ်ၼင်ႇႁိုဝ်လႄႈ မၼ်းတေလွတ်ႈၽေးၽႆး ဢၼ်တေဝႃႈမၼ်းၼၼ်ႉ မၼ်းမီးယူႇသီႇၸုမ်းၼႃႇ။ ႁဝ်းဝႃႈ ၸုမ်းထူၼ်ႈၼိုင်ႈ ၸုမ်းဢၼ်တေ ထူၼ်ႈသွင် တေဝႃႈမႃး ၸုမ်းထူၼ်ႈသၢမ်ၵေႃႈ ႁဵတ်းလေႃးလေႃးလႄးလႄးၵၼ်ၵႂႃႇ။ ၵေႃႈၼႂ်းၸုမ်းထူၼ်ႈသီႇ ဢၼ်တီႈမၼ်းမၢၼ်ႇမႅၼ်ႈ သိုဝ်ႈသႂ် လိူဝ်ပိူၼ်ႈ တင်းပိုၵ်းတင်းမူတ်းတင်းသဵင်ႈၼႆႉ ႁဝ်းဝႃႈ မၼေႃးၵုသူဝ်ႇ ဝၸီႇၵုသူဝ်ႇ ၵႃႇယၵုသူဝ်ႇ ဢႃႇႁႃႇရတၢင်းၸႂ်ၼႆႉၵေႃႈ လူဝ်ႇလဵင်ႉ၊ ဢႃႇႁႃႇရတၢင်းသူပ်းတၢင်းတူဝ် တၢင်းတွင်ႉၼႆႉၵေႃႈ လူဝ်ႇလဵင်ႉ၊ ဢႃႇႁႃႇရတၢင်းတူဝ်ၼႆႉၵေႃႈ လူဝ်ႇလဵင်ႉ။ ၵေႃႈႁွင်ႉဝႃႈ မၼေႃးၵုသူဝ်ႇ ဝၸီႇၵုသူဝ်ႇ ၵႃႇယၵုသူဝ်ႇဝႃႈ။ ၵုသူဝ်ႇတၢင်းၸႂ်လႄႈသင်၊ ၵုသူဝ်ႇတၢင်းသူပ်းတၢင်းတွင်ႉလႄႈသင်၊ ၵုသူဝ်ႇတၢင်းတူဝ်လႄႈသင်ၼႆႉ လႄႈၵေႃႈ ပိူဝ်ႈၼၼ်ၼႆႉ မၼ်းၵပ်းၵၢႆႇလူၺ်ႈလွင်ႈ ဢၼ်ႁဝ်းလႆႈမႃးၵျၢင်ႉတိုဝ်းၵမ်ၼႆႉ မိူဝ်ႈၶၢဝ်းယၢမ်း တီႈဢၼ်ႁဝ်း ၶၢဝ်းတၢင်း 3 လိူၼ် ၼႆႉၼႆႉၵေႃႈ ႁဝ်းၵေႃႈ ဢွၼ်ၵၼ်ႁဵတ်းတြႃးတႄႉတႄႉၼၼ်ႉလႃႈ။ ၼႂ်းဝၼ်းလႂ်သီႇပွၵ်ႈ ပွၵ်ႈလႂ်တီႈၵေႇသုတ်းမၼ်း 2 ၸူဝ်ႈမူင်းၼႆႉၵေႃႈ ႁဝ်းၵေႃႈ ဢွၼ်ၵၼ်ႁဵတ်း ၵပ်းၵၢႆႇလူၺ်ႈလွင်ႈ မၼေႃးၵုသူဝ်ႇ ဢႃႇႁႃႇရတၢင်းၸႂ်ၼႆႉ တေလႆႈဝႃႈ မၼ်းတဵမ်မူတ်း 3 လိူၼ် 3 လိူၼ်ပၢႆၼႆႉ ၶႂ်ႈတဵမ်လီလီဢႃႈ။ ၵမ်းၼႆႉ ဢႃႇႁႃႇရတၢင်းသူပ်းလူးၼႆႉ ဢႃႇႁၢၼ်တၢင်းသူပ်းလူးၼႆႉၵေႃႈ ၼၼ်ႉၵေႃႈ မၼ်းမီးသင်ၸိူဝ်ႉပဵၼ်ၸိူဝ်ႉၼႆႉၵေႃႈ မၼ်းမီးဝေႇယႃႇဝိၸ်ႉၸ ႁဝ်းၵေႃႈ ဢမ်ႇပေႃးလႆႈဢွၵ်ႇၵႂႃႇ ၶဝ်ႈၵႂႃႇၼႂ်းဝဵင်း ၵႂႃႇတုင်း ၵႂႃႇသင်ၵႃႈႁိုဝ် လႄႈသင် ဢႃႇႁႃႇရတၢင်းတူဝ် ၼႂ်းၵႃႇယၵုသူဝ်ႇၵေႃႈ ႁဝ်းဢမ်ႇလႆႈႁဵတ်းတႄႉတႄႉ။ ၵူၺ်းၵႃႈ ႁူႉဝႃႈ ဢၼ်မၼ်းလမ်ႇလွင်ႈလိူဝ်ပိူၼ်ႈၼႆႉ မၼေႃးၵုသူဝ်ႇ ဢၼ်ဝိပသ်သၼႃႇၼႆႉ ႁဝ်းႁဵတ်းမၼ်းတဵမ်ထူၼ်ႈၼႃႇ။ ၵမ်းၼႆႉ ထိုင်ၶိင်ႇၶႃႈၶၢဝ်းယၢမ်းမၼ်း ထိုင်ပေႃးလႆႈဝၢၼ်ႇ ထိုင်ပေႃးလီ ႁဵတ်းဝႆႉၵူႈၸိူဝ်ႉၵူႈလွင်ႈ ၸင်ႇဝႃႈ ၵိူတ်ႇမႃးပဵၼ်ၵူၼ်း တေဢမ်ႇလႆႈသုမ်းၸၢတ်ႈၵူၼ်း။ တႄႇဝႃႈ ၵုသူဝ်ႇတၢင်းလီၼၼ်ႉ ႁဝ်းလူဝ်ႇလႆႈမီးငိုၼ်းမီးၶမ်းၼမ် လႄႈ တေပဵၼ်ၵုသူဝ်ႇ ဢမ်ႇၸႂ်ႈ။ မၢင်ၵေႃႉ ပိူၼ်ႈမီးငိုၼ်းမီးၶမ်း ၵူၺ်းၵႃႈ ပိူၼ်ႈဢမ်ႇႁဵတ်းလႆႈ ပိူၼ်ႈႁွင်ႉဝႃႈ ပိူၼ်ႈမီးဢူဝ်းၸႂ်ႇၵၼ်ၼႃႇ ၶူဝ်းၶွင်လူႇတၢၼ်းယူႇၼမ်တေႃႇ ၵူၺ်းၵႃႈ ပိူၼ်ႈသမ်ႉဢမ်ႇဢဝ်တၢမ်တူဝ်ပိူၼ်ႈမႃးႁဵတ်းလႆႈ ၵွပ်ႈပိူဝ်ႈၵၢၼ်ပိူၼ်ႈမီးၼမ်။ မၢင်ၵေႃႉၼႆႉ မၼ်းမီးငိုၼ်းမီးၶမ်းလူႇၵူၺ်း တူဝ်ၸဝ်ႈၵဝ်ႇဢမ်ႇၸၢင်ႈႁဵတ်းၵေႃႈမီး ဢမ်ႇပဵၼ်ႁဵတ်းၼႆၵေႃႈမီး။ ၵွပ်ႈပိူဝ်ႈၼၼ်လႄႈ ဢွၵ်ႇဝႃႇယဝ်ႉၼႆၵေႃႈ လႆႈဝႃႈ ဢၼ်ႁဝ်းလႆႈမႃးၵျၢင်ႉတိုဝ်းၵမ်ၵၼ်တီႈၼႆႈၼႆၵေႃႈ တီႈၵေႇသုတ်းမၼ်းၼႆႉ ဢၼ်တီႈႁဝ်းလႆႈမႃးၵျၢင်ႉတိုဝ်းၵမ်ၵၼ်ၼႆႉၵေႃႈ မိူၼ်ၼင်ႇႁဝ်းယၢမ်ႈႁဵတ်းၵၼ်မႃး ၵူႈတီႈၵူႈတၢင်း တင်ႈတႄႇဢၼ်ႁဝ်းၶဝ်ႈမႃးၼႂ်းသႃႇသၼႃႇ ၼႂ်းဢၼတ်ႉတဝိပသ်သၼႃႇ ၵမ်ႇမထၢၼ်းၼၼ်ႉၼႆၵေႃႈ တီႈၵေႇသုတ်းမၼ်း ပေႃးၶမ်ႈမႃးၼႆၼၼ်ႉၼႃႇ 6 မူင်းတေႃႇထိုင် 8 မူင်း ႁဝ်းၵေႃႈဢွၼ်ၵၼ်လဵင်ႉဢႃႇႁႃႇရတၢင်းၸႂ် တီႈမၼ်းတေလႆႈလဵင်ႉပၼ်ယူႇသေႇသေႇၼႆႉ ဢမ်ႇၶၢတ်ႇလႆႈ။ ပေႃးမိူဝ်ႈလႂ်လိုမ်းလဵင်ႉၵႂႃႇၼႆၵေႃႈ မၼ်းၸၢင်ႈမေႃပိူင်ႈမေႃၽိတ်းၵႂႃႇ။ ၵွပ်ႈပိူဝ်ႈၼၼ်လႄႈ ဢၼ်ၼႆႉမၼ်းပဵၼ်ၶေႃႈလမ်ႇလွင်ႈတႄႉတႄႉ ဢၼ်ႁဝ်းပဵၼ်ၵူၼ်းလုၵ်ႈပုတ်ႉထၽြႃးပဵၼ်ၸဝ်ႈၼႆႉ ဝႆႈၽြႃးတြႃးသင်ႇၶႃႇ ယဝ်ႉၵေႃႈ ႁဝ်းၵေႃႈၸူၼ်းၵၼ်ဢွၼ်ၵၼ်ႁဵတ်းၼင်ႈတြႃး ၵပ်းၵၢႆႇလူၺ်ႈလွင်ႈပၵ်းပိူင် ၼႂ်းဢၼတ်ႉတဝိပသ်သၼႃႇၼၼ်ႉ လိူဝ်သေဝႃႈ မိူဝ်ႈၼႆႉဝႃႈ ႁဝ်းတေလႆႈႁဵတ်းၵၢၼ်တြႃးတႄႉတႄႉ ဢမ်ႇၼၼ်ၵေႃႈ ႁဝ်းပိုတ်ႇ ၵျၢင်ႉတိုဝ်းၵမ်တြႃးၼႆသင် ဢမ်ႇၼၼ်ၵေႃႈ ပေႃးဢမ်ႇမီးၶိင်ႇ ဢမ်ႇမီးလွင်ႈတၢင်းသုၵ်ႉသၵ်ႉသင်ၼႆၵေႃႈ ထႃႈႁၢင်ႈလႆႈႁဵတ်းယူႇၼၼ်ႉၵေႃႈ မၼ်းၵေႃႈဢမ်ႇၸႂ်ႈဝႃႈ ဢၼ်လမ်ႇလွင်ႈမၼ်းၼႆႉ ၵၢၼ်ၼင်ႈတြႃးၼၼ်ႉၼႃႇ လမ်ႇလွင်ႈလိူဝ်ပိူၼ်ႈ။ ၵူၺ်းၵႃႈ ၸိူင်ႉႁိုဝ်ၼႆၼႆႉ မိူၼ်ၼင်ႇၵူႈဝၼ်းဝၼ်း ဢၼ်ႁဝ်းလႆႈဢွၼ်ႁဵတ်းၵၼ် ပိူၼ်ႈပေႃးလႆႈႁူႉသိုပ်ႇပိုၼ်း ၼႂ်းလၢႆးၵျၢင်ႉတိုဝ်းၵမ် ႁဝ်းလႆႈမႃးဢွၼ်ၵၼ်ႁဵတ်းတြႃးဝိပသ်သၼႃႇ ဢမ်ႇၸႂ်ႈဝႃႈ ၵုမ်ႇၵႃႈမဝ်း ႁဵတ်းၵၢၼ် တိုၵ်ႉဝၼ်းၼိုင်ႈၶိုၼ်း ပေႃးဢမ်ႇႁဵတ်းၵၢၼ်ၸႂ်ၵေႃႈ ဢမ်ႇၸႂ်ႈၼင်ႇၵဝ်ႇ။ ပေႃးဝႃႈ ၵၢင်တူဝ်ၵၢင်ၸႂ်ၼႆႉ မၼ်းပဵၼ်ၶေႃႈဢၼ်လမ်ႇလွင်ႈလိူဝ်ပိူၼ်ႈၼေႃႈ။ ပေႃးၶမ်ႈမႃးၼႆႉၵေႃႈ 6 မူင်းတေႃႇထိုင် 8 မူင်းၼႆႉ မၼ်းပဵၼ်ပုင်ႇမၢၼ်ႇ ဢၼ်ႁဝ်းထုၵ်ႇလီလဵင်ႉဢႃႇႁႃႇရတၢင်းၸႂ်ၼႆႉ ႁဝ်းဝႃႈပဵၼ်မၼေႃးၵုသူဝ်ႇ။ ဝၢႆးသေၼၼ်ႉမႃးၼႆႉၵေႃႈ ၽၵ်းလိုဝ်ႈသဝ်းၶၼ်ႇထႃႇ တေႃႇထိုင် 3 မူင်းၶိုင်ႈမႃးၼႆႉၵေႃႈ ႁဝ်းၵေႃႈလုၵ်ႉသုၵ်ႈၼႃႈသီႇၶဵဝ်ႈ တွႆႇႁိင်ႇႁဝ်းၵေႃႈ ပေႃးလုၵ်ႉသုၵ်ႈၼႃႈသီႇၶဵဝ်ႈယဝ်ႉၼႆႉၵေႃႈ ႁဝ်းၵေႃႈၸၢင်ႈတိုဝ်းၵမ်လဵင်ႉဢႃႇႁႃႇရတၢင်းၸႂ်ထႅင်ႈ 4 မူင်းတေႃႇထိုင် 6 မူင်း။ ဢၼ်ၼႆႉၵေႃႈ ၸၢင်ႈတိုဝ်းၵမ်ၵႂႃႇ။ ၵေႃႈၼႆ ပေႃး 6 မူင်းယဝ်ႉ ပိူၼ်ႈတွႆႇႁိင်ႇ ႁဝ်းၵိၼ်ၶဝ်ႈသဵၼ်ႈၶဝ်ႈသွႆးၼႆႉ ဢႃႇႁႃႇရဢၼ်ယွႆႈ ၼႂ်းၶၢဝ်းတၢင်း 6 မူင်းတေႃႇထိုင် 6 မူင်းၶႂၢႆးၼႆႉၼႃႇ ၸမ် 7 မူင်းယဝ်ႉၼႆႉၼႃႇ လူဝ်ႇဢွၵ်ႇ။ ဢၼ်ၼႆႉ မၼ်းယူႇၼႂ်းတွၼ်ႈသင်လႃႇ ဢႃႇႁႃႇရတၢင်းသူပ်းတၢင်းတူဝ်ဢႃႉ မိူၼ်ႁဝ်း ဢႃႇႁႃႇရတၢင်းတွင်ႉတၢင်းသူပ်းဝႃႈၼႆ။ ဢႃႇႁႃႇရၼၼ်ႉၼႆႉၵေႃႈ မၼ်းၵေႃႈပဵၼ်သိၼ်ဢၼ်ၼိုင်ႈ။ ႁဝ်းလူဝ်ႇလႆႈမေႃၵိၼ် မေႃလဵင်ႉတွင်ႉလဵင်ႉသူပ်းၼႆႉ ဢၼ်မၢၼ်ႇမႅၼ်ႈၼႆႉၼႃႇ မၼ်းယူႇၼႂ်းသင်လႃႇ ယူႇၼႂ်းသမ်ႇမႃႇဝႃႇၸႃႇ သမ်ႇမႃႇၵမ်ႇမၼ်ႇတ သမ်ႇမႃႇဢႃႇၸီႇဝၼႆႉ ၵၢၼ်တီႈႁဝ်းလဵင်ႉတွင်ႉလဵင်ႉသႂ်ႇလႄႈသင် ဢၼ်ႁဝ်းႁဵတ်းလဵင်ႉတွင်ႉလဵင်ႉသႂ်ႇလႄႈသင် ၵၢၼ်တႃႇတေႁဵတ်းလဵင်ႉတွင်ႉလဵင်ႉသႂ်ႇလႄႈသင်ၼႆႉ ႁဝ်းဢမ်ႇလူဝ်ႇၵႂႃႇၵႃႉၵႂႃႇၶၢႆႁဝ်းၼႃႇ ၵႃႉၶၢႆၼႆႉ မၼ်းမေႃၽိတ်းလူး။ ပေႃးႁဝ်းၵႂႃႇၵႃႉၵႂႃႇၶၢႆၼႆႉ ၵႂႃႇဢဝ်သၢၵ်ႈတူဝ်ၸႂ်ပိူၼ်ႈမႃးၼႆႉ ၸိူင်ႉၼႆ ၵႂႃႇယူႇၼႂ်းထိူၼ်ႇၼႂ်းထမ်ႈ ၵႂႃႇဝဵတ်းပႃ ၵႂႃႇႁႃၵႂၢင်ႁႃၽၢၼ်းၼႆႉ ၸိူင်ႉၼႆ ဢၼ်ၼႆႉမၼ်းၽိတ်းလူး ဢၼ်ၼၼ်ႉမၼ်းဢမ်ႇမီးၼႃႇ။ ၸင်ႇဝႃႈ တေလႆႈမေႃလဵင်ႉသူပ်းလဵင်ႉတူဝ်ၼၼ်ႉ ႁႂ်ႈပေႃးမၢၼ်ႇမႅၼ်ႈ။ ဢၼ်ၼႆႉၵေႃႈ မၼ်းပဵၼ်ဢႃႇႁႃႇရတၢင်းသူပ်းလႄႈတၢင်းတူဝ် လႄႈဝႃႈ မၼ်းပဵၼ်ဝၸီႇၵုသူဝ်ႇ မၼ်းပဵၼ်ဢႃႇႁႃႇရ သမ်ႇမႃႇဝႃႇၸႃႇ သမ်ႇမႃႇၵမ်ႇမၼ်ႇတ သမ်ႇမႃႇဢႃႇၸီႇဝ။ ထိုင်ၵၢင်ၼႂ်ၸဝ်ႉမႃးၼႆႉၵေႃႈ ႁဝ်းလူဝ်ႇမိူဝ်း လူင်းမိူဝ်း 6 မူင်းၶႂၢႆး တေႃႇထိုင် 7 မူင်း ဢၼ်ၼႆႉၵေႃႈ ႁဝ်းလူင်းမိူဝ်း တုင်းသွမ်းၼႂ်းဝဵင်း မိူၼ်မိူဝ်းယွၼ်းပိူၼ်ႈၼၼ်ႉၼႃႇ ပေႃးဝႃႈသိုဝ်ႈသိုဝ်ႈၵေႃႈ ပေႃးဢဝ်တၢင်းႁၢင်ႈလီမၼ်းတႄႉၵေႃႈ ပွင်ႇဝႃႈ ႁဝ်းမိူဝ်းလူႇၶၢမ်ႇ တုင်းသွမ်း ပိၼ်ႇတိပၢတ်ႈ ဢၼ်ၼၼ်ႉၼႃႇ။ ပေႃးဢဝ်တၢင်းႁၢင်ႈၸၢင်ႈၵေႃႈ ႁဝ်းၵေႃႈယွၼ်းပိူၼ်ႈၼႃႇ ႁဝ်းပဵၼ်ၵူၼ်းယွၼ်းၼႆႉ ႁဝ်းပဵၼ်ၶိူဝ်းၵူၼ်းယွၼ်းၼႃႇ ဢူၼ်ႈသဝ်းၼႆႉ။ ယၢမ်းၼႆႉ ၵူၼ်းယွၼ်းၵေႃႈ မၼ်းမီးယၢင်ႇထၢင်ႇၼၼ်ႉၼႃႇ။ ႁဝ်းၵေႃႈယွၼ်းပိူၼ်ႈၼေႃႈ ပိူၼ်ႈလူႇၵေႃႈလူႇ လူႇၵေႃႈ ဢမ်ႇၸႂ်ႈ တေလႆႈသိုပ်ႇမိူဝ်းတီႈၼၼ်ႈၼႃႇ။ ဢၼ်ၼႆႉ ပွင်ႇဝႃႈ ၽြႃးပဵၼ်ၸဝ်ႈဝႃႈ ၼိုင်ႈ ယႃႇပေႁႂ်ႈတႃႁဝ်းလႆႈႁၼ်၊ သွင် ယႃႇပေႁႂ်ႈသူပ်းလႆႈလၢတ်ႈ၊ သၢမ် ယႃႇပေႁႂ်ႈႁူလႆႈယိၼ်းဝႃႈ။ မၼ်းၸင်ႇတေဢမ်ႇၽိတ်း ၸင်ႇတေလွတ်ႈဢပျတ်ႈတၢင်းၽိတ်းဝႃႈ။ လွတ်ႈဢၼ်တီႈမၼ်းမီးတူဝ်မီးၸႂ်ၼႆႉ။ ၵူၺ်းဝႃႈ ၵႃႈပၢၼ်မိူဝ်ႈလဵဝ်ၼႆႉ မၼ်းပဵၼ်ၸိူင်ႉၼၼ်ယဝ်ႉ။ ပေႃးဝႃႈ ၼွၵ်ႈၼႃးပၢင်ႇတႄႉ မေႃပဵၼ်ယူႇ။ ပေႃးဝႃႈ ၼွၵ်ႈၼႃးပၢင်ႇတႄႉ ပေႃးႁဝ်းၵႂႃႇႁိုင်ႁိုင် ႁဝ်းၵႂႃႇၸႂ်းပီႈၸႂ်းၼွင်ႉ ပိူၼ်ႈၵႆႉ ပေႃးပိူၼ်ႈလဵင်ႉပႃၼႆႉ ပိူၼ်ႈသမ်ႉ ပိူၼ်ႈတိုၵ်ႉလႆႈပႃမႃး ႁဝ်းလႆႈပႃမႃး တိုၵ်ႉမီးဝႆႉၼႂ်းမေႃႈၼႆႉ မိူဝ်ႈၼႆႉ ၸဝ်ႈသြႃႇၸဝ်ႈၸၢင်း လုၵ်ႈသၢင်ႇလုၵ်ႈၸၢင်းႁဝ်းမႃးလႄႇ ဝၼ်းၽုၵ်ႈမႃးလႄႈ ႁဝ်းတေႁဵတ်းလႄႈလႄႈ လူႇပၼ်ၵွၼ်ႇၼႆႉ ပေႃးၸိူင်ႉၼၼ်လႄႈ ႁဝ်းလႆႈယိၼ်းၵႂႃႇၸိူင်ႉၼၼ်လႄႈ ပေႃးၵိၼ်ၼႆႉၽိတ်းဝႃႈ မၼ်းမေႃၽိတ်းဢႃႈ ပေႃးယူႇၸွမ်းဝၢၼ်ႈၼွၵ်ႈၼႃးပၢင်ႇၼႆႉ မၼ်းလွတ်ႈတၢင်းၽိတ်းလႆႈ။ ၵူၺ်းၵႃႈ ပေႃးယူႇၼႂ်းဝၢၼ်ႈၼႂ်းမိူင်းၼႂ်းဝဵင်းၼႆႉ ၼႆႉၵေႃႈ ပိူၼ်ႈသိုဝ်ႉၼႂ်းၵၢတ်ႇဢဝ်ၼႃႇ ႁဝ်းဢမ်ႇလႆႈၵႂႃႇႁၼ်ဢႃႈ မၼ်းပဵၼ်ၸိူင်ႉၵေႃႈ ဢဝ်မၼ်းမီးမၼ်းၵိူတ်ႇပဵၼ်ဝႃႈၼၼ်။ ၸင်ႇဝႃႈ ၽြႃးပဵၼ်ၸဝ်ႈဝႃႈ ဢၼ်ၼႆႉမၼ်းလဵင်ႉဢသၢၵ်ႈသၢႆၸႂ်ၼႆႉ မၢၼ်ႇမႅၼ်ႈဝႃႈ မၼ်းပဵၼ်သမ်ႇမႃႇဝႃႇၸႃႇ သမ်ႇမႃႇၵမ်ႇမၼ်ႇတ သမ်ႇမႃႇဢႃႇၸီႇဝဝႃႈ ႁဝ်းဢမ်ႇၵႂႃႇတဵၵ်းတဵင်ပိူၼ်ႈ ႁဝ်းဢမ်ႇၵႂႃႇပႄႉၵၼ်လႅၼ်ပိူၼ်ႈ ႁဝ်းဢမ်ႇၵႂႃႇၵႃႉၵႂႃႇၶၢႆၼႃႇ ယွၼ်းပိူၼ်ႈၼၼ်ႉ ပိူၼ်ႈပၼ်ၵေႃႈလႆႈၵိၼ် ပိူၼ်ႈပၼ်ၵေႃႈဢမ်ႇလႆႈၵိၼ် ၼၼ်ႉၵူၺ်းၼႃႇ ႁဝ်းယွၼ်းပိူၼ်ႈဝႃႈ ပေႃးၶႂ်ႈၵိၼ်ဢၼ်မႆႈ ပိူၼ်ႈသမ်ႉဢဝ်ဢၼ်ၵတ်း၊ ၶႂ်ႈၵိၼ်ဢၼ်ၽဵတ်း ပိူၼ်ႈသမ်ႉဢဝ်ဢၼ်ၸၢင်။ ၵေႃႈဢမ်ႇၸၢင်ႈႁဵတ်းႁိုဝ် သေတီႈႁဝ်းပဵၼ် ၵၢၼ်လုၵ်ႈၽြႃးၼႆႉၵေႃႈ ႁဝ်းၵေႃႈတေလႆႈယွၼ်းၵိၼ်ပိူၼ်ႈၸိူင်ႉၼၼ်။ ဢၼ်ၼႆႉ ၸင်ႇတေၶိုၼ်ႈၸိုဝ်ႈဝႃႈ ၵၢၼ်လဵင်ႉသူပ်းလဵင်ႉတွင်ႉၼႆႉ ဢမ်ႇၽိတ်းဝႃႈ ဢမ်ႇသုမ်းဝႃႈ ဢၼ်ႁဝ်းပႆႇယွၼ်းၼၼ်ႉ။ တၢင်ႇၸိူဝ်ႉတၢင်ႇလွင်ႈၼႆႉ ယင်းမေႃသုမ်း ယင်းမေႃလႆႈဢပျတ်ႈလႄႈ ယင်းထုၵ်ႇၼီႈထႅင်ႈဝႃႈ။ ဝၢႆးသေၼၼ်ႉၼႆႉ ပေႃးမႃးထိုင်ၼႃႇလီႇ 9 မူင်း ႁွတ်ႈၸွတ်ႇထိုင်တီႈဝတ်ႉယဝ်ႉၼႆၵေႃႈ ၽၵ်းလိုဝ်ႈၶၼ်ႇထႃႇ ႁဵတ်းၵၢၼ်သုၼ်ႇတူဝ်ၶွင်ၽႂ်ၶွင်မၼ်းယဝ်ႉ ထိုင်ၼႃႇလီႇ 11 မူင်းမႃးၼႆၵေႃႈ တွႆႇႁိင်ႇသုင်းသွမ်း လဵင်ႉဢႃႇႁႃႇရ ၼႂ်းၸူဝ်ႈၶၢဝ်းၶဝ်ဝႃႈ 7 မူင်းၶႂၢႆး တေႃႇထိုင် 11 မူင်း ၼႂ်းၵၢင်ၵႄႈၼႆႉ မၼ်းလဵင်ႉဢသၢၵ်ႈသၢႆၸႂ်ၸဝ်ႈၵဝ်ႇ ပုၼ်ႈတႃႇတေ ႁႂ်ႈလီပီးမၼ်း ႁၢင်ႈလီႁၢင်ႈငၢမ်း ဢမ်ႇၸႂ်ႈ၊ ပုၼ်ႈတႃႇတေသိုပ်ႇ ဢသၢၵ်ႈသၢႆၸႂ်ၸဝ်ႈၵဝ်ႇ ၶၼ်ႇထႃႇႁႃႈပိူင်ၼႆႉ ၼင်ႇလဵဝ်မၼ်း ပေႃးတေႁဵတ်းလွင်ႈတၢင်းလီၼႆၼမ်ၼမ်ၼၼ်ႉၼႆၵေႃႈ တေလႆႈသိုပ်ႇဢသၢၵ်ႈမၼ်းၵႂႃႇ။ ၵႃႈၼၼ်ႉၵူၺ်း ၸႂ်ႈဝႃႈ ၵိၼ်ပိူဝ်ႈလူဝ်ႇႁႂ်ႈမီးတၼ်ႇႁႃႇ ၵိလေႇသႃႇၼမ်တိုၼ်းၸႂ်ၼႆႉ။ ဢၼ်ၼႆႉပွင်ႇဝႃႈ လွင်ႈတၢင်းလဵင်ႉသူပ်းလဵင်ႉတူင်ႉ လဵင်ႉဢႃႇႁႃႇရတၢင်းၵိၼ်ၼႆႉ မၼ်းၸင်ႇလႆႈႁွင်ႉမၼ်းပဵၼ်ဢၼ်မၢၼ်ႇမႅၼ်ႈ လႆႈႁွင်ႉဢႃႇႁႃႇရ သူပ်းဢႃႇႁႃႇရတူဝ်ႉ မၼ်းႁွင်ႉဝႃႈ ဢႃႇႁၢၼ်တၢင်းသူပ်းတၢင်းတူဝ်ၼၼ်ႉၼႃႇ မၼ်းၵေႃႈပဵၼ်ၵၢၼ်ၵုသူဝ်ႇမဵဝ်းၼိုင်ႈၼႃႇ မၼ်းဢမ်ႇၸႂ်ႈဝႃႈ ဢမ်ႇၸႂ်ႈၵၢၼ်ၵုသူဝ်ႇ မၼ်းဢမ်ႇၸႂ်ႈၵႂႃႇႁႃပႅတ်ႈၽႂ် ဢမ်ႇၸႂ်ႈၵႂႃႇႁႃတၢင်းၽိတ်းၽႂ်လူး ဢမ်ႇၸႂ်ႈၵၢၼ်ၼႆႉ ၸၢင်ႈပိူၼ်ႈၼႆႉ ဢဝ်ဢသၢၵ်ႈပိူၼ်ႈမႃးၵိၼ် ဢမ်ႇၸႂ်ႈ ၵႃႈႁိုဝ်ပိူၼ်ႈလူႉပိူၼ်ႈသုမ်း ၵႂႃႇပႅတ်ႈပိူၼ်ႈလႅၼ် ၵႂႃႇထုၵ်ႇၼီႈထုၵ်ႇၶွတ်ႇပိူၼ်ႈၼႆႉ ၵႂႃႇၸိုဝ်ႉၵိၼ်ပိူၼ်ႈၵေႃႈ မၼ်းဢမ်ႇၸႂ်ႈၼႃႇၼႆႉ။ ဢၼ်ၼႆႉ ပိူၼ်ႈသၽေႃးပၼ်ႁဝ်း ႁဝ်းၵေႃႈသၽေႃးယွၼ်း ႁဝ်းယွၼ်းပိူၼ်ႈ ပိူၼ်ႈပၼ်ၵေႃႈ ဢမ်ႇၸၢင်ႈႁဵတ်းႁိုဝ် ၵေႃႈၵႃႈလႆႈပူၼ်ႉၵႂႃႇ။ ဢၼ်ၼႆႉ ၽြႃးပဵၼ်ၸဝ်ႈၼႆႉ ႁိုဝ်ၶျေႃႉမႃႇၼၼၼ်ႉၼႃႇ ပိူၼ်ႈႁွင်ႉဝႃႈ ပဵၼ်လုၵ်ႈၶုၼ်ႁေႃၶမ်းၵေႃႈယဝ်ႉ ပဵၼ်လုၵ်ႈမဵဝ်းႁိုဝ်ၵေႃႈယဝ်ႉ လႆႈယွၼ်းၵိၼ်မူတ်းမူတ်းဢႃႈ။ ၵဝ်ပဵၼ်လုၵ်ႈၶုၼ်ဢေႃႈၼႆ ၵဝ်တေဢမ်ႇလႆႈယွၼ်းၵိၼ် ၵဝ်တေလႆႈသႂ်ႇၶႅပ်းတိၼ်ၼႃႇ ဢမ်ႇၸႂ်ႈ။ ပေႃးၶဝ်ႈမႃးၼႂ်းပဵၼ်ပုတ်ႉထသႃႇသၼႃႇၼႆႉ ၶႂ်ႈပဵၼ်ၸဝ်ႈပဵၼ်ၶုၼ်ပဵၼ်သင်ၵေႃႈ ပွင်ႇဝႃႈပဵၼ်ၵူၼ်းယွၼ်းသဵင်ႈသဵင်ႈ။ ၶိူဝ်းၽြႃးပဵၼ်ၸဝ်ႈႁဝ်း ပဵၼ်ၶိူဝ်းၵူၼ်းယွၼ်း။ မၼ်းၵိုင်ႇထုၵ်ႇသိုဝ်ႈၵေႃႈ ဢဝ်မၼ်းဝႃႈၼၼ်ၼႃႇ။ ဢၼ်ၼႆႉမၼ်းတွၼ်ႈဢပျႅတ်ႈဝႃႈ။ ပေႃးႁဝ်းဢမ်ႇယွၼ်းၶေႃ မိူၼ်ၼင်ႇႁဝ်းဝႃႈမိူဝ်ႈၸဝ်ႉၼႆႉၼႃႇ ၼႂ်းလေႃးၵၼႆႉ သင်ႇဢဝ်သိူဝ်ႈၼၼ်ႉမႃး သိူဝ်ႈၼႆႉမႃးလူး မၼ်းၵေႃႈဢမ်ႇဢွၵ်ႇဢမ်ႇႁဵတ်းလူး မီးငိုၼ်းၼႃႇ ပေႃးမီးငိုၼ်းၵေႃႈ ဢမ်ႇၶႂ်ႈၵႂႃႇႁႃယွၼ်းၵိၼ်ဢႃႈ။ မၼ်းၵေႃႈမီးပႆၼမ်ဢႃႈ ပဵၼ်ၸိူင်ႉၼႆဢႃႈ။ ပေႃးဢမ်ႇၸႂ်ႈႁဝ်းတေဢမ်ႇႁူႉၼႃႇ။ ဢၼ်ႁဝ်းႁဵတ်းယူႇၵူႈဝၼ်းၼႆႉ မၼ်းဢမ်ႇၸႂ်ႈဝႃႈ ပႅတ်ႈလွၵ်းလွၵ်းလၢႆလၢႆၼႆၼႃႇ ၵၢၼ်ႁဝ်းၵူႈဝၼ်းၼႆႉ မၼ်းဢမ်ႇၸႂ်ႈဝႃႈ ႁဝ်းၵႂႃႇယွၼ်းၵႂႃႇၶေႃၵႂႃႇတုင်းသွမ်းၼႆႉ ပႅတ်ႈလွၵ်းလွၵ်းလၢႆလၢႆၼႆႉ မၼ်းဢမ်ႇၸႂ်ႈ။ မၼ်းပဵၼ်ၵုသူဝ်ႇသဵင်ႈသဵင်ႈ။ ပေႃးႁဝ်းမေႃဝူၼ်ႉမေႃဢဝ် မၼ်းပဵၼ်တြႃးသဵင်ႈသဵင်ႈၼင်ႇၵဝ်ႇ။ မၼ်းတေလႆႈယိုတ်ႈဢဵၼ်ယိုတ်ႈၶႃလႄႈ တေလႆႈႁၼ်ၵိလေႇသႃႇၸဝ်ႈၵဝ်ႇၼႆႉပဵၼ်ႁိုဝ်ၼႆၼႃႇ။ ၵၢၼ်ၵႂႃႇယူႇၼႂ်းဝဵင်းၼႆႉ ၵၢၼ်မႃးယူႇတၢင်းၼႂ်းထိူၼ်ႇၼႂ်းပႃႇၼႆႉ မၼ်းပဵၼ်ႁိုဝ်ၼႆၵေႃႈ မၼ်းတႅၵ်ႈၼိူင်းလႄႈ မၢင်ပွၵ်ႈမၢင်ပွၵ်ႈ ႁဝ်းယူႇထိူၼ်ႇယူႇပႃႇ ႁဝ်းၸၢင်ႈတိုဝ်းၵမ်ၼႆႉ ၵိလေႇသႃႇႁဝ်းမၼ်းဢမ်ႇႁၼ်လီ။ ၵမ်းၼႆႉ ပေႃးႁဝ်းၵႂႃႇၼႂ်းဝၢၼ်ႈၼႂ်းမိူင်းၼႂ်းဝဵင်းႁဝ်းၼႆႉ ဢႃႇယုင်ႇမၼ်းၼမ်ၼေႃႈ။ ၼႂ်းဢႃႇယုင်ႇၵႃႇမၵုင်ႇၼႆႉ ၼမ်ၼႃႇလူး။ ဢီႈလၢႆ ၽြႃးပဵၼ်ၸဝ်ႈဝႃႈ ယႃႇပေတူၺ်းၵႆ ဢၼ်ဝႃႈၼၼ်ႉ။ တူၺ်းမွၵ်ႈ 2-3 သွၵ်ႇၵူၺ်းၼႆၼႃႇ။ ယႃႇပေတူၺ်းပိူၼ်ႈ ယႃႇပေတူၺ်းၵႆ ဢၼ်ဝႃႈၼၼ်ႉ။ ပေႃးဢမ်ႇၸႂ်ႈၵူဝ်ၸႂ်ႁဝ်းပိူင်ႈၼၼ်ႉၼႃႇ ပေႃးတူၺ်းၵႆၵေႃႈ ပေႃးၵႂႃႇႁၼ်ဢၼ်ထုၵ်ႇဢူၵ်းထုၵ်ႇၸႂ်ၵေႃႈ ဢမ်ႇၸႂ်ႈၶႂ်ႈထၢၵ်ႈဝႃႈ ၶႂ်ႈႁၼ်ႁၢင်ႈလီႁၢင်ႈငၢမ်းၵေႃႈ ၵမ်းၼၼ်ႉ မၼ်းပဵၼ်ၸိူင်ႉၼၼ်ၼႃႇ။ ဢႃႇႁႃႇရၼႆႉ မၼ်းၵေႃႈၶိုဝ်း ဢႃႇႁႃႇရတၢင်းၼႆႉ မၼ်းၶႂ်ႈမႃးႁႅင်းၼိုင်ႈၼိုင်ႈ။ ဢႃႇႁႃႇရတၢင်းတႃလႄႈ တၢင်းႁူလင် တၢင်းတႃလႄႈ တၢင်းႁူၼႆႉ မၼ်းၼမ်ဢႃႈ။ တၢင်းဢၢႆမၼ်းၼႆႉၵေႃႈ သၢမ်မဵဝ်းၼႆႉ ႁႅင်းလိူဝ်ပိူၼ်ႈၼႃႇ။ ပေႃးႁဝ်းၵႂႃႇထူပ်းၵႂႃႇၺႃး ၼႂ်းဝၢၼ်ႈၼႂ်းမိူင်းၼၼ်ႉ မၼ်းတေႁၼ်ၵိလေႇသႃႇ မၢင်ပွၵ်ႈမၢင်ပွၵ်ႈၼႆႉ ဢၼ်ႁဝ်းမႃးၸၢင်ႈတိုဝ်းၵမ်ၸိူင်ႉၼႆ ပွင်ႇႁဝ်းၽိုၵ်းၵႂႃႇ ႁဝ်းၽိုၵ်း ႁဝ်းမေႃလီလီဢႃႈ ၶိူင်ႈလၢၵ်ႈၼၢင်းၵေႃႈ ၶႅမ်ႉလီၼႃႇ မိူၼ်ၽၼ်းမိတ်ႈဝႃႈ မၼ်းၶူမ်းလီၼႃႇဝႃႈ။ ပေႃးႁဝ်းၵႂႃႇၼႂ်းဝဵင်းၵႂႃႇၽၼ်းတူၺ်း မၼ်းတေၶဝ်ႈဢမ်ႇၶဝ်ႈ ၶူမ်းမၼ်းၼၼ်ႉ တေပုတ်းလႆႈဢမ်ႇပုတ်းလႆႈ။ ပေႃးပွင်ႇဝႃႈဢမ်ႇပုတ်းလႆႈၵေႃႈ ႁဝ်းတေလႆႈၽိုၵ်းတႄႉၽိုၵ်းၼႃႇၼႆႉ ၽၼ်းမိတ်ႈၼႆႉ ၵၢၼ်လၢပ်ႈဝႆႉၶူမ်းၶူမ်း ၽၼ်းဢမ်ႇၶဝ်ႈ ၽၼ်းမႆႉဢမ်ႇၶဝ်ႈၼႆႉ ၶူမ်းၵေႃႈ ပေႃးႁဝ်းဢမ်ႇၸၢင်ႈၽၼ်းတႄႉ ႁဝ်းဢမ်ႇႁူႉၼၼ်ႉၼႃႇ။ ပေႃးႁဝ်းၵႂႃႇ ႁဝ်းၸင်ႇတေႁူႉၵိလေႇသႃႇႁဝ်း ၵမ်းၼႆႉ ဢေႃႈ ၸႂ်ၵဝ်ၼႆႉ ယင်းတိုၵ်ႉပဵၼ်ၸိူင်ႉၼႆယူႇ၊ ယင်းတိုၵ်ႉၶႂ်ႈႁၼ်ဢၼ်ႁၢင်ႈလီႁၢင်ႈငၢမ်း၊ ယင်းတိုၵ်ႉၶႂ်ႈထွမ်ႇဢၼ်သဵင်လီသဵင်ငၢမ်း သဵင်ဝၢၼ်ယူႇ၊ ယင်းတိုၵ်ႉၶႂ်ႈၼူမ်ဢၼ်ႁွမ်ႁွမ်ယူႇၼၼ်ႉၼႆႉ မၼ်းႁၼ်လႆႈလီဢေႃႈ။ တူဝ်ႁဝ်းပေႃးဢွၵ်ႇၵႂႃႇ ႁၼ်ႁႂ်ႈလီ ယူႇလၢႆလႄႈ မၼ်းတႅၵ်ႈၼိူင်းၶွင်ၵိလေႇသႃႇ မၼ်းတေၼမ်ပွၵ်ႈၵႃႈႁိုဝ် ဢၼ်ႁဝ်းႁဵတ်းမႃးၼႂ်းၶၢဝ်းတၢင်း 2-3 လိူၼ်ၼႆႉ မၼ်းၶျေႃႉၵႂႃႇၵႃႈႁိုဝ်ၼႆႉ မၼ်းတိုၵ်ႉမိူၼ်ၵဝ်ႇၼႆႉ မၼ်းၼမ်ၶိုၼ်ႈႁႃႉၼႆႉ ႁဝ်းႁူႉလႆႈၼၼ်ႉၼႃႇ။ ဢၼ်ၼၼ်ႉ မိူၼ်ၼင်ႇႁဝ်းၵႂႃႇ ႁဝ်းၽိုၵ်းလၢမ်းမီးယဝ်ႉၼႆၵေႃႈ မၼ်းၶူမ်း ၶူမ်းၵေႃႈ ၵႂႃႇၽၼ်းတူၺ်းၼၼ်ႉၼႃႇ။ ပေႃးႁဝ်းဢွၵ်ႇၵႂႃႇ မိူၼ်ၼင်ႇႁဝ်းၵႂႃႇတိုၵ်းသိုၵ်းၵၼ်ၼၼ်ႉ မၢၵ်ႇၵွင်ႈမၼ်းၼႆႉ တေယိင်းၸပ်းဝႃႈ ဢမ်ႇယိင်းၸပ်းၼႆႉ မၼ်းႁူႉလီလီဢႃႈ။ မၼ်းဢမ်ႇၸႂ်ႈဝႃႈဢၼ်လႂ်လႄႈ မၼ်းဢမ်ႇၸႂ်ႈ ပဵၼ်တြႃးၼႆႉ မၼ်းဢမ်ႇမီး ၼႆႉႁဝ်းတွင်းဝႆႉ။ ၵၢၼ်တီႈႁဝ်းၽိုၵ်းၼႆႉ မၼ်းမိူၼ်လပ်းၽၢၼ်ႇမီးဝႆႉၽၢႆႇၽၢႆႇဢႃႈ။ တႄႉယႃႇပေမၼ်းၽၢႆႇၼႆႉ ၵပ်းမႃးလၢႆၵူၺ်း ၵႂႃႇၽၼ်းတူၺ်း။ ဢေႃႈ မၼ်းယင်းပဵၼ်လိတ်ႈတီႈဢၼ်မၼ်းၽၼ်းပႆႇၶဝ်ႈတိူဝ်ႉၼႆႉ ပႆႇၶႅၼ်ႇတိူဝ်ႉ ၽၼ်းၵမ်းလႂ်ၵေႃႈ တိုၵ်ႉဝၢင်းၵမ်းၼၼ်ႉယူႇၼႆႉ မၼ်းပုတ်းၵမ်းလဵဝ်လူးၼႆႉ ၼႆႉႁဝ်းႁူႉလီဢႃႈ တူဝ်ႁဝ်းၸႂ်ႁဝ်း။ ၵေႃႈလႆႈၼႆႉ ပွင်ႇမႃးဝႃႈ ၸွတ်ႇထိုင်ယဝ်ႉ ထိုင် 11 မူင်း မႃးတုင်းသွမ်း တိုဝ်ႉၵမ်းၼိုင်ႈဢေႈ ဝူၼ်ႉၼႃႇလီႇ 12 မူင်း 1 မူင်းၵႂႃႇ ထိုင်ၶိင်ႇၵႃႈၶၢဝ်းယၢမ်း မီးၵၢၼ်ဝူတ်ႈတြႃး ၼႂ်းဝတ်ႉၼႂ်းၸွင်းၼၼ်ႉၼႃႇ ဢၼ်လႂ်ႁူၵ်း ဢၼ်လႂ်ဝိူဝ်ႈ ႁဝ်းၸူၼ်းၵၼ်ပတ်းၵၼ်ၽဵဝ်ႈ ဢၼ်လႂ်မၼ်းပုၵ်ႉမၼ်းဝိူဝ်ႇၼႆသင် ဢၼ်လႂ်ထုၵ်ႇလီၸွႆႈသင် ၼႂ်းၵၢၼ်သႃႇသၼႃႇ မၼ်းမီးသင်ၽွင်ႈ ဢၼ်ထုၵ်ႇလီၸွႆႈ ဢၼ်ႁဝ်းဢွၼ်ၵၼ်ႁဵတ်းယူႇ ဝၼ်းမိူဝ်ႈၼႆႉၼႆႉ ၼႆႉႁွင်ႉဝႃႈပဵၼ်ၵႃႇယၵုသူဝ်ႇၼႃႇ။ မၼေႃးၵုသူဝ်ႇ ႁဝ်းၵေႃႈလႆႈႁဵတ်း၊ ဝၸီႇၵုသူဝ်ႇၵေႃႈလႆႈႁဵတ်း၊ ၵႃႇယၵုသူဝ်ႇၼႆႉ ႁဝ်းၵေႃႈလႆႈႁဵတ်း။ လဵင်ႉဢသၢၵ်ႈသၢႆၸႂ်ၼွၵ်ႈ သမ်ႇမႃႇၵမ်ႇမၼ်ႇတ သမ်ႇမႃႇဝႃႇၸႃႇ သမ်ႇမႃႇဢႃႇၸီႇဝၼႆႉၵေႃႈ ဢမ်ႇၽိတ်းဢမ်ႇပိူင်ႈ။ ၵိုင်ႇတၢၼ်ႇဢၼ်ႁဝ်း ဢမ်ႇထုၵ်ႇငႄႈၼၼ်ႉၼႃႇ ဢၼ်ႁဝ်းမႃးၸၢင်ႈတိုဝ်းၵမ်တြႃးၼႆႉၵေႃႈ ၵူႈၶိင်ႇၵူႈၶၢဝ်းယၢမ်း ဢၼ်ႁဝ်းမႃးၼင်ႈတြႃးၼႆႉသင် ဢၼ်ႁဝ်းၸွႆႈၵၼ် ႁဵတ်းၵၼ်ပတ်းၵၼ်ၽဵဝ်ႈ ၵၼ်တီႈၵၼ်ထၢင် ပူႇၸယႃႇၼႂ်းဝတ်ႉၼႂ်းၵျွင်း တီႈမၼ်းမီးၸိူင်ႉႁိုဝ်ၼၼ်ႉၼႆႉ ႁဝ်းၵေႃႈဢွၼ်ၵၼ်ၸွႆႈၵၼ်ႁဵတ်းယူႇၼၼ်ႉၼႆႉၵေႃႈ တႄႉဝႃႈမၼ်းတေဢမ်ႇသုမ်းလွၵ်ႇသုမ်းလၢႆၼၼ်ႉၵေႃႈ ႁဝ်းဝႃႈ ထိုင်တီႈဢၼ်ႁဝ်းလႆႈမႃးဢွၼ်ၵၼ်ႁဵတ်း ၸွႆႈၵၼ်ႁဵတ်းၵႂႃႇ ပတ်းပတ်းပဵဝ်ႈပဵဝ်ႈ ၸွႆႈၵၼ် ဢၼ်လႂ်ပူႇၸယႃႇ တီႈဢၼ်ႁဝ်းထုၵ်ႇလီႁဵတ်းၵႂႃႇ ၼႆႉႁဝ်းဝႃႈ ၵႃႇယၵုသူဝ်ႇ ပဵၼ်ၵႃႇယၵုသူဝ်ႇ။ ဢူဝ်း ၸေႇတၼႃႇၵုသူဝ်ႇ လွင်ႈဢၼ်ပိူၼ်ႈလူႇပိူၼ်ႈငိုၼ်း ပိူၼ်ႈလူႇၼႆႉ ပိူၼ်ႈၵေႃႈလူႇမႃးယဝ်ႉဢႃႈ။ မၼ်းၵေႃႈဢမ်ႇယဝ်ႉၼင်ႇၵဝ်ႇ ပေႃးပိူၼ်ႈမီးငိုၼ်း ဢမ်ႇမီးၵူၼ်းႁဵတ်းၵေႃႈ မၼ်းပဵၼ်ၵုသူဝ်ႇၼင်ႇၵဝ်ႇ။ မၢင်မဵဝ်းငိုၼ်းၶမ်းသိုဝ်ႉဢမ်ႇလႆႈ၊ မၢင်မဵဝ်းပေႃးဢမ်ႇမီးငိုၼ်းၵေႃႈ သမ်ႉဢမ်ႇလႆႈ ပဵၼ်ၸိူင်ႉၼၼ်။ ၵူၺ်းၵႃႈ မၼ်းမၢၼ်ႇမႅၼ်ႈၸိုဝ်ႈၸႂ်ႈၸႅတ်ႈၸၢင်ႇလိူဝ်ပိူၼ်ႈၼၼ်ႉ လွင်ႈတၢင်းဢၼ်ႁဝ်းဢဝ်ၵႃႇယၵုသူဝ်ႇ ဝၸီႇၵုသူဝ်ႇ မၼေႃးၵုသူဝ်ႇႁဵတ်းၼႆႉ မႅၼ်ႈလိူဝ်ပိူၼ်ႈသဵင်ႈသဵင်ႈဢႃႈ။ မႅၼ်ႈလိူဝ်ၼႆႉၵေႃႈ ဢမ်ႇမီးယၢင်ႇထၢင်ႇဢႃႈ ပေႃးႁဝ်းမေႃဢဝ် ထိုင်ၶိင်ႇၶႃႈၶၢဝ်းယၢမ်းၼႆႉၵေႃႈ ႁဝ်းမီးဝူတ်ႉတယႃႇၸိူဝ်းႁဵတ်းၵႂႃႇ တၢမ်မီးတၢမ်ၵိူတ်ႇ တီႈမၼ်းပဵၼ်ယူႇ တေႃႇထိုင်ၶိင်ႇၶိုၼ်းတိုဝ်ႉၵႂႃႇယဝ်ႉၼႆႉၵေႃႈ ၸိူဝ်းမၼ်းဢၢပ်ႇၼမ်ႉဢၢပ်ႇသင်ၼႆႉ ထိုင်ၶမ်ႈမႃးၵေႃႈ ၶိုၼ်းသိုပ်ႇလဵင်ႉဢႃႇႁႃႇရတၢင်းၸႂ် ႁဵတ်းၸိူင်ႉၼႆ ၵူႈဝၼ်းဝၼ်းၼႃႇ။ ပေႃးမၼ်းမီးၵေႃႈ ပဵၼ်ပၵတိၶွင်မၼ်းၼႃႇ။ ၸင်ႇဝႃႈ ၶိုၼ်ႈၸိုဝ်ႈဝႃႈ ႁဝ်းၵိူတ်ႇမႃးပဵၼ်ၵူၼ်းယဝ်ႉၼႆၵေႃႈ မႅၼ်ႈဝႃႈ ႁဝ်းဢမ်ႇသုမ်းၼၼ်ႉ။ ႁဝ်းၵေႃႈ ဢွၼ်ၵၼ်ႁဵတ်း ၵႃႇယၵုသူဝ်ႇ ဝၸီႇၵုသူဝ်ႇ မၼေႃးၵုသူဝ်ႇ၊ မၼေႃးၵုသူဝ်ႇ ဝၸီႇၵုသူဝ်ႇ ၵႃႇယၵုသူဝ်ႇ ၼႃႇ လွင်ႈတၢင်းၵၢၼ်ႁဵတ်းယူႇၼၼ်ႉ ၼႂ်းသဵၼ်ႈတၢင်းဢရိယမၵ်ႉၵ ပႅတ်ႇပိူင်ၼၼ်ႉ ပိၺ်ႇၺႃႇ သီႇလ သမႃႇထိၼၼ်ႉ သမ်ႇမႃႇတိတ်ႉထိ လွင်ႈတၢင်းႁၼ်ဢၼ်မၢၼ်ႇမႅၼ်ႈ၊ သမ်ႇမႃႇသင်ႇၵပ်ႉပ လွင်ႈတၢင်းဝူၼ်ႉဢၼ်မၢၼ်ႇမႅၼ်ႈ၊ သမ်ႇမႃႇဝႃႇၸႃႇ တၢင်းလၢတ်ႈတၢင်းၶၢၼ်ဢၼ်မၢၼ်ႇမႅၼ်ႈ၊ သမ်ႇမႃႇၵမ်ႇမၼ်ႇတ ၵၢၼ်တီႈဢၼ်ႁဵတ်းယူႇၼၼ်ႉ ၽိတ်းပိူင်ႈမၢၼ်ႇမႅၼ်ႈ၊ သမ်ႇမႃႇဢႃႇၸီႇဝ ၵၢၼ်လဵင်ႉတွင်ႉလဵင်ႉသႆႈၼၼ်ႉၼႆႉၵေႃႈ ႁိုဝ်မၢၼ်ႇမႅၼ်ႈ၊ သမ်ႇမႃႇဝီႇရိယၼႆႉၼႆႉ တၢင်းၶတ်းၸႂ်ၼၼ်ႉၼႆႉၵေႃႈ ႁိုဝ်မၢၼ်ႇမႅၼ်ႈ၊ သမ်ႇမႃႇသတိ တၢင်းတီႈဝူၼ်ႉၶုၵ်းၸႂ်လႆႈ တိုၼ်ႇႁူႉၵပ်းပၸ်ႉၸုပၼ်ႇၼႆႉၼႆႉၵေႃႈ ႁိုဝ်မၢၼ်ႇမႅၼ်ႈ၊ သမ်ႇမႃႇသမႃႇထိ ၵၢၼ်ၼင်ႈၽႃႇဝၼႃႇ လပ်းတႃၽႃႇဝၼႃႇၼၼ်ႉၼႆႉၵေႃႈ ယႃႇပေသၼ်ႇ ယႃႇပေၶွၼ်း ယႃႇပေယုၵ်ႉယၢႆႉၶၢႆႉ ၵႂႃႇတိၵ်းတိၵ်းၼႆႉၵေႃႈ ၼႆႉၵေႃႈ ႁိုဝ်မၢၼ်ႇမႅၼ်ႈ။ လႄႈ ပေႃးမႃးဝူၼ်ႉထတ်းသၢင်တူၺ်း ၼႂ်းဢရိယမၵ်ႉၵ ပႅတ်ႇပိူင်ၼႆႉ ၵူၼ်းႁိူၼ်းၼႆႉ ႁဵတ်းယၢပ်ႇ။ ပေႃးဢမ်ႇၶဝ်ႈမႃးၼႂ်းသႃႇသၼႃႇၼႆႉ ၵူၼ်းႁိူၼ်းၼႆႉ ယူႇလၢႆလၢႆဢၼ် တႃႇတေၸွမ်းလႆႈ သဵၼ်ႈတၢင်းဢရိယမၵ်ႉၵ ပႅတ်ႇပိူင်ၼႆႉ လိူဝ်သေဝႃႈ ၶဝ်ႈမႃးၼႂ်းသႃႇသၼႃႇ ပဵၼ်မုၼ်ၸဝ်ႈၸဝ်ႈသၢင်ႇ ပဵၼ်မႄႈၶၢဝ် ပဵၼ်ပေႃႈသိၼ်မႄႈသိၼ် တေလႆႈမီးဢထိထၢၼ်ႇ။ ၵူၺ်းၵႃႈ ပေႃးပဵၼ်ပေႃႈသိၼ်မႄႈသိၼ်ၼႆႉ မၼ်းၵႆႉၶဝ်ႈၶဝ်ႈဢွၵ်ႇဢွၵ်ႇၼႃႇ မၼ်းၵိုမ်းၼၼ်ႉၼႃႇ။ ၵူၺ်းၵႃႈ ပေႃးပဵၼ်မုၼ်ၸဝ်ႈၸဝ်ႈသၢင်ႇ မႄႈၶၢဝ်ၼႆႉ မၼ်းယူႇ မၼ်းႁူတ်ႇတႄႉလူး။ ဢၼ်ၼႆႉၵေႃႈ ပေႃးမႃးဝူၼ်ႉတူၺ်း တီႈပုတ်ႉထၽြႃးပဵၼ်ၸဝ်ႈ ဝၢင်းဝႆႉၼၼ်ႉ ပုၼ်ႈတႃႇၸဝ်ႈၸၢင်း ပုၼ်ႈတႃႇသင်ႇၶႃႇရႁၢၼ်း မႄႈၶၢဝ် ဢၼ်ၼႆႉ မၼ်းသၢင်ႇထုၵ်ႇၼၼ်ႉၼႃႇ။ တႃႇတေယၢင်ႈၸွမ်းၼိုင်ႈ မၼ်းပေႃးဢမ်ႇၽိတ်း ၼႂ်းသဵၼ်ႈတၢင်းပႅတ်ႇသဵၼ်ႈၼႆႉ ၼႂ်းပႅတ်ႇၶေႃႈ ယဝ်ႉၵေႃႈ မီးယူႇသၢမ်ၸုမ်းၼႆႉ ပိၺ်ႇၺႃႇ သီႇလ သမႃႇထိၼႆႉ ၵူၼ်းႁိူၼ်းႁဵတ်းဢမ်ႇလႆႈ ႁဵတ်းယၢပ်ႇဢႃႈ။ မဵဝ်းဝႃႈပဵၼ်ၵူၼ်းႁေႃၵူၼ်းႁိူၼ်းၼႆႉ မၢင်ပွၵ်ႈၵေႃႈလႆႈၶီႈပႅတ်ႉၶီႈလႅၼ်ၵေႃႈမီးယူႇဢႃႈ။ ၵူၼ်းလူဝ်ႇႁဵတ်းလူဝ်ႇၵႃႉလူဝ်ႇၶၢႆၼႆႉ ဢၼ်တီႈဝႃႈၵမ်းသိုဝ်ႈၵမ်းလဵၼ်ႈ တႄႉမၼ်းဢမ်ႇမီး။ မၢင်ပွၵ်ႈပႅတ်ႉလုၵ်ႈပႅတ်ႉလၢၼ်ၼႃႇ မၼ်းပႅတ်ႉပိူၼ်ႈၵေႃႈ ဝႃႈၵမ်းလဵၼ်ႈၵမ်းလေႃးၵၼ်ၼႆႉ မၼ်းတိုၼ်းလွတ်ႈလႆႈ။ တႃႇဝႃႈမၼ်းတေလွတ်ႈ သမ်ႇမႃႇဝႃႇၸႃႇ ဝႃႈၼႆႉ ၶႂ်ႈလွတ်ႈယၢပ်ႇဢႃႈ။ သမ်ႇမႃႇၵမ်ႇမၼ်ႇတၼႆႉ ၵၢၼ်တီႈႁဵတ်းယူႇၼႆႉၵေႃႈ မၼ်းလူဝ်ႇလႆႈႁဵတ်းလူးၼႃႇ၊ ဢမ်ႇႁဵတ်းဢမ်ႇလႆႈလူး၊ ဢမ်ႇႁဵတ်းဢိုပ်းၼႃႇ။ ၵၢၼ်တၢင်းၵႃႉတၢင်းၶၢႆၼႆႉ မၼ်းၽိတ်းၼႃႇ ၵေႃႈမၼ်းတိုၼ်းၽိတ်းၵႄႈ။ သမ်ႇမႃႇဢႃႇၸီႇဝၼႆႉ ၵၢၼ်လဵင်ႉတွင်ႉလဵင်ႉသႆႈၼႆႉ ၸွင်ႇမၼ်းမၢၼ်ႇမႅၼ်ႈၵူႈမဵဝ်းဢႃႈ၊ မၼ်းဢမ်ႇပေႃးမၢၼ်ႇမႅၼ်ႈ။ ၼႆႉ မၢင်ၽွင်ႈမၢင်ပွၵ်ႈ ၵမ်ႈၼမ်တႄႉ ဢၼ်ပိူၼ်ႈႁဵတ်းဝႆႉၼႆတႄႉၵေႃႈ ၵမ်ႈၼမ်တႄႉ မၼ်းၵႂႃႇတူၺ်းသိုဝ်ႉမႃးတႄႉၵေႃႈ ပဵၼ်ပၢႆးၵႄႇ။ ၵူၼ်းဢၼ်ၸိူၵ်ႈၵိၼ်ပႃၵိၼ်ၵႆႇၸိူဝ်းၼႆႉ ပေႃးဝႃႈမၼ်းၵႂႃႇႁၼ်ဢၼ်လိပ်းဢၼ်သင်မၼ်း မၼ်းဢမ်ႇပေႃးၶႂ်ႈသိုဝ်ႉလူး။ သိုဝ်ႉတူဝ်လိပ်းလိပ်းမၼ်းၵူၺ်းၵူၺ်းၼႃႇ ႁဵတ်းပၼ်ႁဝ်းၼႃႇ ႁဝ်းဢမ်ႇႁဵတ်း။ ႁဝ်းတၢမ်သိၼ် ႁဝ်းပဵၼ်ထဝ်ႈ မိူၼ်ၼင်ႇမၢင်ပွၵ်ႈမၢင်ပွၵ်ႈ ၼွၼ်းဝႃႈၼွၼ်းဝႃးၼႆႉ မႄႈဢဝ်သိၼ်ပႅတ်ႇသိၼ်ႁႃႈ ဢဝ်သိၼ်ပႅတ်ႇယဝ်ႉဝႃႈ မႄႈဢမ်ႇတွႆႇၶႆႇၼႆႉ သင်ဝႃႈလုၵ်ႈၶိုၼ်ႈလၢၼ်တွႆႇဝႆႉၼၼ်ႉၼႃႇ မၼ်းတေၵႂႃႇပိူင်ႈၵၼ်ၼႃႇ မၼ်းၵေႃႈၽိတ်းမိူၼ်ၵၼ်ၼႆႉၼႃႇ။ ႁဝ်းၵႂႃႇသိုဝ်ႉပႃသိုဝ်ႉၵႆႇ ၸွမ်းၵၢတ်ႇသမ်ႉ ႁႂ်ႈပိူၼ်ႈႁဵတ်းၼၼ်ႉၼႃႇ။ ပေႃးမၼ်းသူတ်းသူတ်း မၼ်းလိပ်းလိပ်းၼႆႉ ဢမ်ႇဢဝ်ၼႃႇ ၼႆဝႃႈၸိူင်ႉၼႆ။ ယူႇလၢႆၵူၼ်းၶၢႆမၼ်းၵေႃႈ ပိူၼ်ႈႁဵတ်းဝႆႉၼၼ်ႉၼႃႇ ပိူၼ်ႈၵေႃႈမီးပဵၼ်တူဝ်တူဝ်ဝႆႉၼၼ်ႉၼႃႇ။ တေဢဝ် ၵမ်းထၢင်ႇၵမ်း ႁဝ်းတေမႃးဢဝ်ၼႃႇ ႁဵတ်းဝႆႉပၼ်ၼႃႇ။ ပွင်ႇဝႃႈ မၼ်းႁႂ်ႈၵႂႃႇၶႃႈတၢႆဢဝ်ၼႃႇ မၼ်းၵေႃႈဢမ်ႇပိူင်ႈၵၼ်ၼႃႇ။ မၼ်းၽိတ်းသွင်တေႃႇၼၼ်ႉ။ တူဝ်မၼ်းၵေႃႈ ႁႂ်ႈပိူၼ်ႈႁႅမ်ထႅင်ႈ၊ ပိူၼ်ႈၵေႃႈ သမ်ႉလႆႈႁႅမ်ယွၼ်ႉမၼ်းထႅင်ႈၼႆ ၽိတ်းသွင်တေႃႇ။ တႃႇမၼ်းႁႅမ်ဢေႃႈၵေႃႈ မၼ်းယင်းတေၵေႃႉလဵဝ်ၵူၺ်းဢႃႈ။ မၼ်းပဵၼ်ၸိူင်ႉၼၼ်ၵေႃႈ ႁဝ်းဝႃႈ တႃႇမၼ်းတေလွတ်ႈၼႆႉ မၼ်းဢမ်ႇလွတ်ႈလႆႈ။ ၵူၺ်းၵႃႈ ႁဝ်းယူႇၼႂ်းသႃႇသၼႃႇ ပဵၼ်မုၼ်ၸဝ်ႈမုၼ်ၸၢင်းၼႆႉ ႁဝ်းယွၼ်းတုင်းၵိၼ်ၼႆႉ ဢဝ်မၼ်းမီးဝႃႈ ဢမ်ႇၸၢင်ႈႁဵတ်းၸိူင်ႉႁိုဝ် ဢၼ်ၼႆႉလႄႈဝႃႈ တၢင်းလွတ်ႈမၼ်းၼႆႉၼမ်ဢႃႈ ဢပျတ်ႈမၼ်းၼႆႉၵႄႇ။ ယူႇလႆႈမၢင်ၽွင်ႈမၢင်ပွၵ်ႈ ပိူၼ်ႈသင်ႇမႃးၼႆႉၵေႃႈ မၼ်းၸၢင်ႈလၢတ်ႈၼၼ်ႉၼႃႇ။ ပေႃးပိူၼ်ႈလႅတ်းၵေႃႈ ႁႂ်ႈပိူၼ်ႈႁူႉဝႃႈ မၼ်းပဵၼ်ၸိူင်ႉၼၼ်ၵႃႈ ၸွင်ႇဝႃႈ တၢင်းလွတ်ႈမၼ်းၼၼ်ႉ မၼ်းၼမ်ဢႃႈ။ ၼႂ်းပၢၵ်ႇၵူၼ်းၼႆႉ ပေႃးဝႃႈမၼ်းၶဝ်ႈမႃးၼႂ်းသႃႇသၼႃႇၼႆႉ ဢၼ်လွတ်ႈမၼ်းၼႆႉ မၼ်းလွတ်ႈ 99 ၵူၼ်းၼႃႇ။ ဢၼ်မၼ်းလိူဝ်ၼႆႉ လိူဝ်သေပုၼ်ႈၼိုင်ႈႁႃႉ ၸိူင်ႉၼၼ်ၵႄႈ ၼႃႇ။ ဝေႇလႃႇပေႃးဢမ်ႇမူၼ်ႈသင်ၼႆ ယွၼ်းၵိၼ်ယူႇ မီးတၢမ်ၵိူတ်ႇယူႇၼႆၵေႃႈ ဢၼ်လွတ်ႈမႃးၼႆႉ ပၢၵ်ႇပုၼ်ႈၵေႃႈ ၶႂ်ႈလွတ်ႈတင်းပၢၵ်ႇပုၼ်ႈၼႃႇ ဝူၼ်ႉတူၺ်းလီလီဢႃႈ။ ၸွင်ႇဝႃႈ ပေႃးႁႂ်ႈသၢင်ႇထုၵ်ႇတႄႉတႄႉၼႆ ၽြႃးပဵၼ်ၸဝ်ႈၼႆႉ ႁေႃးဝႆႉၼႆၵေႃႈ ႁဝ်းၵေႃႈသမ်ႉတေလႆႈမီးၺၢၼ်ႇထတ်းသၢင်ဝႆႉၼၼ်ႉၵေႃႈ ဢမ်ႇၸႂ်ႈဝႃႈ ပဵၼ်ၵူၼ်းႁေႃၵူၼ်းႁူၼ်းၼႆႉ မၼ်းၵေႃႈယၢင်ႈၸွမ်း ဢရိယမၵ်ႉၵပႅတ်ႇပိူင် ပိၺ်ႇၺႃႇ သီႇလ သမႃႇထိၵေႃႈ ႁူႉၵၼ်ယူႇ ဝႃႈၵၼ်ယူႇ။ ၵူၺ်းၵႃႈ တူဝ်ၸဝ်ႈၵဝ်ႇ မၼ်းႁဵတ်းဢမ်ႇလႆႈ။ ၵေႃႈၼႆ ပေႃးမၼ်းႁဵတ်းဢမ်ႇလႆႈယဝ်ႉၼႆ ၼႂ်းၵၢၼ်တြႃးမၼ်း မၼ်းၶိုၼ်ႈလႆႈၵၼ်ၼႃႇ။ ယူႇလႆႈ ဢၼ်မၼ်းသၢင်ႇထုၵ်ႇလႄႈ ဢၼ်ၵၢၼ်တြႃး မေႃလႆႈ မေႃၶဝ်ႈ မေႃထိုင်ၵၼ်ဝႃႈၼႆ ဢၼ်ႁဝ်းပဵၼ်ၸဝ်ႈၸၢင်းၸဝ်ႈသၢင်ႇ ပဵၼ်မႄႈၶၢဝ် ယူႇၸွမ်းသိၼ်ၸွမ်းထမ်း ၸၢင်ႈတိုဝ်းၵၢၼ်တြႃးၵႂႃႇတိၵ်းတိၵ်းၼႆၼႆႉ ဢၼ်ၼႆႉၼႆႉ ပွင်ႇဝႃႈ မၼ်းပဵၼ်တိုဝ်ႉတၢင်းတီႈဢၼ်လီဢၼ်ၶႅမ်ႉမႃးဝႃႈ ပေႃးတေဝႃႈတႄႉတႄႉ။ ၽြႃးပဵၼ်ၸဝ်ႈဝႃႈ သိၼ်ၼႆႉ ႁဵတ်းႁႂ်ႈႁဝ်းတူဝ်သႂ်ၸႂ်သႂ်ဝႃႈ၊ သမႃႇထိၼႆႉ ႁဵတ်းႁႂ်ႈႁဝ်းတူဝ်ၼိမ်ၸႂ်ၼိမ်ဝႃႈ၊ ဝိပသ်သၼႃႇၼႆႉ ႁဵတ်းႁႂ်ႈပိၺ်ႇၺႃႇႁဝ်းၵိူတ်ႇဝႃႈ။ ၼႆႉမၼ်းတေလႆႈၵူႈၵၼ်တိၵ်းတိၵ်းၼႃႇ၊ ၼႆႉၵူႈၵၼ်သမ်ႉဢမ်ႇလႆႈယဝ်ႉၼႃႇ၊ သမ်ႉတေလႆႈၵူႈၵၼ် ၵိုၵ်းၵၼ် ၵူႈၵၼ် ၵူႈၵၼ် ၵိုၵ်းၵၼ်တိၵ်းတိၵ်းၼၼ်ႉၼႃႇ။ ၸင်ႇဝႃႈ ပေႃးမႃးဝူၼ်ႉထတ်းသၢင်တူၺ်းလီလီၼၼ်ႉ ဢၼ်ႁဝ်းမီးလွင်ႈတၢင်းတႅပ်းတတ်းသိၼ်ၸႂ်လႄႈ ၶဝ်ႈမႃးၼႂ်းသႃႇသၼႃႇ ပဵၼ်ၸဝ်ႈသၢင်ႇၸဝ်ႈၸၢင်း ပဵၼ်မႄႈၶၢဝ် ပဵၼ်ပေႃႈၶၢဝ် ၸိူဝ်းၼႆႉၼႆႉ လႆႈဝႃႈသၢင်ႇထုၵ်ႇယဝ်ႉဢႃႈ။ ပေႃးဝႃႈမၼ်းယၢင်ႈၸွမ်းသဵၼ်ႈတၢင်းသၢႆၵၢင်ဢႃႈ မၸ်ႉၸျိမပတိပတႃႇ ဢဝ်ၺၢၼ်ႇပိၺ်ႇၺႃႇၼမ်းၼႃႈဢွၼ်ႁူဝ် ပိၺ်ႇၺႃႇ သီႇလ သမႃႇထိ လႄႈဝႃႈမၼ်းလွတ်ႈလႆႈပႅတ်ႈတၢင်းၽိတ်းသဵင်ႈသဵင်ႈဢႃႈ။ ဢမ်ႇၸႂ်ႈဝႃႈပဵၼ်ပေႃႈၶၢဝ် ၵမ်းတႄႉတႄႉၵႂႃႇႁႃလၵ်ႉဝဵတ်းပႃၼႆႉ ၵႂႃႇႁႃၵႂၢင်ႁႃၽိူၼ် ႁႃၵႂၢင်ႁႃၽၢၼ်းယူႇ ၸွမ်းၼႂ်းထိူၼ်ႇၼႆႉ မၼ်းဢမ်ႇၸႂ်ႈလူး။ မၼ်းၵေႃႈၵႃႈလႆႈၸွမ်း ဢဝုၼ်ႇၸဝ်ႈဝႃႈၼၼ်ႉၼႃႇ မိူၼ်ၵူႈၸွမ်းၼၼ်ႉၼႃႇ။ ဢၼ်ၼၼ်ႉႁဝ်းဝႃႈပဵၼ်ပေႃႈၶၢဝ် ဢၼ်ၼႆႉမၼ်းလွတ်ႈဢပျႅတ်ႈတၢင်းၽိတ်းဢႃႈ။ ပေႃးမႃးဝူၼ်ႉထတ်းသၢင်တူၺ်းၼႆႉ ပေႃးႁဝ်းယူႇမိူၼ်ၼင်ႇ ပၵ်းပိူင်တီႈမၼ်းမီးဝႆႉၼႆႉ ႁိုင်ၼၢၼ်းၼႆႉ မၼ်းတေမေႃထူဝ်းတြႃးၼႆႉ ဢမ်ႇၸႂ်ႈဝႃႈယွင်ႈၼင်ႇၵဝ်ႇ ၵွပ်ႈပိူဝ်ႈမၼ်းပဵၼ်လွင်ႈတႄႉ ယႃႇပေၵိုင်ႉၵၢင်ႉယုမ်ႇၼင်ႇၵဝ်ႇ ဢဝ်ၺၢၼ်ႇပိၺ်ႇၺႃႇတူဝ်ၸဝ်ႈၵဝ်ႇၼႆႉ ထတ်းသၢင်တူၺ်းၼႂ်းဢရိယမၵ်ႉၵပႅတ်ႇပိူင်ၼႃႇ ဝူၼ်ႉတူၺ်းလီလီလူး။ လွင်ႈတၢင်းတႃႇတေႁၼ်မၢၼ်ႇမႅၼ်ႈၼႆႉ ပေႃးဢမ်ႇၶဝ်ႈၼႂ်းသႃႇသၼႃႇၼႆႉ လႆႈၸၢင်ႈတိုဝ်းၵမ်ၼႆႉ တႃႇတေႁၼ်ဢၼ်မၢၼ်ႇမႅၼ်ႈၼႆႉ မၼ်းဢမ်ႇပေႃးႁၼ်။ ပေႃးယူႇၸွမ်းႁေႃၸွမ်းမိူင်း မၼ်းတိုၵ်ႉႁၼ်ၽိတ်းပိူၼ်ႈတိၵ်းတိၵ်းဢႃႈ။ တွၼ်ႈၼၼ်ႉ ႁဝ်းမႃးၼင်ႈတြႃးၼႆႉ ႁဝ်းပဵၼ်မူႇၸဝ်ႈ ႁဝ်းယင်းတိုၵ်ႉႁၼ်ၽိတ်းပိူၼ်ႈ ႁၼ်ၽိတ်းလွင်ႈၼိုင်ႈ ႁဝ်းတိုၵ်ႉၽိတ်းလွင်ႈၼိုင်ႈဢႃႈ။ ၵူၺ်းၵႃႈမၼ်းၵႄႇၼႆၵူၺ်းၵႃႈ ၵူၺ်းၵႃႈပေႃးယူႇတၢင်းၼွၵ်ႈၼႆႉ မၼ်းငမ်ၼႃႇ မၼ်းငမ်ဝႃႈၼႃႇ။ တႃႇတေႁၼ်မၢၼ်ႇမႅၼ်ႈပိူၼ်ႈၼႆႉ မၼ်းတိုၼ်းၵႄႇၼၼ်ႉၼႃႇ။ တႃႇတေဝူၼ်ႉမၢၼ်ႇမႅၼ်ႈၼၼ်ႉ ထႅင်ႈၵႄႇၼႃႇဝႃႈ ပေႃးယူႇတၢင်းၼွၵ်ႈၼၼ်ႉ ဢၼ်ဝူၼ်ႉၽိတ်းၼႆႉ ပၢႆးၼမ်ဢႃႈ။ ဢၼ်ႁၼ်ၽိတ်းဝူၼ်ႉၽိတ်း လွင်ႈတၢင်းလၢတ်ႈၼၼ်ႉၼႆႉၵေႃႈ မိူၼ်ၼၼ်ၼၼ်ႉၵေႃႈ မီးဝႃႈယူႇ ၵူၼ်းႁေႃၵူၼ်းႁိူၼ်းၼႆႉ ပေႃးပဵၼ်မုၼ်ၸဝ်ႈၼႆႉ မၼ်းၵေႃႈဢႃႇၼႃႇၽႃႈလိူင်မူတ်းၼႃႇ။ ပေႃးဝႃႈသိုဝ်ႈသိုဝ်ႈၵေႃႈ ၵုမ်ႇၵႃႈတေလၢတ်ႈလဵၼ်ႈလၢတ်ႈလေႃႈၵႂႃႇ တွၼ်ႈၼႆႉပဵၼ်မုၼ်ၸဝ်ႈမႄႈၶၢဝ်လူးၼႆႉ ၵႃႈတေလၢတ်ႈမိူၼ်ၼင်ႇၵဝ်ပဵၼ်ၵူၼ်းႁိူၼ်းၼႆႉ မၼ်းဢမ်ႇၸႂ်ႈယဝ်ႉၼႆ ၵဝ်လူဝ်ႇလႆႈထိင်းၼႆႉ တႃႇမၼ်းတေပဵၼ်ၼမ်ၵေႃႈပဵၼ်ၵႄႇ တႃႇတေပဵၼ်ၵႄႇၵေႃႈႁၢႆလၢႆၼၼ်ႉၼႃႇ။ လႄႈ ၼႂ်းလွင်ႈတၢင်းဢၼ် လၢတ်ႈဢမ်ႇမၢၼ်ႇမႅၼ်ႈ ၼႂ်းလွင်ႈတၢင်းလၢတ်ႈၽိတ်းၼၼ်ႉ သမ်ႇမႃႇဝႃႇၸႃႇ။ သမ်ႇမႃႇၵမ်ႇမၼ်ႇတၼႆႉ ၵၢၼ်တီႈႁဵတ်းယူႇၼၼ်ႉၼႆႉ ပေႃးပဵၼ်ၵူၼ်းႁိူၼ်းၼၼ်ႉဝႃႈၼႆ တၵ်းၵႃႈလႆႈႁဵတ်းၼေႃႈ ၵၢၼ်ၸိူင်ႉၵေႃႈ မၼ်းတေလႆႈငိုၼ်းၵၼ်ၼႃႇ။ ၽိတ်းဢႃႈ ထုၵ်ႇဢႃႈၵေႃႈ ဢမ်ႇႁူႉဢႃႈ။ ပိူၼ်ႈႁႂ်ႈၶုတ်းၵေႃႈၶုတ်း ပိူၼ်ႈႁႂ်ႈတွႆႇၵေႃႈတွႆႇ ပိူၼ်ႈႁႂ်ႈတမ်ၵေႃႈတမ် ပိူၼ်ႈႁႂ်ႈၶိုၼ်ႈၵေႃႈၶိုၼ်ႈ ပိူၼ်ႈႁႂ်ႈလူင်းၵေႃႈလူင်းၼၼ်ႉၼႃႇ။ ပိူၼ်ႈႁႂ်ႈႁဵတ်းၸိူင်ႉၵႃႈ ၵႃႈလႆႈဢဝ်ပိူၼ်ႈဝႃႈၼၼ်ႉ။ ၵၢၼ်ၸဝ်ႈၵဝ်ႇတီႈႁဵတ်းယူႇၼႆႉ ၽိတ်းၼႄႇ ထုၵ်ႇၼႄႇ ဢမ်ႇႁူႉ။ ၵၢၼ်မိူဝ်ႈလဵဝ်ၼၼ်ႉၼႃႇ ၵၢၼ်ၶိုတ်းၵၢပ်ႈၶိုတ်းပၢၼ်မိူဝ်ႈလဵဝ်ၼၼ်ႉ ၵၢၼ်သူဝ်ႇသျႄႇ ၵၢၼ်ဢိၼ်ႇထႃႇၼႅတ်ႉမိူဝ်ႈလဵဝ်ၼၼ်ႉ ပိူၼ်ႈႁဵတ်းႁႂ်ႈႁဝ်း လဵၼ်ႈၼႂ်းဢွၼ်ႇလၢႆးၸိူဝ်းၼၼ်ႉ တႃႇပႅတ်ႉတႃႇလႅၼ်ပိူၼ်ႈၼေႃႈ ပႅတ်ႉပႅတ်ႉလႅၼ်လႅၼ် ယွၵ်ႇပိူၼ်ႈၼႆႉ ႁႂ်ႈပိူၼ်ႈသူင်ႇငိုၼ်းမႃး သူင်ႇၶူဝ်းသူင်ႇၶွင် ပႅတ်ႉပဵၼ်တႆးပဵၼ်ၼိူဝ်ၵေႃႈမီး ဢၼ်ႁဝ်းယၢမ်ႈႁဵတ်းမႃးၼၼ်ႉ။ ဢၼ်ၼႆႉၵေႃႈ ပိူဝ်ႈသင်ၼႃႇ ႁဝ်းၵႃႈၵႃႈလႆႈႁဵတ်းၼႃႇ ၵွပ်ႈပိူဝ်ႈသင်လႆႈႁဵတ်းလႃႇ ၵွပ်ႈပိူဝ်ႈႁဝ်းၶႂ်ႈလႆႈငိုၼ်းၼႃႇ။ ၵၢၼ်တီႈႁဝ်းႁဵတ်းၼၼ်ႉ ပေႃးတေၵႂႃႇႁဵတ်းၵၢၼ်ၸၢမ်းၼႆႉ မၼ်းသမ်ႉလႆႈၵႄႇလူး ၵၢၼ်မိူဝ်ႈလဵဝ်ၼႆႉ ၼႂ်းတၵ်ႉၶႄႇလဵၵ်းမိူဝ်ႈလဵဝ်ၼႆႉ ပဵၼ်ၸိူင်ႉၼၼ်လူး။ ပေႃးႁဵတ်းၵၢၼ်ဢွၼ်ႇလၢႆးၼႆႉ သမ်ႉလႆႈၼမ်ၼႃႇ။ ပေႃးၵႂႃႇႁဵတ်းၵၢၼ်ပေႃႈလဵင်ႉ မၼ်းပၼ်လိူၼ်ၼႆႉ 12,000 ၼႆႉ 15,000 ၼႆႉ ပေႃးလဵင်ႉဢိတ်းၼိုင်ႈၵေႃႈ ႁဵတ်းၵႂႃႇႁဵတ်းမႃး မၼ်းပႆႇပဵင်းပေႃး ႁူႉသဵၼ်ႈတၢင်းမၼ်းယဝ်ႉ မႃးႁဵတ်းႁင်းၵူၺ်းၼႆႉၵေႃႈမီးလူး။ မၢင်ၵေႃႉလႆႈပဵၼ်သႅၼ်သႅၼ်ဢႃႈ လိူၼ်သွင်သၢမ်သႅၼ်ဢႃႈ ပႅတ်ႉပိူၼ်ႈၼႃႇ။ မၼ်းၵေႃႈငၢႆႈငၢႆႈၼင်ႇၵဝ်ႇဢႃႈ။ ဢဝ်ပႅတ်ႉၵေႃႉၼိုင်ႈ သွင်သၢမ်ၽၼ်းၼႆလႄႈ 10 ၵေႃႉၼႆႉၵႂႃႇၵေႃႈ ႁိုဝ်ဢဝ်လႃႈ သွင်သၢမ်မိုၼ်ႇ၊ 100 ၵေႃႉလႄႈၵႂႃႇၵေႃႈ သွင်သၢမ်သႅၼ်၊ 1000 ၵေႃႉလႄႈၵႂႃႇၵေႃႈ သွင်သၢမ်လၢၼ်ႉ၊ ပေႃး 10,000 ၵေႃႉလႄႈၵႂႃႇ ပဵၼ် 20-30 လၢၼ်ႉ။ ဢၼ်ပိူၼ်ႈလူၺ်းၵေႃႈလူၺ်း မီးၵေႃႈမီး တႄႉဢၼ်မေႃပႅတ်ႉၼၼ်ႉ မၼ်းပဵၼ်ၸိူင်ႉၼႆပႅတ်ႈယဝ်ႉၼႃႇ။ မိတ်ႉသႃႇဝႃႇၸႃႇ ဝႃႈၼႆႉ မၼ်းၵႂႃႇလိုၵ်ႉၼႃႇ။ ပေႃးတေဝႃႈ မိတ်ႉသႃႇၵမ်ႇမၼ်ႇတ ၵၢၼ်တီႈႁဵတ်းၼၼ်ႉၼႆႉၵေႃႈ ပေႃးတေသိုဝ်ႈသိုဝ်ႈယူဝ်းယူဝ်းၼႆၼႆႉ မၼ်းမီးငိုၼ်းလူး။ ၵူၼ်းႁဝ်းမိူဝ်ႈလဵဝ် မၼ်းသိုဝ်ႈဢမ်ႇယူဝ်းဢႃႈ။ တႄႉယူႇလႃႈၼႆႉ မၼ်းႁၼ်ၵႄႇတူဝ် မၼ်းႁၼ်သင်ဝူၼ်ႉသင်ၵေႃႈ မၼ်းႁုၵ်ႉမၼ်းႁၢႆႉၼႃႇ။ မိူဝ်ႈလဵဝ် မိူင်းႁဝ်းၼႆႉ မိူင်းတႆးၶႄႇလဵၵ်းၼႆႉ ပေႃးႁၼ်သင်ႇၶႃႇရႁၢၼ်းမႃးၼႆႉ ပေႃးၸၢင်ႈၶၢမ်ႈႁူဝ်ၶဝ် ပေႃးတေၶၢမ်ႈမႃး မိူဝ်ႈလဵဝ် လုၵ်ႈဢွၼ်ႇမိူဝ်ႈလဵဝ်ၼႆႉ ဝႃႈလုၵ်ႈဢွၼ်ႇၵူၼ်းထဝ်ႈ မိူဝ်ႈလဵဝ် လူဝ်ႇသမ်ႉပဵၼ်ၵၢပ်ႈလုၵ်ႈဢွၼ်ႇၶိုၼ်ႈယႂ်ႇ။ ၵူၼ်းထဝ်ႈမၼ်းပႆၵိၼ်ၼႃႇ တူၺ်းလွင်ႈမၢင်ၽဝ်ႇမၢင်ပွၵ်ႈၼႆႉ ဢမ်ႇမီးလွင်ႈတၢင်းယုမ်ႇယမ်သေလူး။ သင်ႇၶႃႇရႁၢၼ်း ပိူၼ်ႈၵႂႃႇၼႆႉ တုင်းသွမ်းၼႆႉ ပိူၼ်ႈၵႂႃႇပိူၼ်ႈမႃးၼႆႉ မၢင်ပွၵ်ႈ မႃးထီႉမႃးတိူဝ်ႉ မၼ်းတိုၵ်ႉဢမ်ႇမီးလွင်ႈတၢင်း တီႈႁူႉတီႈသုင်တီႈတၢမ်ႇႁဵတ်းၼႆႉ လီၵူဝ်ၼႃႇ မိူင်းတႆးၶႄႇလဵၵ်းမိူဝ်ႈလဵဝ်ၼႆႉ။ တႄႇဝႃႈ တၢင်းမိူင်းထႆးၼႆႉ တူၺ်းလွင်ႈပေႃးႁဝ်းမိူဝ်းတူၺ်းၼႆႉ ပိူၼ်ႈပေႃး ငဝ်းမၼ်းယင်းဢမ်ႇႁတ်းယဵပ်ႇဢႃႈ။ မိူင်းမၢၼ်ႈတႄႉတႄႉၵေႃႈ မိူၼ်ၵၼ်ၼႃႇ။ မိူင်းထႆးၵေႃႈ ပိူၼ်ႈၸဝ်ႈပိူၼ်ႈမႃးၼႆႉ ပိူၼ်ႈၼႅတ်ႈၵူဝ် ပိူၼ်ႈႁၢင်ႇပေႃးပဵၼ်သွင်သၢမ် ႁၢင်ႇပေႃးပဵၼ်ဝႃးဝႃး ပေႃးၼႆ ပေႃးပိူၼ်ႈႁၼ်ႁဝ်းမႃးတၢင်းလင်ၼႆႉ ပိူၼ်ႈပေႃးပၢႆႈပၼ်ၼေႃႈ။ ပေႃးမိူင်းမၢၼ်ႈႁဝ်းၼႆႉ မၼ်းပိူင်ႈၵၼ်ၽႃႉလႄႈလိၼ်ၼႃႇ။ မၼ်းၶိုၼ်ႈယႂ်ႇသေတႃႉၼႆၵေႃႈ လွင်ႈတၢင်းၸႂ်ၵူၼ်းၼႆႉတႅမ်ႇ မၼ်းပဵၼ်ၸိူင်ႉၼၼ်ၵႂႃႇမူတ်း။ လီၵူဝ် ၵၢၼ်လဵင်ႉတွင်ႉလဵင်ႉသႆႈ မိတ်ႉသႃႇဢႃႇၸီႇဝ ဢၼ်ဝႃႈၼၼ်ႉၵေႃႈ ဢၼ်မၼ်းႁႃ တင်းမိုဝ်ႉတင်းဝၼ်းၼၼ်ႉ ဢၼ်မၼ်းႁႃလူၺ်ႈ ဢၼ်မၢၼ်ႇမႅၼ်ႈသိုဝ်ႈၸႂ်ၼႆႉ တႃႇတေလဵင်ႉသူပ်းလဵင်ႉတွင်ႉ ဢၼ်ဝႃႈၼၼ်ႉ မၼ်းဢမ်ႇပေႃးၶႂ်ႈမီး။ ပေႃးဢဝ်ဝႃႇဢဝ်ႁႅင်းၸဝ်ႈၵဝ်ႇၼႆႉ ၵေႃႈယင်းသၵ်ႉသႃႇ ယင်းၶႅၼ်းဢဝ်ပိင်ႇၺႃႇတၢင်းႁူႉၸဝ်ႈၵဝ်ႇ တီႈလႆႈႁဵၼ်းႁူႉမႃး မေႃႁဵတ်းႁိူၼ်းၼႆႉ မေႃၵေႃႇတႂ်ႈၵေႃႇၼိူဝ်ၼႆႉ မေႃၶုတ်း ဢၼ်ၼၼ်ႉၼႆႉ မၼ်းဢမ်ႇၽိတ်းၼင်ႇၵဝ်ႇ။ ၵွပ်ႈပိူဝ်ႈမၼ်းမီးဢဝ်ပိင်ႇၺႃႇတၢင်းႁူႉၸဝ်ႈၵဝ်ႇလႄႈ လႆႈမႃးၼႆႉ ဢမ်ႇၽိတ်း။ ၵၢၼ်ဢၼ်ၽိတ်းၼၼ်ႉၼႆႉ ၵႃႉလဝ်ႈ ၵႃႉယႃ ၸိူင်ႉၼႆ ၵႃႉယႃႈၽိၼ်ႇၼႃႇ ၵႃႉၵူၼ်းႁႃႉ ၵႃႉၵွင်ႈ ၵႃႉၼႃႈၼႃႇ ၵႃႉယႃႈဝိူဝ်ႇယႃႈသင်ဢႃႉ ၸိူင်ႉၼႆ ၵႃႉဢသၢၵ်ႈပိူၼ်ႈၼႃႇ ၸိူင်ႉၼႆ ဝႃႈၵမ်းပႅတ်ႈၵမ်းလႅၼ် ႁႂ်ႈပိူၼ်ႈပေႃးလူႉပေႃးသုမ်းမႃး ၸိူင်ႉၼႆ ဢၼ်ၼႆႉပဵၼ်လွင်ႈတၢင်းၽိတ်းသဵင်ႈသဵင်ႈ။ ပေႃးမႃးဝူၼ်ႉတူၺ်းတူဝ်ပိူၼ်ႈ ၸႂ်ပိူၼ်ႈၼႆၵေႃႈ ဝူၼ်ႉတူၺ်းၸႂ်ပိူၼ်ႈ ၸႂ်ႁဝ်းဢႃႉ။ ပေႃးပိူၼ်ႈမႃးပႅတ်ႈမႃးလႅၼ်ႁဝ်းလူး ပေႃးႁဝ်းမီးၼႆ ပိူၼ်ႈမႃးပႅတ်ႈမႃးလႅၼ်ႁဝ်းလႄႈသင် ပႅတ်ႈလုၵ်ႈလၢၼ်ႁဝ်းလႄႈသင်ၼႆ ႁဝ်းဢမ်ႇၸဵပ်းၸႂ်ႁႃႉ။ မၼ်းပဵၼ်ၸိူင်ႉၼႆဢႃႉ သွၼ်ပိူၼ်ႈသွၼ်ႁဝ်း ပိူၼ်ႈၸဵပ်းၸႂ်ၵေႃႈ ႁဝ်းၸဵပ်းၸႂ်ၼင်ႇၵဝ်ႇ ဝၼ်းၼိုင်ႈၸဝ်ႉၸဝ်ႉ ႁဝ်းလီထူပ်းၼင်ႇၵဝ်ႇ။ မၼ်းပဵၼ်ၸိူင်ႉၼႆၵႂႃႇသဵင်ႈသဵင်ႈ။ ၸင်ႇဝႃႈ ၵၢၼ်ဢၼ်တႃႇတေယူႇၼႂ်းႁိူၼ်းၼႆႉ မၼ်းႁူႉပၢၼ်တၢႆသေတႃႉၼႆၵေႃႈ လွင်ႈတၢင်းမၼ်းတေလွတ်ႈဢပျတ်ႈၼႆႉ ဢမ်ႇမီး။ မၢင်ပွၵ်ႈ ၵူၼ်းထဝ်ႈႁူႉသေတႃႉၼႆၵေႃႈ သမ်ႉလႆႈပႂ်ႉၵိၼ်လုၵ်ႈဢွၼ်ႇလူး။ လုၵ်ႈဢွၼ်ႇလႆႈႁႃတၢင်းၽိတ်းမႃး ၵူၼ်းထဝ်ႈလႆႈၵိၼ်ယူႇၵေႃႈ ၽိတ်းယူႇၵေႃႈ ႁူႉလီလီၼႃႇ မၼ်းႁဵတ်းၵၢၼ်ၽိတ်း ၵေႃႈၵႃႈလႆႈၵိၼ် ဢၼ်တီႈမၼ်းလဵင်ႉယူႇၼႆႉၵေႃႈ ၸွင်ႇဝႃႈမၼ်းလွတ်ႈၼႃႇ ပဵၼ်လွတ်ႈ လႆႈၽိတ်းၸွမ်း။ ၵွပ်ႈပိူဝ်ႈၼၼ်လႄႈ ပေႃးဢမ်ႇၶဝ်ႈမႃးၼႂ်းသႃႇသၼႃႇ ၸွမ်းသဵၼ်ႈတၢင်းတႄႉတႄႉၼႆႉၵေႃႈ ဢမ်ႇပဵၼ်ၼင်ႇၵဝ်ႇ။ ႁဵတ်းၵႂႃႇႁဵတ်းမႃးၼႆႉ မုၼ်ၸဝ်ႈၵေႃႈ ယင်းၸၢင်ႈပဵၼ်ၼႃႇ ဢၼ်မေႃပႅတ်ႉမေႃလဵၼ်ႈ ႁဵတ်းဢၼ်ၵဵမ်းဢွၼ်ႇလၢႆးၼႆႉ မၼ်းဢမ်ႇၸႂ်ႈပဵၼ်ၵူၼ်းႁိူၼ်းၼႃႇ ပႃးမုၼ်ၸဝ်ႈၵေႃႈမီးဢႃႈ။ မၼ်းပဵၼ်ၸိူင်ႉၼၼ်ပႅတ်ႈၼႃႇ မၼ်းလဵဝ်လီၵူဝ်ၼႃႇ။ မၼ်းလွတ်ႈဢၼ် လွတ်ႈလႆႈ ဢပျၢတ်ႈတၢင်းၽိတ်းၼၼ်ႉ ၸင်ႇဝႃႈ တႃႇမၼ်းတေယၢင်ႈၸွမ်းသဵၼ်ႈတၢင်း ပႅတ်ႇသဵၼ်ႈဝႃႈၼႆႉ မၼ်းတိုၼ်းႁၼ်ၽိတ်းဝူၼ်ႉၽိတ်းယူႇသေႇသေႇ မိတ်ႉသႃႇဝႃႇယႃႇမ မိတ်ႉသႃႇသတိ မိတ်ႉသႃႇသမႃႇထိၼႆႉ မိတ်ႉသႃႇၸိူင်ႉႁိုဝ်ၼႆ လွင်ႈတၢင်းၶတ်းၸႂ်ၸဝ်ႈၵဝ်ႇၼႆႉ ၶတ်းၸႂ်လႆႈလွင်ႈတၢင်းၼိၸ်ႉၸႃႇဢသၢၵ်ႈပိူၼ်ႈ ၶတ်းၸႂ်လွင်ႈတၢင်းႁႂ်ႈပိူၼ်ႈလူႉပိူၼ်ႈသုမ်း ၶတ်းၸႂ်လွင်ႈတၢင်းတီႈဢၼ်မိူၵ်ႈတူဝ်ၸဝ်ႈၵဝ်ႇ ႁဵတ်းယူႇတိၵ်းတိၵ်း ၼင်ႇႁိုဝ်တေလႆႈမႃး တေလႆႈပႅတ်ႉလႆႈလႅၼ်ပိူၼ်ႈၼမ်ၶိုၼ်ႈ လႆႈၼမ်ၶိုၼ်ႈၼၼ်ႉ မၼ်းၶတ်းၸႂ်လွင်ႈၼၼ်ႉၵူၺ်းၼႃႇ ၶတ်းၸႂ်လွင်ႈမိူၵ်ႈၵူၺ်းၼႃႇ မၼ်းဢမ်ႇၸႂ်ႈၶတ်းၸႂ်လွင်ႈလီလူး ၸင်ႇဝႃႈမၼ်းပဵၼ်မိတ်ႉသႃႇဝႃႇယႃႇမ တၢင်းၶတ်းၸႂ် တၢင်းၶတ်းၸႂ်ဝႃႈ တၢင်းၶတ်းၸႂ်မိူၵ်ႈဝႃႈ မိတ်ႉသႃႇသတိ ယူႇတီႈလႂ် တိုၼ်ႇတီႈလႂ်ၵေႃႈ လိူဝ်သေဝႃႈ လူဝ်ႇဝူၼ်ႉတႃႇတေဢဝ်ၶွင်ပိူၼ်ႈ ဝူၼ်ႉတႃႇတေလႆႈၼမ်ႉမျၢတ်ႈၼမ်ႉတူဝ်း ဝူၼ်ႉတႃႇတေလႆႈၶေႉၶဵင်ႇပိူၼ်ႈၼႆၼႃႇ မၼ်းပဵၼ်ၸိူင်ႉၼၼ်ၼႃႇ။ တႃႇမၼ်းတေပဵၼ် သမ်ႇမႃႇသတိ ဢၼ်ဝႃႈၼၼ်ႉ မၼ်းမီးယူႇ။ တႃႇဝႃႈမၼ်းတေတူၺ်းၸဵပ်း ႁၼ်ၸဵပ်းပဵၼ်ဢၼတ်ႉတ ဝႃႈၸဵပ်းၼႆႉ ဢမ်ႇၸႂ်ႈၵဝ်ၼႆ မၼ်းတိုၼ်းမီး။ ပေႃးမၼ်းၸဵပ်း မၼ်းၵႅၼ်ႇမႃး မၼ်းၵူဝ်တၢႆ။ မၼ်းထုၵ်ႇလီႁဵတ်းၸိူင်ႉ မၼ်းထုၵ်ႇလီႁဵတ်းဝႆးဝႆးဢႃႈ။ ပေႃးမၼ်းပဵၼ်တႆႈပဵၼ်ၼိူဝ်မႃးၼႆ မၼ်းပႆႇၶႂ်ႈတၢႆတိူဝ်ႉ ယင်းတိုၵ်ႉပျေႃႇပႆႇသုတ်းတိူဝ်ႉ။ မိတ်ႉသႃႇသမႃႇထိ ဢၼ်ဝႃႈၼၼ်ႉ မၼ်းမီးဢႃႈ သမႃႇထိၼၼ်ႉ။ သမ်ႇမႃႇသမႃႇထိ ဢၼ်ဝႃႈၼင်ႇႁိုဝ် တူဝ်ၼိမ်ၸႂ်ၼိမ် မၼ်းတိုၼ်းမီးဢႃႈ မၼ်းတိုၼ်းသွၼ်ႇၵေႃႈသွၼ်ႇ မၼ်းတေမီးလႆႈၸိူင်ႉႁိုဝ်လႃႇ ၵႂႃႇတူၺ်းၸွမ်းၽၢပ်ႇၸွမ်းပႃး တူၺ်းၸွမ်းထဵၵ်ႇၼႆႉ ပဵၼ်ႁွင်ႉ ၶိုတ်းၵၢပ်ႈၶိုတ်းပၢၼ် ႁဝ်းဝႃႈၼႆ တႄႉၶိုၼ်းၼႆႉ ၶိုတ်းၵၢပ်ႈၶိုတ်းပၢၼ် ၼႂ်းမိူင်းထႆးၵွၼ်ႇၼႃႇ ၶဝ်ႁဵတ်းပၼ်မၼ်းၼႃႇ မီးပဵၼ်လၢႆလၢႆတီႈဢႃႈ။ ၶဝ်ၵႂႃႇတူၺ်းၼႂ်းထဵၵ်ႇ ၼႂ်းၽၢပ်ႇ ၼႂ်းပႃးတူၺ်းဢႃႈ ဢၼ်ဝႃႈယူႇၼိမ်ၼိမ် မၼ်းမီး ၵမ်းႁူဝ်သၼ်ႇဝႃႈ ၵမ်းၶႃတဵၼ်ႈဝႃႈ ၵမ်း ဢူဝ်ႈ မိူၼ်ၸဝ်ႈ ၶႃတဵၼ်ႈ မိုဝ်းတဵၼ်ႈ ႁူဝ်သၼ်ႇ တဵၼ်ႈၵႂႃႇတဵၼ်ႈမႃး မၼ်းတေၼိမ်လႆႈၸိူင်ႉႁိုဝ်လႃႇ ဢၼ်ဝႃႈၼၼ်ႉ။ သမႃႇထိ ဢၼ်ဝႃႈၼႆႉ မၼ်းမီးသမႃႇထိလႆႈ ၵူၼ်းယူႇၼႂ်းဝၢၼ်ႈၼႂ်းမိူင်းၼႂ်းဝဵင်း ဝႃႈၸိူင်ႉၼၼ်ၼႃႇ ပိူၼ်ႈပိုတ်ႇသဵင်ၶဝ်ပၵ်းဢႃႁၢၼ်ဝႃႈ ပိုတ်ႇၶႃႇရႃႇဢူဝ်ႇၵေႇ ပိုတ်ႇၽဵင်း ပိုတ်ႇၵႂၢမ်း ပေႃးတူဝ် မၼ်းတေၵႂႃႇလႆႈသမႃႇထိတီႈလႂ်။ မၼ်းၵေႃႈလႆႈၵႂႃႇထွမ်ႇၽဵင်းၵူၺ်း။ ႁဵတ်းၵႂႃႇႁဵတ်းမႃး ပေႃးမေႃႁွင်ႉ မႃးၵဝ်ႇ လႆႈထွမ်ႇၵူႈဝၼ်းၼေႃႈ။ ၽဵင်းဢင်းၵိတ်ႉလႄႈသင် ၽဵင်းၶႄႇလႄႈသင် ၽဵင်းထႆးလႄႈသင် ၽဵင်းတႆးလႄႈသင်ၼႆႉ မေႃႁွင်ႉၵႂႃႇ ၸွမ်းပွႆးၸွမ်းလၢမ်းၼႆႉ ၼႆႉ ႁဵတ်းၵုသူဝ်ႇတၢင်းလူႇ မႃးပဵၼ်ဢၼ်ၽဵင်းၵႂၢမ်းမူတ်းမူတ်းၼႃႇ မၼ်းတေပဵၼ်သမႃႇထိတီႈလႂ်။ မၼ်းပဵၼ်လႆႈသမႃႇထိ တွင်းႁဝ်းယူႇတီႈလႂ်ၼႃႇ။ ၵမ်းသဵင်ၸၢၵ်ႈ ၵမ်းပေႃးသဵင်ၸၢၵ်ႈယဵၼ်ၵႂႃႇယဝ်ႉၼႆ သဵင်ၽၢပ်ႇၶဝ်ၼၼ်ႉ သဵင်ၽၢပ်ႇသဵင်ပႃးၶဝ်ၼႆႉ ပေႃးမီးယဝ်ႉၼႃႇ သဵင်ၽဵင်းသဵင်ၵႂၢမ်း သဵင်တိုင်ႉတိုင်ႉတင်ႈတင်ႈ ႁဝ်းယူႇၵႆတၢၼ်ႇၼႆႉၼႆႉ မၼ်းၶႅၼ်းၼိတ်ႉၼိုင်ႈၵႃႈ ႁဝ်းဢမ်ႇလႆႈယူႇၸမ်မၼ်း ဢမ်ႇလႆႈယူႇၸမ် မိူဝ်ႈသေတႃႉၼႆႉၵေႃႈ သဵင်မၼ်းယင်းမႃးၼႃႇ။ တွၼ်ႈႁဝ်းယူႇတီႈၼႆႈ ယူႇၼႂ်းထိူၼ်ႇၼႂ်းပႃႇ ပေႃးဝႃႈယူႇၼႂ်းဝဵင်းၼႆႉ မၼ်းတိုၼ်းဢမ်ႇမီးဢၼ်ဝႃႈၼၼ်ႉၼႃႇ။ တႃႇမၼ်းတေယၢင်ႈၸွမ်းသဵၼ်ႈတၢင်းဢၼ်မၢၼ်ႇမႅၼ်ႈယူႇ ပႅတ်ႇပိူင်ဢၼ်ဝႃႈၼၼ်ႉ မၼ်းတိုၼ်းဢမ်ႇပဵၼ်လႆႈ။ ပဵၼ်ဝုၼ်ၸဝ်ႈဝုၼ်ၸၢင်းယူႇၼႂ်းဝဵင်းၵေႃႈယဝ်ႉဢႃႈ မၼ်းတိုၼ်းတေလႆႈယိၼ်းၽဵင်းယိၼ်းၵႂၢမ်းမူတ်းၼၼ်ႉၼႃႇ ၸွမ်းၼွၵ်ႈၽၵ်းတူဝဵင်းၼႆႉ ၸွမ်းၼွၵ်ႈႁူဝ်ႉၼွၵ်ႈသင်ၼႃႇ ပိူၼ်ႈပိုတ်ႇလၢၼ်ႉဢႃႁၢၼ် ၶၢႆလဝ်ႈ ၶၢႆၽၵ်း ၶၢႆသင် ပိုတ်ႇၽဵင်းပိုတ်ႇၵႂၢမ်း ပေႃးဢူၼ်ႈမေႃးမူတ်းဢႃႈ။ ႁဵတ်းၵႂႃႇႁဵတ်းမႃး ၼႂ်းဝတ်ႉၵေႃႈမီးၼင်ႇၵဝ်ႇ။ ႁဵတ်းသင်လႄႈ မီးသိုဝ်ႉၶွင်သွၼ်ပိူၼ်ႈဝႆႉၼႃႇ ပေႃးႁဵတ်းပွႆးႁဵတ်းလၢမ်းမႃးၼႆႉ သုမ်ႉလႂ်သုမ်ႉၼၼ်ႉ တီႈၶၢႆလႂ်တီႈလႂ်ၼႆႉၼႃႇ တီႈၶၢႆၼၼ်ႉၼႆႉ ပဵၼ်ၽဵင်းပဵၼ်ၵႂၢမ်း ပိုတ်ႇပေႃးဢူၼ်ႈဢူၼ်ႈမေႃးမေႃး လူး မၼ်းတေၵႂႃႇပဵၼ်သမႃႇထိလႆႈၸိုင် မၼ်းတိုၼ်းမႃးပဵၼ်ၼၼ်ႉၼႃႇ။ ၸႂ်ႈဝႃႈပဵၼ်ၵူၼ်းႁိူၼ်းၵူၺ်း မိူၼ်ၸဝ်ႈယူႇၼႂ်းဝဵင်းၵေႃႈ တႃႇတေႁဵတ်းႁႂ်ႈမၼ်းယၢင်ႈၸွမ်းသဵၼ်ႈတၢင်းပႅတ်ႇပိူင်ၼႆႉ မၼ်းတိုၼ်းဢမ်ႇပဵၼ်လႆႈ။ ႁူႉၵႃႈဝႃႈ ႁူႉၵႃႈသွၼ် ႁူႉၵႃႈလႆႈထွမ်ႇလႆႈယိၼ်းယူႇၸိူင်ႉၼၼ်ၵူၺ်း လႄႈဝႃႈႁႂ်ႈႁဵတ်းတႄႉတႄႉ ဢမ်ႇႁဵတ်းလႆႈ ဢမ်ႇပဵၼ်လႆႈ။ မၼ်းပဵၼ်ၸိူင်ႉၼၼ်ၼႃႇ။ ဢၼ်ၼႆႉၵေႃႈ ႁဝ်းၵေႃႈ သမ်ႉလူဝ်ႇလႆႈမေႃလိူၵ်ႈတူၺ်းလီလီဢႃႈ။ တႄႇပေႃးမႃးဝူၼ်ႉထတ်းသၢင်တူၺ်းၼႆ တႃႇတေယၢင်ႈမၢၼ်ႇမႅၼ်ႈၸွမ်းသဵၼ်ႈတၢင်း တီႈပုတ်ႉထၽြႃးပဵၼ်ၸဝ်ႈဝႃႈဝႆႉၼၼ်ႉ မၸ်ႉၸျိမပတိပတႃႇၼႆႉ ပေႃးမႃးထွမ်ႇတူၺ်း မၸ်ႉၸျိမဢၼ်ဝႃႈၼၼ်ႉ ဢသင်ငၢႆႈၼႃႇ။ ယႃႇပေၶဵင်ႇ ယႃႇပေယၢၼ်းၼႆႉ ပေႃးထွမ်ႇတူၺ်း မၸ်ႉၸျိမၼႆႉ သဵၼ်ႈတၢင်းသၢႆၵၢင် ဢမ်ႇၶဵင်ႇဢမ်ႇယၢၼ်းၼႆႉၼႃႇ။ ဢမ်ႇၶဵင်ႇဢမ်ႇယၢၼ်း ပေႃးၶဝ်ႈၸႂ်ၼႆၵေႃႈ ပဵၼ်မဵဝ်းၼိုင်ႈ၊ ဢမ်ႇၶဝ်ႈၸႂ်ၼႆၵေႃႈ သမ်ႉပဵၼ်မဵဝ်းၼိုင်ႈ။ ပေႃးဢမ်ႇၶဝ်ႈၸႂ်ၼႆ သမ်ႉဝႃႈ မၼ်းတေလႆႈပဵၼ်သဵၼ်ႈၵၢင်ၼေႃႈ၊ ယႃႇပေၶဵင်ႇ ယႃႇပေယွၼ်ႇယၢၼ်း ႁဵတ်းတၢၼ်ႇတၢၼ်ႇၵေႃႈလႆႈ သမ်ႉဝႃႈၸိူင်ႉၼႆ။ ၵၢၼ် ၽႃႇဝၼႃႇ ႁဵတ်းၵၢၼ်လီ ဢဝ်သိၼ်ဢဝ်ထမ်းၼၼ်ႉ မီးၶၢဝ်းယၢမ်းၵေႃႈ ၵႂႃႇႁဵတ်းၵေႃႈလႆႈဢႃႈ။ ႁဝ်းဢမ်ႇပွႆႇၽႃႈဝႆႉယဝ်ႉ ဝၼ်းသိၼ်ဝၼ်းထမ်း ႁဝ်းၵေႃႈမိူဝ်းႁဵတ်းၵေႃႈလႆႈဢႃႈ။ ၼႂ်းဝႃႇမႃးၵေႃႈ ၼႂ်းဝႃႇ 3 လိူၼ်ၵေႃႈ ပေႃးဢမ်ႇမိူဝ်းလႃးလႃးၵေႃႈ မၼ်းလီဝႃႈ မိူဝ်ႈၶဝ်ႈဝႃႇပွၵ်ႈၼိုင်ႈ မိူဝ်ႈၵၢင်ဝႃႇပွၵ်ႈၼိုင်ႈ ၼၼ်ႉၵေႃႈ ဢွၵ်ႇဝႃႇပွၵ်ႈၼိုင်ႈ ပဵၼ်ၼႂ်းဝႃႇတင်းသၢမ်လူးၼႆႉ ၸိူင်ႉၼႆၵေႃႈမီး။ ၵူၼ်းႁဝ်းၼႆႉ မီးၸွတ်ႇမီးၸေး မၼ်းဢမ်ႇၸႂ်ႈဝႃႈ ဢၼ်ႁဝ်းဢမ်ႇလႆႈငိၼ်းၵေႃႈငိၼ်း ဢမ်ႇလႆႈႁၼ်ၵေႃႈႁၼ်မႃး ၵူၼ်းႁဝ်းတႄႉ ၸႂ်ႈဢႃႈ ယူႇၼႂ်းဝႃႇတႄႉ မၼ်းဝႃႇသၢမ်ပွၵ်ႈၼၼ်ႉၼႃႇ။ မၢင်ၵေႃႉ ဢဝ်မိူဝ်ႈၶဝ်ႈဝႃႇလႄႈ ဢွၵ်ႇဝႃႇ ၸိူင်ႉၼႆၵေႃႈမီး။ မၢင်ၽဝ်ႇမၢင်ပွၵ်ႈၼႆႉ ၵႂႃႇထွမ်ႇဢဝ် မၸ်ႉၸျိမၼႆႉ မၼ်းဢမ်ႇၸႂ်ႈဢိတ်းဢႃႈ။ မၸ်ႉၸျိမၶဝ်ၼၼ်ႉ မၼ်းဝႃႈ ယႃႇပေ ဢမ်ႇၵႂႃႇလႃးလႃးတႄႉၵေႃႈ ဢမ်ႇဝႃႈ၊ ၵႂႃႇတိၵ်းတိၵ်းၵေႃႈ မၼ်းဢမ်ႇလီ သမ်ႉဝႃႈၸိူင်ႉၼႆ။ မၢင်ပွၵ်ႈၵေႃႈ ၵႂႃႇဝၼ်းသိၼ်ဝၼ်းထမ်းၵေႃႈယဝ်ႉ၊ မၢင်ၵေႃႉ ဝၼ်းသိၼ်ဝၼ်းထမ်း ဢမ်ႇမႃး မိူၼ်ႁဝ်းဝႃႈမႃးမိူဝ်ႈၸဝ်ႉၼၼ်ႉ။ ဢၼ်ၼၼ်ႉ မၸ်ႉၸျိမၶဝ်ဢၼ်ၼၼ်ႉ သဵၼ်ႈတၢင်းသၢႆၵၢင်ၶဝ်ဢၼ်ၼၼ်ႉ။ ၵူၼ်းၼႆႉ မီးပိၺ်ႇၺႃႇတၢင်းႁူႉ တီႈၶဝ်လႆႈႁဵၼ်းလိၵ်ႈႁဵၼ်းလၢႆးၼႃႇ၊ ပေႃးဢမ်ႇႁဵၼ်းလိၵ်ႈႁဵၼ်းလၢႆးၼႆ တေတၢၼ်ႇႁိုဝ်။ ပေႃးဝႃႈ မၸ်ႉၸျိမ တီႈဢၼ်မၢၼ်ႇမႅၼ်ႈၸိုဝ်ႈၸႂ်ႈမၼ်းတႄႉၼႆႉၵေႃႈ တေလႆႈဢဝ်ပိၺ်ႇၺႃႇ ထတ်းသၢင်တူၺ်းလီလီ ၵႂၢမ်းသွၼ်ပုတ်ႉထႁဝ်းၼႆႉ။ ပိၺ်ႇၺႃႇၼႆႉၵေႃႈ သိၼ်သီႇလလႄႈ ဝႅတ်ႈ မိူၼ်ၼင်ႇႁဝ်းမီးၶွင်လီဝႆႉယဝ်ႉၼႆၵေႃႈ ႁဝ်းလူဝ်ႇဢဝ်ႁူဝ်ႉဝႅတ်ႈၼင်ႇၵဝ်ႇ၊ ပေႃးဢမ်ႇၸႂ်ႈၵေႃႈ ဢၼ်တရၢႆႇမၼ်းငမ်း မီးႁူဝ်ႉလႃးလႃးၵေႃႈ ပိူင်ၼႆႉ ၵတ်ႉၶႅၼ်ႇၵႃႈႁိုဝ်ၼႆၵေႃႈ မီးႁူဝ်ႉႁႄႉႁပ်ႉတပ်ႉဝႆႉၼႆၵေႃႈ ဝူင်းၶဝ်ႈသူၼ်ငၢႆႈ။ ၵူၼ်းႁဝ်း မီးႁိူၼ်း ယူႇၶႅမ်ႉယူႇ ၵူၺ်းၵႃႈ ဢမ်ႇမီးႁူဝ်ႉတပ်ႉၼႆၵေႃႈ ပေႃးႁူဝ်ႉမၼ်းဢမ်ႇလီၼႆၵေႃႈ ဝူင်းမၼ်းၶဝ်ႈသူၼ်ၼႃႇ။ ႁူဝ်ႉမၼ်းၵေႃႈ လူဝ်ႇတပ်ႉလီလီၼင်ႇၵဝ်ႇ။ ႁူဝ်ႉၼႆႉ မၼ်းမိူၼ်ၼင်ႇသိၼ်သီႇလဝႃႈ။ သမႃႇထိၼႆႉၵေႃႈ မၼ်းလူဝ်ႇမီးတူဝ်ၼိမ်ၸႂ်ၼိမ်ဢႃႈ။ ယႃႇပေတူဝ်ၶွၼ်းၸႂ်ၶွၼ်း ၵုင်ႇၵႃႈဝၢင်ႇဝိူဝ်ႈယူႇ ပိဝ်ယူႇ ၵႃႈဝႃႈၵႃႈပဵၼ် မီးၶွပ်ႇမီးလႅၼ်ၵေႃႈ ဢမ်ႇသၢင်ႇထုၵ်ႇ။ ၸင်ႇဝႃႈ ပေႃးယၢင်ႈၸွမ်း မၸ်ႉၸျိမ ဝႃႈၼၼ် တေလႆႈၸႂ်ႉပိၺ်ႇၺႃႇ သီႇလ သမႃႇထိ သၢမ်ပိူင်။ တေလႆႈပဵၼ်ဢၼုလူမ်ႇပရိလူမ်ႇ တီႈၵေႃႈ ဢဝ်ဢၼ်လႂ်ၵေႃႈလႆႈ။ မိူဝ်ႈႁဝ်းၵျၢင်ႉတိုဝ်းၵမ်ၼႆႉ တေလႆႈဢဝ်ပိၺ်ႇၺႃႇ သီႇလ သမႃႇထိ။ ပေႃးႁဝ်းမိုၼ်းတႃဝူၼ်ႉၼႆႉ မၼ်းဢမ်ႇပေႃးဝူၼ်ႉမၢၼ်ႇမႅၼ်ႈၼႃႇ။ ပေႃးၼင်ႈလပ်းတႃဝူၼ်ႉၼႆႉ ဢေႃႈ ဢၼ်လႂ်ၽိတ်း ဢၼ်လႂ်ထုၵ်ႇ မၼ်းႁူႉမႃး။ ၵေႃႈလႆႈ မိူဝ်ႈဢၼ်ႁဝ်းဢမ်ႇၵျၢင်ႉတိုဝ်းၵမ်တြႃးၼၼ်ႉၼႆႉ သမ်ႉတေလႆႈဢဝ်သိၼ်သီႇလၼႆႉ ၼမ်းၼႃႇ။ သိၼ်သီႇလၼႆႉ ႁဝ်းလူဝ်ႇလႆႈထိင်းသူပ်း ထိင်းတူဝ် ထိင်း ပေႃးႁဝ်းယူႇၸွမ်းၵၼ် ႁဝ်းမိုၼ်းတႃ ႁဝ်းပိုတ်ႇတႃလႄႈ ႁဝ်းႁူႉဝႃႈ မၢင်ၽဝ်ႇမၢင်ပွၵ်ႈ လၢတ်ႈလီလၢတ်ႈလဵၼ်ႈၵႂႃႇၵေႃႈ ၸၢင်ႈပဵၼ်ၽိတ်းပႅတ်ႈ၊ လၢတ်ႈလီတူၺ်းၵႂႃႇၵေႃႈ ၸၢင်ႈၵႂႃႇတူၺ်းၽိတ်းပႅတ်ႈ။ ၸွင်ႇဝႃႈ ပေႃးဢမ်ႇဢဝ်သိၼ်ထိင်းၼႆၼႆႉ မၼ်းငၢႆႈငၢႆႈ။ ၸွင်ႇဝႃႈ ပေႃးႁဝ်းဢမ်ႇႁဵတ်းတြႃးၼႆ မိူဝ်ႈႁဝ်းဢမ်ႇပႆႇႁဵတ်းတြႃး ၸွင်ႇဝႃႈ ဢဝ်သိၼ်ထိင်း ယဝ်ႉၵေႃႈ ႁဵတ်းႁႂ်ႈႁဝ်းတူဝ်ၼိမ် ၸႂ်ၼိမ် ဢိၼ်ႇတရေႇလီလီ တေလႆႈဢဝ်သမႃႇထိ ႁဵတ်းဢၼ်လႂ်ၵေႃႈ ႁႂ်ႈပွင်ႇၸႂ်ၵၢၼ်ဢၼ်ၼၼ်ႉ ပဵၼ်ယူႇ ပဵၼ်သင်ယူႇ ႁႂ်ႈႁူႉတူဝ်ၸဝ်ႈၵဝ်ႇလီလီ။ မိူဝ်ႈလဵဝ်ၼႆႉ တူဝ်ၸဝ်ႈၵဝ်ႇၼႆႉ ပဵၼ်မဵဝ်းႁိုဝ် ဢမ်ႇၸႂ်ႈပဵၼ်မဵဝ်းပိူၼ်ႈၼႃႇ ဢမ်ႇၸႂ်ႈမိူၼ်ပိူၼ်ႈၼႃႇ ၼႆ တေလႆႈႁူႉလီလီ။ ၵေႃႈတေလႆႈမီးလွင်ႈတၢင်းတူဝ်ၼိမ် ၸႂ်ၼိမ် ယဝ်ႉဝႃႈ ဢဝ်ၺၢၼ်ႇပိၺ်ႇၺႃႇ ထတ်းသၢင်ၸွမ်း ၼႆၼႃႇ။ ၺၢၼ်ႇၼႃႇ ပေႃးပိၺ်ႇၺႃႇ သီႇလ သမႃႇထိ သီႇလ သမႃႇထိ ပိၺ်ႇၺႃႇ သမႃႇထိ ပိၺ်ႇၺႃႇ သီႇလၼႆႉ ပေႃးဢၼုလူမ်ႇပတိလူမ်ႇ ဝေလႃးဢၼ်မႃးၵျၢင်ႉတိုဝ်းၵမ်ၼႆႉ တေလႆႈဢဝ်ၺၢၼ်ႇၼမ်းၼႃႇ ဝူၼ်ႉထတ်းသၢင်တူၺ်းလီ ၶေႃႈသင်ႇၵႂၢမ်းသွၼ်ပုတ်ႉထႁဝ်းၼႆႉ မၼ်းလိုၵ်ႉဢႃႈ။ ပေႃးမႃးဝူၼ်ႉထတ်းတူၺ်း ၼိုင်ႈၶေႃႈၼိုင်ႈၶေႃႈ လႄႈၵေႃႈ ဝႃႈသဵၼ်ႈတၢင်း တႃႇတေပိၵ်ႉၽတူဢပႄႇသီႇၵုမ်ႇၼႆႉ တႃႇတေပိုတ်ႇၽတူၼိပ်ႉပၢၼ်ႇၼၼ်ႉ လႆႈယၢင်ႈၸွမ်းသဵၼ်ႈတၢင်း ဢရိယမၵ်ႉၵ ပႅတ်ႇပိူင်ၼၼ်ႉၼႃႇ။ တီႈဝႃႈ သမ်ႇမႃႇတိတ်ႉထိ သမ်ႇမႃႇသင်ႇၵပ်ႉပ သမ်ႇမႃႇဝႃႇၸႃႇ သမ်ႇမႃႇၵမ်ႇမၼ်ႇတ သမ်ႇမႃႇဢႃႇၸီႇဝ သမ်ႇမႃႇဝႃႇယႃႇမ သမ်ႇမႃႇသတိ သမ်ႇမႃႇသမႃႇထိ ႁၼ်ဢၼ်မၢၼ်ႇမႅၼ်ႈ ဝူၼ်ႉဢၼ်မၢၼ်ႇမႅၼ်ႈ လၢတ်ႈဢၼ်မၢၼ်ႇမႅၼ်ႈ ႁဵတ်းဢၼ်မၢၼ်ႇမႅၼ်ႈ လဵင်ႉဢၼ်မၢၼ်ႇမႅၼ်ႈ လဵင်ႉဢသၢၵ်ႈဢၼ်မၢၼ်ႇမႅၼ်ႈ တၢင်းၶတ်းၸႂ်ဢၼ်မၢၼ်ႇမႅၼ်ႈ တိုၼ်ႇ သတိတိုၼ်ႇႁူႉတူဝ်ဢၼ်မၢၼ်ႇမႅၼ်ႈ တူဝ်ၼိမ်ၸႂ်ၼိမ် ႁိုဝ်ပေႃးမၢၼ်ႇမႅၼ်ႈၼႆႉ ၼႂ်းတၢမ်ဢရိယမၵ်ႉၵပႅတ်ႇပိူင်ၼႃႇ။ မဵဝ်းႁိုဝ်လႄႈ ႁိုဝ်မၼ်းပေႃးယၢင်ႈၸွမ်းသဵၼ်ႈတၢင်း ဢရိယမၵ်ႉၵပႅတ်ႇပိူင်လႆႈၼႆႉ ၵေႃႈႁဝ်းၵေႃႈသမ်ႉၶိုၼ်း ၵူၼ်းမဵဝ်းႁိုဝ် ဢၼ်တႃႇတေၵျၢင်ႉတိုဝ်းၵမ်လႆႈၼၼ်ႉ ၵူၼ်းယူႇၼႂ်းဝၢၼ်ႈၼႂ်းမိူင်းႁႃႉ၊ ၵူၼ်းပဵၼ်ၶုၼ်ပဵၼ်ၸဝ်ႈႁႃႉ၊ ၵူၼ်းပဵၼ်သိုၵ်းပဵၼ်သိူဝ်ႁႃႉ၊ ပဵၼ်ၵူၼ်းလမ်ႁႃႉ ၸိူဝ်းဢၼ်တေၵျၢင်ႉတိုဝ်းၵမ်လႆႈၼၼ်ႉၼႆႉ ဢၼ်ၼႆႉႁဝ်းၵေႃႈသမ်ႉၶိုၼ်းဝူၼ်ႉတူၺ်း ဢၼ်လႂ်မၼ်းသၢင်ႇထုၵ်ႇလိူဝ်ပိူၼ်ႈ။ ပေႃးမႃးဝူၼ်ႉထတ်းသၢင်တူၺ်းတႄႉ ႁဝ်းတႄႉ တတ်းသိၼ်ၸႂ်လႄႈ ၶဝ်ႈမႃးၼႂ်းသႃႇသၼႃႇၼႆႉ ဢမ်ႇသုမ်းဢႃႈ။ ပေႃးႁဝ်းတေယၢင်ႈၸွမ်းသဵၼ်ႈတၢင်း ပုတ်ႉထၽြႃးပဵၼ်ၸဝ်ႈသွၼ်ၼႆႉ လႄႈဝႃႈ ၼႂ်းပႅတ်ႇၶေႃႈၼႆႉ မၼ်းၶႂ်ႈမၢၼ်ႇၵႂႃႇၵူႈၶေႃႈ။ ပေႃးဝႃႈမၼ်းမၢၼ်ႇၼႆၵေႃႈ မၼ်းလူဝ်ႇၶတ်းၸႂ်ႁႂ်ႈမၼ်းမၢၼ်ႇ။ ယဝ်ႉၵေႃႈ မၼ်းသၢင်ႇထုၵ်ႇလိူဝ် ဢၼ်ၶဝ်ႈမႃးၼႂ်းသႃႇသၼႃႇၼႆႉ ယူႇၼႂ်းသိၼ်ၼႂ်းထမ်းၼႆႉ ဢၼ်ၼႆႉ မၼ်းပဵၼ်သဵၼ်ႈတၢင်းတီႈဢၼ်သၢင်ႇထုၵ်ႇ။ ပေႃးပဵၼ်ၵူၼ်းႁေႃၵူၼ်းႁိူၼ်းၼႆႉ မၼ်းမီးၶိင်ႇမီးၶၢဝ်းမိူၼ်ႁဝ်းၼႃႇ။ ၵူၼ်းႁေႃၵူၼ်းႁိူၼ်းၼၼ်ႉဝႃႈၼၼ်ႉ ၵူၼ်းႁဵတ်းၵၢၼ်ၼၼ်ႉဝႃႈၼၼ်ႉ ၶဝ်လူဝ်ႇႁႃလဵင်ႉသူပ်းလဵင်ႉတွင်ႉၶဝ်ဝႆႉၼႃႇ။ မၢင်ၵေႃႉၶတ်းၸႂ်ၶႂ်ႈႁဵတ်းၵၢၼ်တြႃး ၵူၺ်းၵႃႈ ၵၢၼ်တၢင်းလင်မၼ်းသမ်ႉမီး ၸၢင်ႈႁဵတ်းၸိူင်ႉႁိုဝ်ၵေႃႈလႆႈႁဵတ်း။ မိူဝ်ႈၶၢဝ်းယၢမ်းႁဵတ်းၵၢၼ်တြႃးၵေႃႈ ၵႃႈၵႃႈတေလႆႈႁဵတ်း၊ မိူဝ်ႈၶၢဝ်းယၢမ်းၵၢၼ်လဵင်ႉတွင်ႉလဵင်ႉသူပ်းလဵင်ႉတူဝ်ၵေႃႈ တေလႆႈႁဵတ်းၼႆၼႃႇ။ မၼ်းထၢင်ႇႁၢင်ႈလီလီ။ ၵူၺ်းၵႃႈ ပေႃးၶဝ်ႈမႃးၼႆႉၼႆႉ မၼ်းထၢင်ႇႁၢင်ႈ မၼ်းမီးလွင်ႈတၢင်း ႁဵတ်းႁႂ်ႈႁဝ်းမႆႈၸႂ်ၶႃႈၼေႃႈၼႃႇ။ ႁဝ်းဢမ်ႇလူဝ်ႇၵႂႃႇမႆႈၸႂ်လူး။ ပေႃးယူႇႁေႃယူႇႁိူၼ်းၼႆႉ မီးလုၵ်ႈမီးမေး မႆႈၸႂ်လုၵ်ႈမႆႈၸႂ်မေးလူး၊ မီးႁေႃမီးႁိူၼ်း မႆႈၸႂ်ႁေႃၸႂ်ႁိူၼ်းလူး၊ မီးလူတ်ႉမီးၵႃး မႆႈၸႂ်လူတ်ႉၸႂ်ၵႃးလူး။ လွင်ႈၼုင်ႈလွင်ႈဝႆႁဝ်း လွင်ႈဢႅဝ်ႇလွင်ႈလႄႇႁဝ်းၼႆႉၵေႃႈ မၼ်းပဵၼ်ဢၼ်ဢွၵ်ႇငိုၼ်းသဵင်ႈငိုၼ်းသိၵ်းသိၵ်းၼႃႇ။ မၼ်းမိူၼ်ၼင်ႇၸူၼ်ဝႅတ်ႉလွမ်ႉတူဝ်ႁဝ်းဝႆႉသဵင်ႈသဵင်ႈၼႃႇ။ ၸူၼ်တၢင်းႁူ ၸူၼ်တၢင်းတႃ ၸူၼ်တၢင်းႁူးလင် ၸူၼ်တၢင်းသူပ်း ၸူၼ်တၢင်းတူဝ် ၸူၼ်တၢင်းၸႂ် ယူႇတိၵ်းတိၵ်းၼႃႇ။ ၸူၼ်လူင်ႁူၵ်းၵေႃႉၼႆႉ ၸူၼ်ယူႇတင်းဝၼ်းၼေႃႈ ၼႂ်းဝၢၼ်ႈၼႂ်းမိူင်းပဵၼ်ၵူၼ်းၼႃႇ။ မၼ်းလီၵူဝ်လီၵၢပ်ႈၵၼ်ၼႃႇ။ ၼၼ်ႉၵေႃႈ ဢဝ်ၺၢၼ်ႇပိင်ႇၺႃႇႁဝ်းဝူၼ်ႉလီလီ ဢၼ်တီႈႁဝ်းဝႃႈဝၼ်းမိူဝ်ႈၼႆႉၼႆႉၵေႃႈ မၼ်းၵပ်းၵၢႆႇလူၺ်ႈလွင်ႈဝူၼ်ႉလီလၢတ်ႈလီႁဵတ်းလီ လွင်ႈဝူၼ်ႉၽိတ်းလႄႈလၢတ်ႈၽိတ်းႁဵတ်းၽိတ်း ဢၼ်ဝႃႈၼၼ်ႉ။ ဢၼ်လႂ်မၼ်းသမ်ႉပဵၼ်ဢၼ်မၢၼ်ႇမႅၼ်ႈၸိုဝ်ႈၸႂ်ႈ ၶေႃႈသင်ႇၵႂၢမ်းသွၼ်ၶွင်ပုတ်ႉထၽြႃးပဵၼ်ၸဝ်ႈၼၼ်ႉၼႆႉၵေႃႈ သမ်ႉ ၸွင်ႇမၼ်းမီးၼႂ်းတူဝ်ႁဝ်းႁႃႉ ပဵၼ်လႆႈတႄႉႁႃႉ ပဵၼ်ၼႂ်းတူဝ်ႁဝ်းႁႃႉ ပဵၼ်ၼႂ်းတူဝ်ပိူၼ်ႈႁႃႉ ဢၼ်ဝႃႈၼၼ်ႉ လွင်ႈတၢင်းဝူၼ်ႉလီ လၢတ်ႈလီႁဵတ်းလီ လွင်ႈတၢင်းဢၼ်လီဝႃႈမႃးၼၼ်ႉ မၼ်းပႃးၼႂ်းႁဝ်းႁႃႉ။ ပေႃးမၼ်းပႃးၼႆၵေႃႈ မၼ်းမၢၼ်ႇမႅၼ်ႈၸိုဝ်ႈၸႂ်ႈယဝ်ႉ မၼ်းၽိတ်းမၼ်းပိူင်ႈယဝ်ႉၼႆ။ ဢၼ်ၼႆႉမၼ်းပဵၼ်ၺၢၼ်ႇပိင်ႇၺႃႇ ပုတ်ႉထသႃႇသၼႃႇႁဝ်းၼႆႉ မၼ်းၸဝ်ႈၵေႃႈဢမ်ႇၸႂ်ႈဝႃႈႁိုဝ် ပေႃးၵႂႃႇဝႃႈၼႆ တေလႆႈယုမ်ႇၼႃႇၼႆ မၼ်းၸဝ်ႈဢမ်ႇဝႃႈ ပၢၵ်ႈၼႄလႆႈဝႃႈ မၼ်းပဵၼ်ၸိူင်ႉၼႆၸိူင်ႉၼႆ ဝႃႈလူၺ်ႈဢၵျွင်းဢၵျူဝ်း ဝႃႈလူၺ်ႈႁဵတ်ႇလူၺ်ႈၽူၼ်ၼႆဝႃႈ ၵႂၢမ်းထႆးၼႆႉ ဝႃႈလူၺ်ႈဢၵျွင်းဢၵျူဝ်း ဝႃႈလွင်ႈတၢင်းပဵၼ်တႄႉဝႃႈ ၸႂ်ႈတႄႉဢမ်ႇၸႂ်ႈတႄႉၵေႃႈ ဝူၼ်ႉထတ်းသၢင်တူၺ်းလီလီၵွၼ်ႇ။ ၵဝ်ဝႃႈၵေႃႈ သူလီၼႅတ်ႈယူႇ။ ၵူၺ်းၵႃႈ သူႁိပ်ႈႁဵၼ်းလႄႈ သိုၵ်းသႃတူၺ်းလီလီ။ ပေႃးၸႂ်ႈၼႆၵေႃႈယုမ်ႇ၊ ဢမ်ႇၸႂ်ႈၼႆၵေႃႈဢမ်ႇယုမ်ႇ။ မၼ်းၵေႃႈယဝ်ႉတႄႉသူဝႆႉ ဢမ်ႇပၼ်ဢပျၢတ်ႈတၢင်းၽိတ်းသင်။ ၼႆၵူၺ်းၵႃႈ သဵၼ်ႈတၢင်းၼႆႉ မွၵ်ႇဝႆႉပၼ်ၸိူင်ႉၼႆ။ ၼႂ်းသဵၼ်ႈတၢင်းၼႆႉ ၸွမ်းၵွၼ်ႇလႄႈ ႁဵတ်းၵွၼ်ႇၸွမ်းလႄႈ ၶႂ်ႈႁူႉၶႂ်ႈႁၼ်ၵေႃႈ ၶႂ်ႈပွင်ႇၸႂ်လႅင်းၸႂ်ၵေႃႈ ဝူၼ်ႉတူၺ်းလီလီ ဢဝ်ၺၢၼ်ႇပိင်ႇၺႃႇၸဝ်ႈၵဝ်ႇ ထတ်းသၢင်တူၺ်းလီလီ။ ၺၢၼ်ႇပိင်ႇၺႃႇ ပုတ်ႉထၽြႃးပဵၼ်ၸဝ်ႈတႄႉ ဝၢင်းငိူၼ်ႈမၼ်းဝႆႉယဝ်ႉ။ ၵူၺ်းၵႃႈ ၺၢၼ်ႇပိင်ႇၺႃႇႁဝ်းၼႆႉ တေႁူႉလႆႈမွၵ်ႈၵႃႈႁိုဝ်ၼႆၵေႃႈ ဢဝ်ၺၢၼ်ႇပိင်ႇၺႃႇ တူဝ်ၸဝ်ႈၵဝ်ႇ ၼမ်ႉၵတ်ႉၸဝ်ႈၵဝ်ႇၼႆႉ ဝူၼ်ႉတူၺ်းလီလီၼႆႉ တီႈဢၼ်ၵဝ်ႁေႃးဝႆႉ ဝႃႈလၢတ်ႈဝႆႉၼၼ်ႉ ၸွင်ႇမၼ်းၸႂ်ႈတႄႉႁိုဝ် ၸွင်ႇမၼ်းမၢၼ်ႇမႅၼ်ႈႁိုဝ်။ ပေႃးမၼ်းမၢၼ်ႇမႅၼ်ႈၸႂ်ႈတႄႉယဝ်ႉၼႆၵေႃႈ ၵေႃႈယုမ်ႇ။ ပေႃးဢမ်ႇပႆႇမၢၼ်ႇ ပႆႇၸိုဝ်ႈၸႂ်ႈတႄႉၼႆၵေႃႈ ယႃႇပေၼႅတ်ႈယုမ်ႇတိူဝ်ႉ။ ၽြႃးပဵၼ်ၸဝ်ႈ လၢတ်ႈဝႆႉ လွတ်ႈလွတ်ႈလႅဝ်းလႅဝ်း လၢတ်ႈဝႆႉလွင်ႈတဵၵ်းတဵင် လၢတ်ႈဝႆႉဝႃႈ ယုမ်ႇလႆႈ ပေႃးဢမ်ႇယုမ်ႇၵေႃႈ ၼႆႉတိုၼ်းဢမ်ႇလႆႈ။ ၽြႃးပဵၼ်ၸဝ်ႈလၢတ်ႈ ၼႆႉၵေႃႈ ဢၼ်ႁဝ်းမႃးၵျၢင်ႉတိုဝ်းၵမ်တြႃးၼႆႉၵေႃႈ ဝူၼ်ႉလွင်ႈတူဝ်လွင်ႈၸႂ် တီႈဢၼ်မၼ်းပဵၼ်သၽႃႇဝ သဵတ်ႈၸႃႇတြႃးၼၼ်ႉၼႆႉၵေႃႈ ၸႅတ်ႈႁၢမ်ႈၸႅတ်ႈမၢၼ်ႇႁၢမ်ႈမၢၼ်ႇၼႆႉၵေႃႈ ႁဝ်းၵေႃႈႁၼ်ႁူႉၵၼ်ယူႇၵူႈၵေႃႉၵေႃႉ။ ဢၼ်လႂ်တီႈဢၼ်ႁဝ်းဢုပ်ႉပိူင်ႇလႆႈ ဢုပ်ႉပိူင်ႇလႆႈၼႆႉၵေႃႈ ၼင်ႇႁိုဝ်ႁဝ်းပေႃးတေႁူႉၼၼ်ႉၼႆႉၵေႃႈ သမ်ႉပေႃးသမ်ႉထႅင်ႈ တူဝ်ႁဝ်းၼႆႉ ၸွင်ႇမၼ်းပဵၼ်ၶွင်ႁဝ်းတႄႉယူႇႁိုဝ်၊ ၸႂ်ႁဝ်းၼၼ်ႉ ၸွင်ႇမၼ်းပဵၼ်ၸႂ်တႄႉယူႇႁိုဝ်၊ ဢၼ်ပျေႃႇမူၼ်ႈသိူဝ်းၼၼ်ႉ ၸွင်ႇမၼ်းပဵၼ်ႁဝ်းတႄႉယူႇႁိုဝ်၊ ၼႂ်းတူဝ်ၼႂ်းၸႂ် ၼႂ်းပျေႃႇမူၼ်ႈသိူဝ်းၸိူဝ်းၼၼ်ႉ ပေႃးမၼ်းဢမ်ႇၸႂ်ႈၶွင်ႁဝ်းၼႆ ႁဝ်းသမ်ႉတေၵုမ်ႇၵႂႃႇ လပ်းႁူလပ်းတႃၼႆႉ ၵွတ်ႇမၼ်းဝႆႉယူႇယၢင်ႇလီလီ ဢမ်ႇပွႆႇဢမ်ႇၸုၼ်ႉၽႃႈဝၢင်းဝႆႉၼႃႇ ပေႃးဢမ်ႇတိုၼ်ႇလႃႇၼႆ ၵုမ်ႇၵႂႃႇလပ်းလႆႈယူႇလီလီ ႁဵတ်းသင်ၼႆ ၶႂ်ႈဝႃႈၸိူင်ႉၼၼ်။ တိုၼ်ႇလႆႈယဝ်ႉၼႃႇ။ တိုၼ်ႇႁႃတူၺ်း သဵတ်ႈၸႃႇတြႃး တီႈမၼ်းၽုတ်းပေႃႇၵိူတ်ႇၶိုၼ်ႈပဵၼ်ယူႇ တီႈမၼ်းပဵၼ်သဵတ်ႈၸႃႇတြႃး တီႈဢၼ်မၼ်းမီးလွင်ႈတၢင်းၸဵပ်းၵႅၼ်ႇ လူင်ႉတွပ်ႇၼႄသၢၼ် ထမ်းမီးၼၼ်ႉ ႁႂ်ႈမၼ်းႁၼ်လႄႈ ထမ်းၸႂ်ၼႆႉ ႁႂ်ႈပေႃးႁူႉလႄႈ ထမ်းမီးႁၼ်ႁၼ်ၸဵပ်း ထမ်းၸႂ်ႁူႉႁူႉၸဵပ်း ပဵၼ်ဢၼတ်ႉတႃႇ ဢၼ်ၼႆႉဢႃႉ မၼ်းၸႅတ်ႈလိူဝ်ပိူၼ်ႈ။ ထမ်းမီးႁၼ်ႁၼ်တုၵ်ႉၶ ထမ်းၸႂ်ႁူႉႁူႉတုၵ်ႉၶ ပဵၼ်ဢၼတ်ႉတႃႇ။ ထမ်းမီးႁၼ်ႁၼ်ၸဵပ်းၵႅၼ်ႇ လူင်ႉတွပ်ႇၼႄသၢၼ် ထမ်းၸႂ်ႁူႉႁူႉဢၼ်ၸဵပ်းၵႅၼ်ႇ လူင်ႉတွပ်ႇၼႄသၢၼ်ၼႆႉ ပဵၼ်ဢၼတ်ႉတႃႇ။ ထမ်းမီးႁၼ် ႁၼ်ဝႃႈ ဢမ်ႇၸႂ်ႈႁူဝ်ၵဝ် ဢမ်ႇၸႂ်ႈၶႃၵဝ် ဢမ်ႇၸႂ်ႈမိုဝ်းၵဝ် ဢမ်ႇၸႂ်ႈတူဝ်ၵဝ် ဢမ်ႇၸႂ်ႈၸႂ်ၵဝ် ဢမ်ႇၸႂ်ႈၸဵပ်းၵဝ် ထမ်းၸႂ်ႁူႉႁူႉဝႃႈ မၼ်းပဵၼ်ဢၼတ်ႉတ။ ၼႆႉၵေႃႈ ႁႂ်ႈႁဝ်းဝူၼ်ႉယၢဝ်းယၢဝ်း ၶၢဝ်းယၢမ်းႁိုင်ႁိုင် ယႃႇပေဝႃႈၽႂ်း ယႃႇပေဝႃႈထိူင်း။ ဢၼ်ႁဝ်းႁၼ် ႁဝ်းဝူၼ်ႉ ဢၼ်ႁဝ်းဝူၼ်ႉ ႁဝ်းႁၼ်ၼၼ်ႉ ႁိုင်ၽဵင်ႇပဵင်းၵၼ်။ ဝူၼ်ႉတေႃႇထိုင်ၸဵပ်းမၼ်းပေႃးသုတ်း ဝူၼ်ႉတေႃႇထိုင်တုၵ်ႉၶပေႃးသုတ်း တတ်းတေႃႇထိုင်ဢတ်ႉတပေႃးတူၵ်း ပုတ်းၶၢတ်ႇၵႂႃႇ။ ဢၼ်လႂ်တီႈမၼ်းၽုတ်းပေႃႇၵိူတ်ႇၶိုၼ်ႈပဵၼ်မႃးၼၼ်ႉ ႁႂ်ႈႁဝ်းပေႃးမေႃဝူၼ်ႉဝၢင်း တႅပ်းတတ်းပဵၼ်ဢၼတ်ႉတလႆႈၼႆ။ လွင်ႈတၢင်းဢၼ်ပဵၼ်ယူႇ ၵူႈၸိူဝ်ႉၵူႈယၢင်ႇ ယႃႇႁႂ်ႈၶွင်ႉၶမ်ဝႆႉတီႈၸႂ်ႁူႉ၊ ထွတ်ႇထွၼ်ဢွၵ်ႇတီႈၸႂ်ႁူႉ မၼ်းဢွၵ်ႇသေသေၵွၼ်ႇ။ သၽႃႇဝဢၼ်လႂ်ၵေႃႈလီ လွင်ႈတၢင်းဢၼ်လႂ်ၵေႃႈလီ ဢၼ်ၵိူတ်ႇၶိုၼ်ႈမႃးတီႈယူႇတူဝ်တီႈၸႂ် တီႈၸဵပ်းၸိူဝ်းၼၼ်ႉ ထွတ်ႇထွၼ်ဢွၵ်ႇတီႈၸႂ်ႁူႉ မၼ်းဢွၵ်ႇသေသေ။ သၽႃႇဝရုပ်ႈထၢတ်ႈသီႇပိူင်ၸိူဝ်းၼၼ်ႉ ၸဵပ်း ၵႅၼ်ႇ တူင်ႉ တွတ်ႇ ၼဵတ်း သၢၼ်ႈ သၼ်ႇဝႆ ၶူမ်း တႆႇ မႆႈ ၵတ်း ဢွၼ်ႇ ၶႅင် ၸူႉ တုမ် ၸပ်း ယၢႆႈ ၸိုမ်း ယွတ်ႇ ပဵၼ် လူႉ။ သၽႃႇဝရုပ်ႈထၢတ်ႈသီႇပိူင်ၸိူဝ်းၼၼ်ႉ တီႈၼၢမ်ႇထၢတ်ႈၵႂႃႇႁူႉၸပ်း တီႈဢတ်ႉတၵႂႃႇယိုတ်းဝႆႉဝႃႈ မီးတူဝ် မီးၸႂ် မီးၸဵပ်းၸိူဝ်းၼၼ်ႉ ႁဝ်းမေႃဝၢင်းပဵၼ်ဢၼတ်ႉတလႆႈ။ လွင်ႈၸႂ်ဢၼ်ၽူင်ႉပိဝ်ယူႇ ဢၼ်ႁဝ်းဝူၼ်ႉလိုၵ်ႉဝူၼ်ႉလိူဝ်ယူႇ ပဵၼ်လိူင်ႈပဵၼ်လၢဝ်းယူႇၸိူဝ်းၼႆႉ သင်ႁဝ်းထွတ်ႇထွၼ်ဢွၵ်ႇတီႈၸႂ်ႁူႉ မၼ်းဢွၵ်ႇသေသေၵွၼ်ႇ။ ယွၼ်ႈယွမ်း ယွမ်းၵိုတ်း ယွမ်းဢွၵ်ႇ ယွၼ်ႈယွမ်းလူင်း ဢၼ်ႁဵတ်းႁႂ်ႈႁဝ်းယိၼ်းလီ ယိၼ်းႁၢႆႉ ၸိူဝ်းၼၼ်ႉ ဢႃႇရူမ်ႇၸိူဝ်းၼၼ်ႉ ထိုင်ၸႂ်ထိုင်ၶေႃးဝႆႉ တီႈမၼ်းယိုတ်းဝႆႉ တီႈမၼ်းပဵၼ်တုၵ်ႉၶၼၼ်ႉ ပူတ်းပွႆႇဝၢင်းဢွၵ်ႇတီႈၸႂ်ႁူႉ မၼ်းဢွၵ်ႇသေသေၵွၼ်ႇ။ လွင်ႈၸိူဝ်းပဵၼ်တုၵ်ႉၶလႄႈ လွင်ႈယွၼ်ႈထိုင်ၸႂ် လၢႆလၢႆယၢင်ႇ ဢၼ်ၵိူတ်ႇၶိုၼ်ႈမႃး တီႈတူဝ်တီႈၸႂ် တီႈၸဵပ်းၸိူဝ်းၼၼ်ႉ ပူတ်းဝၢင်းယဝ်ႉသေၵွၼ်ႇ ၵွႆးၵွႆးၶၢႆႉ ယၢႆႉ လၢႆႈ ၼိုင် ၽိုၼ်ႉ ပေႃးယဝ်ႉယဝ်ႉၼႆ ၵွႆးၵွႆးပိုတ်ႇတႃ မိုၼ်းတႃ လွႆးလွႆး။ ၼႆႉပဵၼ်ၵၢၼ်ပတိပတ်ႉထမ်း ၶူၼ်ႉႁႃယွတ်ႈထမ်း ဢၼ်ၵိူတ်ႇၶိုၼ်ႈတီႈတူဝ် တီႈၸႂ် တီႈၸဵပ်း ဢမ်ႇၼၼ် ၶူၼ်ႉႁႃႁဵတ်ႇ ႁၢၵ်ႈငဝ်ႈ ဢၵျွင်းတုၵ်ႉၶ ၼၼ်ႉၼၼ်ႉ။ တေႃႇသိုပ်ႇၵၼ်ၼႆႉ ႁဝ်းတေလႆႈသူင်ႇမဵတ်ႉတႃႇထိုင် ဝေႇၼေႇယသတ်ႉတဝႃႇ တင်းမူတ်းတင်းသဵင်ႈၵွၼ်ႇ။ ဢိတံ မေ ပုၺ်ႇၺံ ဢႃႇသဝၵ်ႉၶယံ ၼိပ်ႉပႃႇၼံ ဝႃႇႁံ ႁေႃးတု မမ ပုၺ်ႇၺၽႃႇၵံ သပ်ႉပေႇ သတ်ႉတႃႇ သမႃႇရပ်ႉၽၼ်ႇတု။ ဢိတံ မေ ပုၺ်ႇၺံ ဢၼ်ႁဝ်းၶႃႈ လႆႈမႃးတိုဝ်းၵမ် ပတိပတ်ႉ ဝိပသ်သၼႃႇ ၽႃႇဝၼႃႇ ႁႃႁၼ်ယွတ်ႈထမ်း ဢၼတ်ႉတၼႆႉ ဢႃႇသဝၵ်ႉၶယံ ပဵၼ်ဢၼ်ၽႃႇသပ်း တတ်းပႅတ်ႈ ဢႃႇသဝသီႇပိူင်သေယဝ်ႉလႄႈ ၼိပ်ႉပႃႇၼံ တီႈၼိပ်ႉပၢၼ်ႇၼၼ်ႉ ႁေႃးတု ႁႂ်ႈထိုင်သေၵမ်းတီႈၶႃႈ။ မမ ပုၺ်ႇၺၽႃႇၵံ ၽွၼ်းလီဢၼ်ၶႃႈ မႃးၼင်ႈဝိပသ်သၼႃႇ ၽႃႇဝၼႃႇ သူင်ႇယိုၼ်ႈပၼ် သပ်ႉပေႇ သတ်ႉတႃႇၼင်ႇ တႄႇဢဝ်ပေႃႈမႄႈ သြႃႇၺႃႇတိၵႃႇ တိုၼ်းၶိူဝ်း ၸိူဝ်ႉၶိူဝ်းတႆးၵေႃႉလႄႈ ၸႃႉၵႂႃႇ သတ်ႉတဝႃႇ တင်းသဵင်ႈတင်းလူင်ၼၼ်ႉ သမႃႇရပ်ႉၽၼ်ႇတု ႁႂ်ႈလႆႈၽွၼ်းလီၼင်ႇၵၼ်တင်းႁဝ်းၶႃႈ။ တင်းသဵင်ႈ သေၵမ်းတီႈၶႃႈၼေႃႈ။ သႃႇထု သႃႇထု သႃႇထု။ ဢေႃႈ တေႃႇသေၵႂႃႇ ႁဝ်းၶႃႈ ဢွၼ်ၵၼ် ၼပ်ႉႁူဝ်လူင်း တီႈပုၼ်ႇၺႃႇၵေႃးပၼ်ႇတေႃး ဢရိယႃႇၽေႇၸၵ်ႉၵုၸၸဝ်ႈၵွၼ်ႇ။ ဢရိယႃႇၸၵ်ႉၵုၸၸဝ်ႈၶႃႈ ၼႂ်းယၢမ်းမိူဝ်ႈလႂ်ၵေႃႈလီ ဢၼ်ၶႃႈႁဝ်းဢမ်ႇႁူႉသေလႄႈ တၢင်းၵၢမ်ႇလူင်သၢမ်ပိူင် လႆႈဝူၼ်ႉၽိတ်း လႆႈလၢတ်ႈၽိတ်း လႆႈႁဵတ်းၽိတ်းမႃးၸိူဝ်းၼၼ်ႉ ၶႅၼ်းတေႃႈ ပူတ်းပွႆႇဝၢင်း ၶႂၢင်းပၼ်ၶႃႈႁဝ်းၶဝ် ယႃႇႁႂ်ႈပဵၼ် ဢၼ်တရၢႆးလူင် ဢၼ်ႁႄႉတပ်ႉ မၵ်ႉၽူဝ်ႇၼိပ်ႉပၢၼ်ႇၼၼ်ႉ သေၵမ်းတီႈၶႃႈၼေႃႈ။ မၼေႃးၵမ်ႇမင်ႇ ဝၸီႇၵမ်ႇမင်ႇ ၵႃႇယၵမ်ႇမင်ႇ ၸႂ်ဢမ်ႇမူႉလႄႈ ဝူၼ်ႉၽိတ်း သူပ်းလၢတ်ႈၽိတ်း တူဝ်ႁဵတ်းၽိတ်း ၽိတ်းမႃးတီႈ ဢရိယႃႇၸဝ်ႈၵူႈၸဝ်ႈၸဝ်ႈ ဢၼ်ပူၼ်ႉၵႂႃႇ မဵတ်ႉႁိၼ်မဵတ်ႉသၢႆး ၼမ်ႉၵွင်းၵႃႇၼၼ်ႉ ၶိင်ႇၼႆႉယၢမ်းၼႆႉ ၸိုင် ၶႃႈႁဝ်းၵေႃႈ ပဵၼ်သြႃႇသုမႃးၶဝ် ပေႃႈဢုၼ်ႇ တီႈဝိၸိတထမ်ႇမ တၢင်တူဝ် ဢရိယႃႇၸဝ်ႈၶဝ် ၵူႈၸဝ်ႈၸဝ်ႈ ဢၼ်ပူၼ်ႉၵႂႃႇ မဵတ်ႉႁိၼ်မဵတ်ႉသၢႆး ၼမ်ႉၵွင်းၵႃႇၼၼ်ႉ ၶိင်ႇၼႆႉယၢမ်းၼႆႉၸိုင် သင်ဝႃႈ ၸဝ်ႈၶဝ်ၵူႈၸဝ်ႈၵူႈပႃး ယေႃးၵီႇၶဝ်ၵူႈၵေႃႉၵူႈၵူၼ်း ၸႂ်ဢမ်ႇမူႉလႄႈ ဝူၼ်ႉၽိတ်း သူပ်းလၢတ်ႈၽိတ်း တူဝ်ႁဵတ်းၽိတ်း ၽိတ်းမႃးတီႈတူၼ်တူဝ်ၸဝ်ႈႁဝ်း တၢင်းလင်ၼၼ်ႉၼႆသင် ၽွင်းယၢမ်းမိူဝ်ႈလဵဝ်ၼၼ်ႉၼႆသင်ၼႆၵေႃႈ ၵူဝ်ၸၢင်ႈပဵၼ်ဢၼ်တရၢႆး ဢၼ်ႁဵတ်းတပ်ႉမၵ်ႉၽူဝ်ႇၼိပ်ႉပၢၼ်ႇ ၸဝ်ႈဝႆႉၸႂ်ႁတ်းႁတ်းၼၼ်ႉ သေၽႃႇဝတြႃးပၼ် ယႃႇလႆႈပဵၼ်ဢၼ်တရၢႆး ႁဵတ်းတပ်ႉမၵ်ႉၽူဝ်ႇၼိပ်ႉပၢၼ်ႇ တေႃႇၼႆႉၵႂႃႇ ဝၼ်းတႃႇမိူဝ်းတႃႇ ႁႂ်ႈၸူမ်းၵၼ်ႁႃ ႁၼ်တုၵ်ႉၶ ႁူႉတုၵ်ႉၶ ပဵၼ်ဢၼတ်ႉတယဝ်ႉလႄႈ ဢဝ်ဢၼတ်ႉတ တႅပ်းပႅတ်ႈ ဢတ်ႉတ တိတ်ႉထိ ဝိၸိၵိတ်ႉသႃႇ ၵိလေႇသႃႇၼၼ်ႉ လႆႈမူတ်းသဵင်ႈၵဵင်ႈႁၢႆၵႂႃႇ ၼႂ်းၽဝၸၢတ်ႈ ၼႂ်းႁၢင်ႈၽႅင်မၼ်း ႁႂ်ႈလႆႈႁပ်ႉဝႆႉ ၽူဝ်ႇၺၢၼ်ႇ ႁပ်ႉၶၢမ်ႇပူၺ်ၼိပ်ႉပၢၼ်ႇ ၵတ်းယဵၼ်ၶၼ်ၶၼ်ၽႂ်းၽႂ်း သေၵမ်းလူၺ်ႈတႃႉၼေႃႈ။ သႃႇထု သႃႇထု သႃႇထု။